မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် တႆးၵေႃႉၵူႈၵေႃႉၶႃႈ။ မႂ်ႇသုင်တင်းသဵင်ႈၶႃႈၼေႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းလီၶႃႈ ႁဝ်းၶႃႈမႃးတင်ႈတႄႇ ဢွၵ်ႇၶၢဝ်းယၢမ်းၸဝ်ႉၸဝ်ႉ ၵွပ်ႈပိူဝ်ႈဝႃႈ ပဵၼ်ၶၢဝ်းၵတ်းၼေႃႈ ၶၢဝ်းၵတ်းၼႃႇ ၸိၼ်းသေၵေႃႈဝႃႈ ၼႂ်းၼႃႈပီမႂ်ႇ တေႃႇထိုင်ပီမႂ်ႇမႃးၼႆႉ တေႃႇထိုင်ပီမႂ်ႇၵႂႃႇၼႆႉ ၼင်ႇႁိုဝ် ပီႈၼွင်ႉတႆးႁဝ်းၵေႃႈ တေလႆႈတူၺ်းၸဝ်ႉၼွၼ်းၸဝ်ႉ ၼႆၵေႃႈပိူင်ၼိုင်ႈ။ ယဝ်ႉၵေႃႈ တႆးၵေႃႉႁဝ်း ဢၼ်ပဵၼ် ႁဝ်းပဵၼ်တႆးၵေႃႉၵၼ်ၵေႃႈ မီးလၢႆးၵၢၼ်ဢွၵ်ႇ ၼႂ်းၶၢဝ်းယၢမ်းမိူဝ်ႈလဵဝ်လဵဝ်ၵၼ်ၵေႃႈ မီးလၢႆၵေႃႉလၢႆတီႈၼႃႇ ၼင်ႇႁိုဝ်မၼ်းတေဢမ်ႇသွၼ်ႉၵၼ် တေဢမ်ႇသွၼ်ႉၺႃးၵၼ်ၼၼ်ႉၵႃႈ ႁဝ်းၶႃႈဝႃႈ ႁဝ်းၶႃႈတေဢွၵ်ႇၼႂ်းၶၢဝ်းယၢမ်း 7 မူင်းၼႃႇ ပေႃး 8 မူင်းပၢႆၵႂႃႇတႄႉ မၼ်းမီးထႅင်ႈလၢႆလၢႆတီႈၼႃႇ ၵမ်ႈၽွင်ႈသမ်ႉတေဝႃႈ ပေႃးတူၺ်းတၢင်းသမ်ႉလုတ်ႈတၢင်း တူၺ်းတၢင်းသမ်ႉလုတ်ႈတၢင်းၼႆၼေႃႈ။ ၵေႃႈႁဝ်းၶႃႈဝႃႈ တၢင်းလႂ်ၵေႃႈႁႂ်ႈလႆႈတူၺ်း တၢင်းလႂ်ၵေႃႈႁႂ်ႈလႆႈႁၼ် မၼ်းပဵၼ်လွင်ႈႁူႉတၢင်းႁၼ် ပိင်ႇၺႃႇၼင်ႇၵၼ်။ ပိင်ႇၺႃႇၼႆႉ မၼ်းလူဝ်ႇႁူႉၵူႈမဵဝ်းမဵဝ်းၶႃႈ။ ပိင်ႇၺႃႇၽၢႆႇပိူၼ်ႈ ဢၼ်လူဝ်ႇဢုပ်ႇလွင်ႈဝၢၼ်ႈလွင်ႈမိူင်းၼႆၵေႃႈ ႁဝ်းၶႃႈလူဝ်ႇႁူႉ။ ၵူၼ်းႁဝ်းၶႃႈၼႆႉ ပေႃးဢမ်ႇႁူႉပိုၼ်းၼႆၵေႃႈ မၼ်းတိုၼ်းဢမ်ႇၵႂၢင်ႈ ဢမ်ႇၵႂၢင်ႈၼႃႇ။ ပေႃးဢမ်ႇႁူႉပိုၼ်းၵေႃႈ တိုၼ်းဢမ်ႇၵႂၢင်ႈ။ လူဝ်ႇလႆႈႁူႉသိုပ်ႇပိုၼ်း လွင်ႈပိုၼ်းဝၢၼ်ႈပိုၼ်းမိူင်းၵေႃႈ ႁဝ်းလူဝ်ႇႁူႉ။ လွင်ႈဢၼ်ပိူၼ်ႈမုၼ်ၸၢင်းၸဝ်ႈႁဝ်း လၢတ်ႈတၢင်းႁူႉတၢင်းႁၼ်ၸိူဝ်းၼၼ်ႉၵေႃႈ လူဝ်ႇထွမ်ႇ။ ယဝ်ႉၵေႃႈ ဢၼ်ပိူၼ်ႈလၢတ်ႈလွင်ႈဢီႈပၢႆးဢီႈယႃ လွင်ႈယူႇလီၸိူဝ်းၼၼ်ႉၵေႃႈ လူဝ်ႇထွမ်ႇ။ ယဝ်ႉၵေႃႈ လွင်ႈဢၼ်ၵဵဝ်ႇၵပ်းလွင်ႈတၢင်းႁူႉ ၵူႈလွင်ႈၵူႈပၢႆး ပေႃး 8 မူင်းၵႂႃႇတႄႉၵေႃႈ မၼ်းမီးၶိုၼ်ႈမႃးၼမ်ၼႆ ႁဝ်းၶႃႈၵေႃႈတေဢဝ်ၶၢဝ်းယၢမ်းတူဝ်ၼႂ်းၶၢဝ်းယၢမ်း 7 မူင်းၼႆႉၼႃႇ ပႆႇမီးၽႂ်ၼႆ ႁဝ်းၶႃႈတေမႃးဢွၵ်ႇ 7 မူင်းၵႂႃႇ။ တူဝ်ၸဵတ်းၼႆႉ တႆးႁဝ်းၵေႃႈဝႃႈ ဢွင်ႇမႅင်ႇၵူႈမဵဝ်းၼႆၼေႃႈ တူဝ်ၸဵတ်းၼႆႉ။ ၵႂၢမ်းတႆးၼႆႉ တေၼပ်ႉဝႃႈ တူဝ်ၼိုင်ႈၼႃႇ ၽုင်းၵိုၼ်းၼႆၼေႃႈ၊ တူဝ်သွင် မီးလၢပ်ႈၼႃႇ၊ တူဝ်သၢမ် ဢွင်ႇမၢၼ်၊ တူဝ်သီႇ ၵႃႉၶၢႆလီၼႆၼႃႇ၊ တူဝ်ႁႃႈ မီးပၺ်ႇၺႃႇ၊ တူဝ်ႁူၵ်း ၵျေႃႇသိူဝ်း၊ တူဝ်ၸဵတ်း သုတ်းတွင်းပေႉ ဢလူဝ်ႇပေႉၸုင်ႇၼႆၼေႃႈ။ ၼႂ်းၵႂၢမ်းၼပ်ႉ ဢၼ်ၶဝ်ၼပ်ႉ ပေႃးၶဝ်တႄႇ မၼ်းၼင်ႇ ႁဵတ်းမဵဝ်းမဵဝ်း တီႈၶဝ်ၼပ်ႉၶိုၼ်ႈမႃး ဢၼ်မိူၼ်ၸိူင်ႉလႅဝ်းႁႃႉ မိူၼ်ၸိူင်ႉၼင်ႇတႅၵ်ႈၽြႃးႁႃႉ ၸိူဝ်းၼၼ်ႉၼေႃႈ။ မိူၼ်ၸိူင်ႉၵႂၢမ်းတႅၵ်ႈလႅဝ်းတႄႉ မီးသၢမ်မဵဝ်း။ ၵမ်ႈၽွင်ႈၵေႃႈ တေလပ်ႉ ဢဝ်ၼိဝ်ႉၽၢႆႇၶႂႃၼႆႉ ၼိဝ်ႉပုၵ်းၼႆႉ တမ်းႁႂ်ႈဝႃႈ လပ်ႉၵႅၵ်ႉငႅၵ်ႉ လပ်ႉၵႅင်ႉငႅင်ႈ လပ်ႉပီႇပႅင်ႈမိူဝ်းလင် မီးသင်ဢမ်ႇလႆႈဝႆႉ ၵႆႉၵႆႉလႆႈပဵၼ်ၶုၼ် မီးမုၼ်လႆႈၶီႇမႃႉ ၵႃႇၵႃႉလႆႈမႃးငိုၼ်းမႃးၶမ်း။ ၼႆႉၵေႃႈပဵၼ်ၶေႃႈထီႉၸဵတ်းၵေႃႈၼႆႉ ပေႃးဝႃႈၸဵတ်းၼႆႉ တႆးႁဝ်းၼႆႉ တိုၼ်းႁေႃးလီၵူႈတီႈၶႃႈၼေႃႈ။ ႁမ်ႉထႅင်ႈဢၼ်ႁမ်ႉ ၽုင်းၵိုၼ်းတိုၼ်းၶၼ်ၸႂ် ၽႂ်ဢမ်ႇယုမ်ႇ ၸုင်ႇလပ်ႉၶွၼ်ႈ တွၼ်ႈပဵၼ်ၽေး တေၽႆးမႆႈ လႆႈတဵမ်တၼ်းၼႃႇ။ သမ်ႉပဵၼ်ၸဵတ်းၼင်ႇၵဝ်ႇ။ ႁဝ်းၶႃႈဝႃႈ တႆးႁဝ်းၼႆႉ ၵျိူၵ်ႈၸဵတ်းၼႃႇ။ ပေႃးႁဝ်းဝႃႈ ၵျိူၵ်ႈၸဵတ်းၼႆႉ ၶႂ်ႈဝႃႈၵူႈၵေႃႉၶႃႈၼႃႇ။ ၸဵတ်းႁဵတ်းသင်ၵေႃႈဢွင်ႇၼႃႇ ၵႂၢမ်းတႆးႁဝ်းဝႃႈၼၼ်ၼေႃႈ။ မၼ်းပဵၼ်ၵႂၢမ်းဢၼ်သင်ႇထုၵ်ႇသင်ႇတေႃႇၼႃႇ။ ႁဝ်းၶႃႈၵေႃႈ မႃးဢဝ်ယၢမ်းၸဵတ်း ႁဵတ်းပဵၼ်ဢွၵ်ႇလၢႆးၵၢၼ်ၸိၼ်းသေ ၸိၼ်းသေၵေႃႈ တေဢဝ်တွၼ်ႈတၢင်းႁူႉ မႃးလၢတ်ႈမိူၼ်ၼင်ႇ ဢၼ် 10 ၶေႃႈ 10 ၶေႃႈ ၵူႈဝၼ်း ၵူႈဝၼ်းသေဢမ်ႇၵႃး ၼွၵ်ႈသေၼၼ်ႉၵေႃႈ တေပႃးလွင်ႈတၢင်းႁူႉ ၵူႈမဵဝ်းမဵဝ်းၶႃႈၼေႃႈ။ ပေႃႈမႄႈပီႈၼွင်ႉၶႃႈ ၵေႃႈယွၼ်းၶၢင်ႈၵမ်းၶႃႈၼေႃႈ။ ဢဝ်ၶႃႈ မႂ်ႇသုင်ၶႃႈ။ ဢေႃႈ ၼႆႉပဵၼ်ပေႃႈသြႃႇမိူင်းလီၶႃႈ။ ဢေႃႈ ပေႃႈသြႃႇမိူင်းလီၶႃႈ။ ဢေႃႈၶႃႈ ဢေႃႈၶႃႈ ၶႃႈ ပဵၼ်ၶႃႈ မႂ်ႇသုင်ၶႃႈၼေႃႈ။ ဢေႃႈၶႃႈ ပေႃးဝႃႈတူဝ်ၸဵတ်းၼႆႉတႄႉ မၼ်း ၸဵတ်းႁဵတ်းသင်ၵေႃႈဢွင်ႇၼႆၼႃႇ ႁဝ်းမင်ႇၵလႃႇလီၵၼ်ၼၼ်ႉၵေႃႈ မၼ်းပဵၼ်ၵႂၢမ်းမင်ႇၵလႃႇၽႂ်မင်ႇၵလႃႇမၼ်းၶႃႈၼႃႇ။ ပေႃးပဵၼ်ပီႈၼွင်ႉၶႄႇၶဝ် သမ်ႉဝႃႈတူဝ်ပႅတ်ႇၼႆႉ ၶႅမ်ႉၼႃႇၼႆႉ ၵေႃႈၼႂ်းၵႂၢမ်းၶဝ်ၼၼ်ႉၼႃႇ ၶွင်သဵင် မိူၼ်တႆးႁဝ်းၵေႃႈဝႃႈ ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈ ၸိူင်ႉၼၼ်ၼႃႇၼေႃႈ။ မၼ်းပဵၼ်ၵႂၢမ်းဢၼ်ၶႅမ်ႉၼႃႇ ၵႂၢမ်းဢၼ်ၶႅမ်ႉ။ ၸဵတ်းၼႆႉၵေႃႈ သမ်ႉပဵၼ်ၵႂၢမ်းၶႅမ်ႉ တႃႇတႆးႁဝ်းၼႃႇ။ ၸဵတ်းႁဵတ်းသင်ၵေႃႈဢွင်ႇ ၸိူင်ႉဝႃႈၼႆၼေႃႈ။ ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈ ၸဵတ်းႁဵတ်းသင်ၵေႃႈဢွင်ႇၼႃႇ။ ႁဝ်းမႃးတႄႇၶၢဝ်းယၢမ်း 7 မူင်း ႁဝ်းၶႃႈတေဢုပ်ႇလွင်ႈ ၸိၼ်းသေတေဢုပ်ႇလွင်ႈတၢင်းႁူႉ 10 ၶေႃႈ။ ဢၼ်ႁဝ်းၶႃႈထၢမ်ဝႃႈ ၶေႃႈထီႉၼိုင်ႈ ၼႂ်းဝၼ်းမိူဝ်ႈၽုၵ်ႈၼႆႉ ၵူၼ်းၵိူတ်ႇပီၵႆႇ ပီလိင်း ပီမႃႉ ပီၸၢင်ႉ ပီမူ ပီငူး ၵူၼ်းၵိူတ်ႇပီသင် တင်းပီသင် ဢမ်ႇမႅၼ်ႈၵၼ်ၶႃႈၼႆ ႁဝ်းၶႃႈတေထၢမ်ပဵၼ်ၶေႃႈထီႉၼိုင်ႈ ၵူႈဝၼ်းၵူႈဝၼ်း။ သင်ဝႃႈႁူႉဝႃႈ ႁဝ်းၵိူတ်ႇပီၼႆႉၼႆၵေႃႈ ႁဝ်းတေလႆႈသတိ ၸင်းၵူၼ်းၵိူတ်ႇပီၼႆႉ ပီၼႆႉ ႁႂ်ႈၼႆၼေႃႈ။ ၵိူတ်ႇပီသင်ၶႃႈ တင်းပီသင် ဢၼ်ဢမ်ႇမႅၼ်ႈၵၼ်ၼႆၼေႃႈ။ ပေႃးႁဝ်းၶႃႈထၢမ်ၶေႃႈထီႉသွင် ႁဝ်းၶႃႈထၢမ်ဝႃႈ မိူဝ်ႈၽုၵ်ႈၼႆႉ ပဵၼ်ဝၼ်းထၢတ်ႈဢီႈသင်ၶႃႈၼႃႇ။ ဢၼ်ၼႆႉ ပုၼ်ႈတႃႇသြႃႇၶဝ်တႄႉ လႆႈဝႃႈ လူဝ်ႇၸႂ်ႉၵူႈဝၼ်းၶႃႈ ထၢတ်ႈၼႆႉ။ တႆးႁဝ်းၼႆႉ မီးသီႇထၢတ်ႈၶႃႈ၊ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး။ ပေႃးႁဝ်းၶႃႈတႆႈတဵၼ်းၼႆၵေႃႈ ပေႃးႁိုင်ၵတ်းၵတ်းယဵၼ်ယဵၼ်ၼႆ ႁဝ်းၶႃႈတႆႈၼႂ်းယၢမ်းထၢတ်ႈၼမ်ႉၼေႃႈ။ ပေႃးႁိုင်မၼ်ႈၵိုမ်းၼႆ ႁဝ်းၶႃႈတႆႈၼႂ်းယၢမ်းထၢတ်ႈလိၼ်ၶႃႈ။ ပေႃးဝႃႈႁိုင်ၽႂ်းၽႂ်းၼႆ ႁဝ်းတႆႈၼႂ်းယၢမ်းထၢတ်ႈၾႆးၶႃႈ။ ပေႃးႁႂ်ႈၸႂ်ၽူင်ႉ ၸႂ်ပိဝ် ၸႂ်ထိုင်ႁဝ်း ၸႂ်မႃးႁႃႁဝ်းၼႃႇ ႁဝ်းတႆႈၼႂ်းယၢမ်းထၢတ်ႈလူမ်းႁႂ်ႈၼႆၶႃႈ။ ဢၼ်ၼႆႉမၼ်းမီးဝႆႉၼႂ်းၵျၢမ်း လွင်ႈတႆႈတဵၼ်းတႆႈဢၢင်းၼၼ်ႉၶႃႈၼႃႇၼေႃႈ။ ပေႃးႁဝ်းၶႃႈဢဝ်ထၢတ်ႈဝႃႈၼႆဝႆႉၶႃႈၼေႃႈ၊ ထၢတ်ႈၼႆႉမီးသီႇထၢတ်ႈ၊ တႆးႁဝ်းဢဝ်ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆးၼေႃႈ။ တႆးႁဝ်းတႄႉမီးသီႇထၢတ်ႈ။ ဢၼ်ၼႆႉၵေႃႈ ၸဝ်ႈသြႃႇႁဝ်းၵေႃႈ သင်ႇသွၼ်ႁဝ်းၸိူင်ႉၼၼ်ၼႃႇ။ ၸဝ်ႈသြႃႇႁဝ်းဝႃႈ ပေႃးတႆႈတဵၼ်းၼႆ လူဝ်ႇတႆႈၸွမ်းထၢတ်ႈဢေႃႈ၊ ပေႃးႁဝ်းပေႉထၢတ်ႈၼႆ ငၢႆႈဢေႃႈ ဝႃႈၸိူင်ႉၼၼ်ၼႃႇ။ ပေႃးႁဝ်းၶႂ်ႈႁႂ်ႈမၼ်ႈၵိုမ်းၼႃႇ ၶႂ်ႈႁႂ်ႈမၼ်ႈၵိုမ်း ႁဝ်းတႆႈယၢမ်းထၢတ်ႈလိၼ်ၶႃႈၼေႃႈ။ ပေႃးႁဝ်းၶႂ်ႈႁႂ်ႈပိူၼ်ႈၸႂ်ထိုင်ႁဝ်းၼႃႇ ပိူၼ်ႈမႃးၸူးႁဝ်း ႁႂ်ႈပိူၼ်ႈမႃးႁႃႁဝ်း ႁႂ်ႈပိူၼ်ႈၸႂ်ထိုင်ႁဝ်း ႁဝ်းတႆႈယၢမ်းထၢတ်ႈလူမ်းၶႃႈၼေႃႈ။ ပေႃးၶႂ်ႈႁႂ်ႈဝႆးဝႆး ႁဵတ်းသင်ၵေႃႈဝႆး မီးၸိုဝ်ႈမီးသဵင် မီးၸိုဝ်ႈသဵင်လူင်လင်ၼႃႇ မီးၸိုဝ်ႈသဵင်လိုဝ်းလင် ပေႃးၼႆ ႁဝ်းတႆႈယၢမ်းထၢတ်ႈၾႆး ႁဵတ်းၼႆၶႃႈၼႃႇ။ ပေႃးၶႂ်ႈၵတ်းၵတ်းယဵၼ်ယဵၼ် ႁဝ်းတႆႈယၢမ်းထၢတ်ႈၼမ်ႉ ႁဵတ်းၼႆၶႃႈၼေႃႈ။ ႁဝ်းၶႃႈတႆႈတဵၼ်းတႆႈဢၢင်းၼၼ်ႉ မၼ်းၵေႃႈမီးသီႇထၢတ်ႈၼၼ်ႉၼႃႇ တႆးႁဝ်းၵေႃႈ။ ႁဝ်းၶႃႈတေထၢမ်ဝႃႈ ၸိၼ်းသႄႇ မိူဝ်ႈၽုၵ်ႈၼႆႉ ပဵၼ်ထၢတ်ႈသင်ၶႃႈၼႆ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ တင်းဝၼ်း ႁဝ်းၵေႃႈလႆႈႁူႉဝႃႈ ဢေႃႈ ၶႄႇၶဝ် ၸိၼ်းသႄႇၶဝ်ၼႆႉ ၶဝ်ၼပ်ႉဝႃႈ မိူဝ်ႈၼႆႉပဵၼ်ဝၼ်းထၢတ်ႈဢၼ်ၼႆႉဢေႃႈၼႆ ႁဝ်းၶႃႈၵေႃႈလႆႈႁူႉၶႃႈၼေႃႈ။ ၼႆႉပဵၼ်လၢႆးတူၺ်းထၢတ်ႈၶႃႈၼႃႇ။ ၼႂ်းဝႃႈထၢတ်ႈၼႆႉၵေႃႈ ပေႃးပဵၼ်ႁဝ်းသြႃႇတႆးၼႆႉတႄႉ လႆႈဝႃႈၸႂ်ႉၵူႈဝၼ်းၶႃႈ ၸႂ်ႉၵူႈဝၼ်းၶႃႈ။ ႁဵတ်းသင်လႄႈၸႂ်ႉၵူႈဝၼ်း ၸဝ်ႈသြႃႇႁဝ်းသွၼ်ဝႃႈ ပီဢမ်ႇပေႉလိူၼ် လိူၼ်ဢမ်ႇပေႉဝၼ်း ဝၼ်းဢမ်ႇပေႉယၢမ်း ၼႆၶႃႈၼေႃႈ။ ၼႆႉ ၵႂၢမ်းသြႃႇႁဝ်းသွၼ်ဝႆႉ ၸဝ်ႈသြႃႇႁဝ်းၶႃႈ ၸဝ်ႈသြႃႇသဵတ်ႈၸႃႇၼႆႉ သွၼ်ၸိူင်ႉၼၼ်ၶႃႈ။ ပီဢမ်ႇပေႉလိူၼ် လိူၼ်ဢမ်ႇပေႉဝၼ်း ဝၼ်းဢမ်ႇပေႉယၢမ်း ၼႆၶႃႈ။ ႁဝ်းၶႃႈဢဝ်ယၢမ်းၼႆၶႃႈ။ ယၢမ်းထၢတ်ႈၼမ်ႉၼႆႉ တေပဵၼ်လွင်ႈၵတ်းၵတ်းယဵၼ်ယဵၼ်၊ ယၢမ်းထၢတ်ႈလူမ်းၼႆႉ ႁႂ်ႈပိူၼ်ႈၸႂ်ထိုင်ႁဝ်း ႁႂ်ႈပိူၼ်ႈႁၵ်ႉႁဝ်း၊ ယၢမ်းထၢတ်ႈၾႆးၼႆႉ ႁႂ်ႈမီးၸိုဝ်ႈသဵင်လင် ၸိုဝ်ႈသဵင်လိုဝ်းလင်၊ ယၢမ်းထၢတ်ႈလိၼ်ၼႆႉ ႁဵတ်းႁႂ်ႈလွင်ႈၵၢၼ်မၼ်ႈၵိုမ်းၼေႃႈ မၼ်ႈၵိုမ်း မၼ်ႈၵိုမ်းၵိုမ်းၼႆႉ ပဵၼ်ထၢတ်ႈလိၼ်ၶႃႈ။ မီးသီႇထၢတ်ႈၼႆၶႃႈၼႃႇၼေႃႈ။ ၼႆႉႁဝ်းၶႃႈမႃးတူၺ်းလွင်ႈထၢတ်ႈ။ ၼႂ်းၶေႃႈထီႉသွင် တၢင်းၶႄႇၶဝ်သမ်ႉဝႃႈ မိူဝ်ႈၽုၵ်ႈၼႆႉ ပဵၼ်ထၢတ်ႈသင်ၼႆ ႁဝ်းၶႃႈလႆႈႁူႉၵူႈဝၼ်းဢႃႉ။ ၼႂ်းဝႃႈထၢတ်ႈသင် ဢၼ်ဝႃႈ ႁဝ်းၵေႃႈမႃးၸႂ်ႉ တႆးႁဝ်းၼႆႉ ၼႂ်းဝၼ်းၵေႃႈသမ်ႉပဵၼ်ထၢတ်ႈဢၼ်လိၼ် ယၢမ်းၵေႃႈသမ်ႉပဵၼ်ထၢတ်ႈလိၼ် ၼႆၵေႃႈပဵၼ်ဝႃႈမၼ်ႈၵိုမ်းၼေႃႈ။ ပေႃးဝႃႈဝၼ်းၼႆႉပဵၼ်ထၢတ်ႈလူမ်း ၼႆၵေႃႈ ယၢမ်းၵေႃႈသမ်ႉပဵၼ်ထၢတ်ႈလူမ်း ၼႆၵေႃႈ ႁဵတ်းဢၸုၼ်း ႁဵတ်းမဵတ်ႉတႃႇ ပိယမဵတ်ႉတႃႇ သမ်ႉတေဝႆးၼႃႇၼေႃႈ။ ပေႃးဝႃႈဝၼ်းၵေႃႈပဵၼ်ထၢတ်ႈၾႆး ယၢမ်းၵေႃႈပဵၼ်ထၢတ်ႈၾႆး ပေႃးၼႆ ပေႃးတႆႈၼႂ်းၶၢဝ်းယၢမ်းထၢတ်ႈၾႆးသမ်ႉ ၸိုဝ်ႈသဵင်လင် ၸိုဝ်ႈသဵင်လိုဝ်းလင် ၼႆၶႃႈဢေႃႈၼေႃႈ။ ၵမ်းၼႆႉ ပေႃးႁဝ်းၶႃႈတႆႈၼႂ်းယၢမ်းထၢတ်ႈၼမ်ႉၼႆသမ်ႉ ဝၼ်းၵေႃႈထၢတ်ႈၼမ်ႉ ယၢမ်းၵေႃႈထၢတ်ႈၼမ်ႉ သမ်ႉလႆႈလွင်ႈၵတ်းယဵၼ်ၼႆၶႃႈ။ တူဝ်ၸႂ်ၵတ်းယဵၼ်သိူဝ်းသႃႇၼႃႇ ယၢမ်းထၢတ်ႈၼမ်ႉၼႆႉၵတ်းယဵၼ် မၼ်းပဵၼ်ၸိူင်ႉၼၼ်ၶႃႈဢေႃႈ။ လႆႈဝႃႈ ထၢတ်ႈၼႆႉၵေႃႈ ၸႂ်ႉတိုဝ်းၼႂ်းၼႃႈၵၢၼ်သြႃႇလႆႈၵူႈတီႈၶႃႈ။ ဢမ်ႇဝႃႈသြႃႇၶႄႇ ဢမ်ႇဝႃႈသြႃႇတႆးႁဝ်းၼႃႇ ၵမ်ႈၼမ်ၼႆႉ ၸႂ်ႉယၢမ်းၼႆႉၶႃႈ၊ ၸႂ်ႉယၢမ်းၼႆႉ တေတိူဝ်ႉဝႆးၶႃႈၼေႃႈ။ ႁဝ်းၶႃႈတႆႈတဵၼ်းတႆႈဢၢင်းၼႆႉၵေႃႈ တႆႈၸွမ်းယၢမ်းၼႆႉၶႃႈ။ လူဝ်ႇတူၺ်းၶႃႈ ဝၼ်းလီၵေႃႈ လူဝ်ႇတူၺ်းယၢမ်းလီထႅင်ႈၶႃႈၼေႃႈ။ ၼႆႉတူၺ်းယၢမ်းထၢတ်ႈၶႃႈ ထၢတ်ႈသင်ၼႆႉၼေႃႈ။ ၶေႃႈထီႉၼိုင်ႈ ဝၼ်းသင် ထၢတ်ႈသင် ပဵၼ်တူဝ်သတ်းဢီႈသင်ၼႃႇ။ ၶေႃႈထီႉသွင် ထၢတ်ႈသင်။ ၶေႃႈထီႉသၢမ် မိူဝ်ႈၽုၵ်ႈၼႆႉ ပေႃးၵူၼ်းထၢတ်ႈၸႂ်တူၵ်း ႁႅင်းၸႂ်တူၵ်း ဢမ်ႇပေႃးယူႇလီ ဢမ်ႇၼၼ်ၵေႃႈ ႁႅင်းၸႂ်တူၵ်းၼၼ်ႉ လူဝ်ႇလႆႈၼုင်ႈၶူဝ်းသီသင်ၶႃႈ ႁႂ်ႈမီးထၢတ်ႈၸႂ်လီ ထၢတ်ႈၸႂ်ၵႅၼ်ႇၶႅင် မီးႁႅင်းၸႂ် ဢမ်ႇၼၼ်ၵေႃႈ ယူႇလီၵိၼ်ဝၢၼ်ၶိုၼ်းၼႆ ၸိူင်ႉၼႆၼေႃႈ။ သိုပ်ႇၵႂႃႇ ၶေႃႈထီႉသီႇ ထီႉႁႃႈၵေႃႈ တေထၢမ်ဝႃႈ မိူဝ်ႈၽုၵ်ႈ ႁဝ်းလူဝ်ႇၵႂႃႇတၢင်းလႂ် ႁႂ်ႈမီးလၢပ်ႈလီ ႁႂ်ႈမီးမဵတ်ႉတႃႇလီ ႁႂ်ႈပိူၼ်ႈႁၵ်ႉပႅင်းႁဝ်း ဢမ်ႇၼၼ်ၵေႃႈ ႁဝ်းတေၵႂႃႇၵႃႉၶၢႆတၢင်းလႂ် ၵႃႉၶၢႆလီ ၵႃႉၶၢႆမီးၼမ်ႉမျၢတ်ႈၼမ်ႉတွၼ်း ၵႃႉၶၢႆသင်ၵေႃႈၶၢႆလီ မီးဢမျၢတ်ႈဢတူဝ်း။ ႁဝ်းၶႃႈထၢမ်ၵႂႃႇ ထၢမ်ၵႂႃႇ ပဵၼ်ၶေႃႈပဵၼ်ၶေႃႈ ၸိူင်ႉၼႆၵေႃႈ မၼ်းၵေႃႈ ၸၢမ်းတူၺ်းၶႃႈ။ ၼႂ်းလေႃးၵၼႆႉၶႃႈၼႃႇ ပေႃးႁဝ်းႁူႉႁဵတ်းၸွမ်းၼႆၵေႃႈ ဢၢင်ႈၸၢင်ႈသင်ႇထုၵ်ႇၼႃႇ။ ပေႃးသင်ႇထုၵ်ႇၼႆလႄႈ ႁဝ်းၵႃႈဝႃႈ မိူၼ်ပိူၼ်ႈဝႃႈၼၼ်ႉၼႃႇ သုၼ်ႇလီၵျႃႉမိူဝ်ႈၼႆႉၼႃႇ လၢပ်ႈလီၵျႃႉမိူဝ်ႈၼႆႉၼႃႇ ၵွပ်ႈပိူဝ်ႈဝႃႈ ႁဝ်းၵႂႃႇၵႃႉၶၢႆလီၼၼ်ႉၼႃႇ ႁဝ်းၸင်ႇဝႃႈ သုၼ်ႇလီ လၢပ်ႈလီ မဵတ်ႉတႃႇလီၶႃႈၼေႃႈ။ ၸိူင်ႉၼႆၶႃႈ ႁဝ်းၶႃႈ တူၺ်းၵႂႃႇ ႁူဝ်ၶေႃႈ ပဵၼ်ၶေႃႈ ပဵၼ်ၶေႃႈ ၼႂ်း 10 ၶေႃႈသေဢမ်ႇၵႃး ပေႃးယဝ်ႉ 10 ၶေႃႈၵေႃႈ ၸိၼ်းသႄႇၵေႃႈ တေမီးလွင်ႈ ၼႂ်းၶၢဝ်းယၢမ်းပီမႂ်ႇၵႂႃႇ ၼႃႈႁိူၼ်းၽႂ်ဝၢႆႇတၢင်းလႂ် လူဝ်ႇတႃးသီသင် ဢမ်ႇၼၼ်ၵေႃႈ 12 တူဝ်သတ်း တေပဵၼ်ႁိုဝ်ၼႂ်းပီၼႆႉ ၸိူဝ်းၼႆႉၵေႃႈ 1 ဝၼ်း 1 ဢိတ်း 1 ဝွတ်ႉ တေသႂ်ႇၵႂႃႇၶႃႈၼေႃႈ။ ပေႃးယဝ်ႉႁေ ၸိၼ်းသေ ပေႃးၵႂႃႇၼႆၵေႃႈ သမ်ႉပီႈၼွင်ႉႁဝ်းၶဝ် ၶႂ်ႈထၢမ်တူၺ်း လၢႆးၵၢၼ်သြႃႇမိူင်းလီႁဝ်း တူၺ်းပေႇတၢင်ႇၵႃႇလ ဢသၢၵ်ႈၵႃႈၼႆႉ ၵိူတ်ႇဝၼ်းၼႆႉ တေပဵၼ်ၸိူင်ႉႁိုဝ်ၶႃႈ ပီၼႆႉ ၼႆၵေႃႈလႆႈ။ ဢမ်ႇၼၼ်ၵေႃႈ ၶႂ်ႈထၢမ်မႃး ပိူဝ်ႇထူဝ်းရသပ်း ၼႃႇ မၢႆၽူင်း ၼမ်ႇပၢတ်ႈၽူင်း မၢႆၸၢၵ်ႈလၢတ်ႈၸဝ်ႈၵဝ်ႇ ၸွင်ႇလီ ၸွင်ႇမီးငိုၼ်း ၸွင်ႇလွတ်ႈၽေး ၸွင်ႇမီးပိင်ႇၺႃႇ ထၢမ်လႆႈၵူႈလွင်ႈမိူၼ်ၵၼ်ၶႃႈ။ ႁဝ်းၶႃႈႁဵတ်းၵေႃႉၵၼ်ၵေႃႈ ႁႂ်ႈမီးၽွၼ်းလီ ၼႂ်းၶၢဝ်းယၢမ်း 2 ၸူဝ်ႈမူင်းၼႆၶႃႈၼေႃႈ။ သင်ဝႃႈ ပေႃႈမႄႈပီႈၼွင်ႉၶဝ် တူဝ်တၼ်းၼႆၵေႃႈ ဢွၼ်ၵၼ်လၢတ်ႈၵၼ်မႃး။ ပေႃးၽႂ်မႃးတူၺ်းႁၼ်ယဝ်ႉၼႆၵေႃႈ ၵူတ်းထုၵ်ႇၸႂ် ၵူတ်းသျႄး ၵူႈၵေႃႉၵူႈၵူၼ်းၶႃႈ။ ၶႃႈႁဝ်းတေလၢတ်ႈဝႆႉဢွၼ်တၢင်းၶႃႈ။ ပေႃးတေထၢမ်ၶႃႈႁဝ်းၼႃႇ ပေႃးတေတူၺ်းပေႇတၢင်ႇၵေႃႈယဝ်ႉ ပေႃးတေတူၺ်းမၢႆၽူင်းၵေႃႈယဝ်ႉ တေလႆႈၵူတ်းသျႄးဢွၼ်တၢင်းၶႃႈၼေႃႈ။ ၵူတ်းသျႄးယဝ်ႉၶႃႈ ၵွႆႈတူၺ်း။ ပေႃးၵေႃႉလႂ်ဢမ်ႇသျႄးၼႆၵေႃႈ ဢမ်ႇတူၺ်းပၼ်ၼင်ႇၵဝ်ႇၶႃႈၼႃႇ ဢမ်ႇတူၺ်းပၼ်ၶႃႈ။ ၵွပ်ႈပိူဝ်ႈဝႃႈ ႁဝ်းၶႃႈတမ်းဝႆႉပၵ်းပိူင်ၸိူင်ႉၼၼ်ၶႃႈ။ ပၵ်းပိူင်ၸီးၵၢၼ်းမၼ်းၸိူင်ႉၼၼ်ၼႃႇ ၼႃႇ ပၵ်းပိူင်ၸီးၵၢၼ်းႁဵတ်းဝႆႉၸိူင်ႉၼၼ်ၼႃႇ။ ႁဝ်းၶႃႈႁဵတ်းဝႆႉပၵ်းပိူင်ဝႃႈ ပေႃးၽႂ်ၵေႃႉလႂ်သျႄးပၼ်ႁဝ်းၶႃႈ ႁဝ်းၶႃႈတေတူၺ်းပၼ်ၵေႃႉၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ႁဝ်းၶႃႈၶႂ်ႈႁႂ်ႈမီးၵျေးၸူးတင်းသွင်ၽၢႆႇ ၸင်ႇၵွႆႈႁဵတ်းၸိူင်ႉၼၼ်။ ႁဝ်းၶႃႈတူၺ်းပၼ်သူၸဝ်ႈၵေႃႈတူၺ်းလႆႈ ဢမ်ႇသျႄးၵေႃႈတူၺ်းလႆႈ သျႄးၵေႃႈတူၺ်းလႆႈၼႃႇ။ ၵူၺ်းၵႃႈ ပေႃးႁဝ်းၶႃႈဢမ်ႇသျႄးၼႆၼႆႉ မၼ်းမိူၼ်ၸိူင်ႉႁဝ်းၶႃႈဢမ်ႇလႆႈၵုင်ႇသြႃႇၼၼ်ႉၼႃႇ။ သြႃႇသမႃးႁဝ်းသွၼ်မႃးပၼ်ႁဝ်း ၵုင်ႇသြႃႇသမႃးႁဝ်းၵေႃႈလူဝ်ႇသႂ်ႇၼေႃႈ။ လၢႆးသႂ်ႇၵုင်ႇသြႃႇသမ်ႉႁဵတ်းႁိုဝ်ၶႃႈလႃႇၼႆ ၵေႃႈၵူတ်းသျႄးၼၼ်ႉၶႃႈၼႃႇ ၵူတ်းသျႄး ၵူတ်းထုၵ်ႇၸႂ်ႁႂ်ႈ ၵူတ်းသျႄးပၼ်တႆးၵေႃႉႁႂ်ႈၼႃႇ။ ပေႃးႁဝ်းသျႄးၼမ်ၼမ်ၼႆၵေႃႈလႆႈ သျႄးသွင်ၵမ်းသၢမ်ၵမ်းၵေႃႈလႆႈ။ ပေႃးၶႃႈၵႂႃႇတူၺ်းလၢႆးၵၢၼ်ပိူၼ်ႈၼႆ ပေႃးၶႃႈၸိူၵ်ႈ ပေႃးၶႃႈထုၵ်ႇၸႂ်ၼႆ ၶႃႈသျႄးပဵၼ်သၢမ်ၵမ်းၵေႃႈမီးၶႃႈ ၶႃႈၼႆႉၼႃႇ။ ၵူတ်းသျႄးၶႃႈ သျႄးတိၵ်းတိၵ်းၶႃႈ ပေႃႈမႄႈပီႈၼွင်ႉၶဝ်။ ၼႆၵေႃႈ ယၢမ်းလဵဝ်ၵေႃႈ မီးပီႈၼွင်ႉၶဝ်ႈမႃးၼမ်ယဝ်ႉၶႃႈ။ ႁွင်ႉၽိတ်ႈပၢင်း ႁွင်ႉသိၼ်ႇသႄႇၶဝ်ႈမႃးၶႃႈ။ မႂ်ႇသုင်ၶႃႈ။ ၽိတ်ႈမွၵ်ႇ သိၼ်ႇသႄႇ ဢဝ်လႄႈ ၽိတ်ႈပၢင်းၼႆႉ ယင်းၽွင်းၼိုင်ႈၸဝ်ႈ။ ၽိတ်ႈပၢင်းၸဝ်ႈၼႃႇ ၽိတ်ႈမွၵ်ႇၵၼ်ၼႃႇ။ ၼႆႉ ယၢမ်းၵတ်းယဵၼ်ၶႃႈ။ ဢေႃႈ ၵတ်းတႄႉၶႃႈ ၵတ်းယဵၼ်လီၼႃႇ။ သျႄးယဝ်ႉၶႃႈၼႃႇ ယိၼ်းၸူမ်းၶႃႈ။ ၵူတ်းသျႄး ၵူႈၵေႃႉ ၵူႈၵေႃႉၶႃႈၼေႃႈ။ ၼိုင်ႈၵေႃႉ ၼိုင်ႈသျႄးၶႃႈ။ ဢၼ်ၶဝ်ႈမႃးၼႆႉ ယွၼ်းၼိုင်ႈၵေႃႉ ၼိုင်ႈသျႄးၶႃႈ။ မႂ်ႇသုင်ၶႃႈ ၶူးမိူင်းလီ။ ဢေႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပီႈပီႈၼွင်ႉၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းၼႃႇၶႃႈ တင်းမူတ်းတင်းသဵင်ႈၶႃႈ။ မႂ်ႇသုင်ၶႃႈ။ ဢဝ်လႃႈ သိၼ်ႇသႄႇၵေႃႈ လႆႈႁၢႆၵႂႃႇ ၶဝ်ႈတၢင်းပဵၼ်ဝူင်ႈၶႃႈၼေႃႈ ပဵၼ်ပၢတ်ႈ တီႈႁၢႆၵႂႃႇၼၼ်ႉၵေႃႈ ဢမ်ႇၸႂ်ႈႁၢႆၵႂႃႇလႂ်ၶႃႈ။ မႃးႁူဝ်ၸႂ်တႄႉ တိုၼ်းတိတ်းပေႃႈမႄႈပီႈၼွင်ႉ ပီႈပီႈၼွင်ႉၼွင်ႉ ၾႅၼ်းၾႅၼ်းလၢႆးၵၢၼ်သိၼ်ႇသႄႇ ၵူႈၵေႃႉၶႃႈၼႃႇ။ ၵူၺ်းၵႃႈ ၸွမ်းၼင်ႇ မီးပီႈပီႈၼွင်ႉၼွင်ႉၶဝ် မႃးၽိတ်ႈမွၵ်ႇဢဝ်သိၼ်ႇသႄႇမိူဝ်းႁိူၼ်း ၽိတ်ႈမွၵ်ႇဢဝ်သိၼ်ႇသႄႇၸတ်းႁွင်ႈၸုၺ်ႉ ၽိတ်ႈမွၵ်ႇဢဝ်သိၼ်ႇသႄႇ ၵႂႃႇတူၺ်းပေႇတၢင်ႇၼႆၼႆလႄႈ ပူၼ်ႉမႃးတင်းဝူင်ႈ ၵေႃႈ ဢမ်ႇပေႃးမီးၶၢဝ်းယၢမ်းတဵမ်ထူၼ်ႈၵႃႈႁိုဝ် ၵေႃႈပိူဝ်ႈဝႃႈ ၸမ်ၼႃႈပီမႂ်ႇယဝ်ႉ ပေႃႈမႄႈပီႈၼွင်ႉၶဝ်ၵေႃႈ ၸွင်ႈၶိဝ်းၵၼ်ၶဝ်ႈမႃးၼမ်ၵႄႈၶႃႈၼေႃႈ။ ဢမ်ႇၸၢင်ႈႁႂ်ႈဢႃႇၼႃႇ ပေႃႈမႄႈပီႈၼွင်ႉၶဝ်ၵႄႈ။ မိူဝ်ႈဝႃးသိုၼ်းၵေႃႈ ၵႂႃႇၸတ်းႁွင်ႈၸုၺ်ႉတီႈမႄႈတႅင်ၼေႃႈ တီႈမႄႈတႅင် ၵေႃႈပွၵ်ႈမႃးၼႃႇ။ ဢဝ်လႃႈ မိူဝ်ႈၼႆႉၵေႃႈ ပဵၼ်ဝၼ်းၵေႃႇၸပထမ တႄႇတင်ႈႁေ ပိုတ်ႇၶိုၼ်းလၢႆးၵၢၼ်ၼႃႇ။ ယဝ်ႉၵေႃႈ ၶၢဝ်ႇငၢဝ်းလီၵေႃႈ ၼၼ်ႉပွင်ႇဝႃႈ ႁဝ်းတေလႆႈဢွၵ်ႇလၢႆးၵၢၼ် ၸဝ်ႉၸဝ်ႉ ဢွၵ်ႇလၢႆးၵၢၼ် 7 မူင်း ၸိူင်ႉၼႆ ၵူႈဝၼ်းၼႃႇ။ ယဝ်ႉၵေႃႈ တေၵႂႃႇယင်ႉတီႈ 9 မူင်း ၸဝ်ႉၵေႃႈ ဢမ်ႇၸဝ်ႉၼႃႇၽႅဝ် လႃႈၵေႃႈ ဢမ်ႇလႃႈၼႃႇၽႅဝ်။ မွၵ်ႈတိုင်ႉႁၢင်ႈလီလႄႈႁၢင်ႈလဝ်း တင်းသွင်ၽၢႆႇသွင်ပၢႆး။ ပေႃႈမႄႈပီႈၼွင်ႉၶဝ်ၵေႃႈ တေလႆႈၼွၼ်းလပ်း တဵမ်တဵမ်ထူၼ်ႈထူၼ်ႈ ယဝ်ႉၵေႃႈ လုၵ်ႉၸဝ်ႉမႃးႁဵတ်းၵၢၼ်လႆႈတဵမ်တီႈ။ ယဝ်ႉႁဝ်းသိၼ်သႄၵေႃႈ တေလႆႈၸတ်းၶိဝ်း ယဝ်ႉၵေႃႈ ႁႃတၢင်းႁူႉတၢင်းႁၼ် တၢင်းႁူႉၼမ် တၢင်းႁၼ်ၵႂၢင်ႈ တႃႇတေမႃးဢုပ်ႇလၢတ်ႈ ပေႃႈမႄႈပီႈၼွင်ႉၶဝ်ၵေႃႈ တၢင်ႇၽၢႆႇတၢင်ႇမီးဢၵျူဝ်းမိူၼ်ၵၼ် တၢင်ႇၽၢႆႇတၢင်ႇမီးၶၢဝ်းယၢမ်း တႃႇတီႈတေ ၶၢဝ်းယၢမ်းသုၼ်ႇတူဝ်ၽႂ် ၶၢဝ်းယၢမ်းသုၼ်ႇတူဝ်မၼ်း ၸွမ်းၼၼ်ႉၶႃႈၼေႃႈ။ ဢဝ်လႃႈ ဢဝ်ၶူးမိူင်းလီႁဝ်း သိုပ်ႇၶေႃႈထၢမ်လႆႈၶႃႈ။ ဢဝ်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ဢၼ်ၼႆႉပဵၼ်လၢႆးၵၢၼ်ၸိၼ်သႄ မိူဝ်ႈၼႂ်းဝၼ်းထီႉ 10 ၼႂ်း 12 လိူၼ် 2019 ၶႃႈ။ ဢွၵ်ႇလၢႆးၵၢၼ်ၵူႈဝၼ်း ၶၢဝ်းယၢမ်းၵၢင်ၶမ်ႈ 7 မူင်း ထိုင် 9 မူင်းၶႃႈၼေႃႈ။ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ ၵႄႈလိတ်ႈႁႂ်ႈၸႅင်ႈၸႅင်ႈလႅင်းလႅင်းၼႃႇၶႃႈ။ ႁူဝ်ၶေႃႈႁဝ်းၶႃႈတေထၢမ် မီးၼင်ႇပႃႈတႂ်ႈၼႆႉၶႃႈ။ ၶေႃႈထီႉၼိုင်ႈ ႁဝ်းၶႃႈထၢမ်ဝႃႈ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းတူဝ်သတ်းဢီႈသင်လၢႆလၢႆ ဢၼ်ဢမ်ႇထုၵ်ႇဢမ်ႇမႅၼ်ႈၵၼ်ၼၼ်ႉၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၶႃႈ ပေႇတၢင်ႇၶႄႇၼႆႉ ပဵၼ်ပေႇတၢင်ႇသိၼ်သႄၼႆႉ ၼႂ်းဝၼ်းၽုၵ်ႈပဵၼ်ဝၼ်းမႃႉၶႃႈ။ ဝၼ်းမႃႉ ဢမ်ႇမႅၼ်ႈၵၼ်တင်းၼူၶႃႈ။ ၵွပ်ႈၼၼ်ၼႆႉ ပီလိူၼ်ဝၼ်းယၢမ်းၶွင်ၽႂ်မီးၼူယူႇၼႂ်းၵျူဝ်ႇၼႃႇ တီႈလႂ်တီႈၼိုင်ႈ ၼႂ်းပီလိူၼ်ဝၼ်းယၢမ်းသီႇတီႈၼႆႉ ၼႂ်းဝၼ်းၽုၵ်ႈၼၼ်ႉ တေႁဵတ်းၵၢၼ်သင်ၵေႃႈယဝ်ႉ လူဝ်ႇလႆႈဝႆႉသတိ ၼႂ်းလွင်ႈၵၢၼ်တီႈတေဢုပ်ႇ တေလၢတ်ႈ တေတႅပ်းတတ်းၸႂ် လွင်ႈသင်သေဢမ်ႇဝႃႈၼႃႇ လူဝ်ႇလႆႈမီးသတိပဵၼ်လမ်ႇလွင်ႈၼႆ ၸိူင်ႉၼႆၶႃႈ။ ဢေႃႈၶႃႈ ယဝ်ႉၶေႃႈထီႉသွင်ၶႃႈ ထၢမ်ဝႃႈ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းထၢတ်ႈဢီႈသင်ၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၶႃႈ ပဵၼ်ဝၼ်းထၢတ်ႈၼမ်ႉယႂ်ႇၼႃႇ ၼၼ်ႉပွင်ႇဝႃႈ မိူဝ်ႈၽုၵ်ႈတေၵတ်းလိူဝ်မိူဝ်ႈၼႆႉ။ ယဝ်ႉၵေႃႈ သိၼ်သႄတေဢုပ်ႇလၢတ်ႈၼိုင်ႈၼိုင်ႈဝႃႈ ဝၼ်းဢၼ်တေၵတ်း ဝၼ်းဢၼ်တေၵတ်းႁႅင်း တႅင်းပေႃးၽႅဝ်လုပ်ႇၼႆၼႆႉ တေပဵၼ်ဝၼ်းထီႉ 20 တင်း 21 လိူၼ်ၼႆႉ။ ၼႂ်းပေႇတၢင်ႇသိၼ်သႄၼၼ်ႉ ၼႂ်းဝၼ်းထီႉ 20 လႄႈ 21 ၼႂ်းလိူၼ်ၼႆႉၼႆႉ ပဵၼ်ဝၼ်းထၢတ်ႈၼမ်ႉယႂ်ႇ တင်းထၢတ်ႈၼမ်ႉလဵၵ်ႉ သမ်ႉပဵၼ်ဝၼ်းဢၼ်တေမႅၼ်ႈၵၢင် လလူၼၢဝ် ပဵၼ်ၵိုင်ႇၵၢင်ၵမ်းလဵဝ် ၶၢဝ်းၵတ်းၼႆႉ ပဵၼ်ၵိုင်ႇၵၢင်ၼႆႉ ဝၼ်းထီႉ 21 20 21 ၼႃႇ ပဵၼ်ၵိုင်ႇၵၢင် ဢေႃႈ 21 လႄႈ 22 ၼႃႇ 21 လႄႈ 22 ပဵၼ်ဝၼ်းၵိုင်ႇၵၢင်လလူၼၢဝ်။ ဝၼ်းၼၼ်ႉၼႆႉ ၼႂ်းဝၼ်းၼၼ်ႉၼႃႇ 21 လႄႈ 22 သွင်ဝၼ်းၼၼ်ႉ ပဵၼ်သွင်ဝၼ်းတီႈၵတ်းႁႅင်း တႅင်းၽႅဝ်လုပ်ႇ။ ၵွပ်ႈၼၼ် ႁႂ်ႈပေႃႈမႄႈပီႈၼွင်ႉၶဝ် ၵႆႉတူမ်ႈၵိၼ်ၼမ်ႉၶိင် ယဝ်ႉၵေႃႈ သႂ်ႇသိူဝ်ႈၶူဝ်းၼႃၼႃ သႂ်ႇထူင်တိၼ်ထူင်မိုဝ်း သႂ်ႇသိူဝ်ႈၶူဝ်းဢုၼ်ႇဢုၼ်ႇၼႃၼႃ ဝၼ်းၼႆႉၼႆၵေႃႈ တေပူၼ်ႉဝႄႈလႆႈ လွင်ႈယုမ်ႇလီၵိၼ်ဝၢၼ် တင်းသဵင်ႈၼၼ်ႉသေဢမ်ႇၵႃး ပဵၼ်ဝတ်းပဵၼ်ဢႆၼၼ်ႉၼေႃႈ။ ယဝ်ႉၵေႃႈ မိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းထၢတ်ႈၼမ်ႉယႂ်ႇၶႃႈ ပဵၼ်ဝၼ်းဢၼ်တေၵတ်းလိူဝ်ၼႆႉ ပေႃးၼၼ်ၵေႃႈ တူဝ်ႁႃၽႃႈႁူမ်ႇၶူၼ်ၼွၼ်း သွၼ်ႉဝႆႉၼႃၼႃၶႃႈၼႃႇ ၸိူင်ႉၼႆၶႃႈ။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉသၢမ်ၶႃႈ။ ထၢမ်ဝႃႈ ဝၼ်းမိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ။ ပေႃးၵူၼ်းၸိူဝ်းထၢတ်ႈၸႂ်တူၵ်း ႁႅင်းၸႂ်တူၵ်း ဢမ်ႇၼၼ်ၵေႃႈ ၵူၼ်းၸိူဝ်းပၢႆးယူႇလီယုပ်ႈယွမ်းၸိူဝ်းၼၼ်ႉၶႃႈ။ မိူဝ်ႈၽုၵ်ႈၶႃႈ ထုၵ်ႇလီသႂ်ႇသိူဝ်ႈၶူဝ်း သီသူမ်ႈ သီၾႃႉ ယဝ်ႉၵေႃႈ သီလမ် ၼႆၶႃႈ။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉသီႇၶႃႈ။ ထၢမ်ဝႃႈ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈၽီသၢင်သတ်းၵူၼ်း မီးမဵတ်ႉတႃႇႁၵ်ႉႁဝ်းၼႆၶႃႈ။ မိူဝ်ႈၽုၵ်ႈၶႃႈ ထုၵ်ႇလီသႂ်ႇသိူဝ်ႈၶူဝ်းပဵၼ်သီၶဵဝ်ၼႆၶႃႈ။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉႁႃႈၶႃႈ။ ထၢမ်ဝႃႈ ဝၼ်းမိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈၵႃႉဢွင်ႇၶၢႆမၢၼ် မီးသုၼ်ႇမီးလၢပ်ႈၼႆၶႃႈ။ မိူဝ်ႈၽုၵ်ႈၶႃႈ ထုၵ်ႇလီသႂ်ႇသိူဝ်ႈၶူဝ်း ဢၼ်ပဵၼ်သီလိူင် သီၵေႃႇၾီႇ ယဝ်ႉၵေႃႈ သီသူမ်ႈမၢၵ်ႇၸွၵ်း ႁိုဝ် ဢမ်ႇၼၼ်ၵေႃႈ သီၼိူဝ်ႉ သီၶရိမ်း ၸွမ်းၼႆၶႃႈဢေႃႈ။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉႁူၵ်းၶႃႈ။ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇၸူးၽၢႆႇတၢင်းလႂ်ၶႃႈ ပေႃးၶႂ်ႈၽီသၢင်သတ်းၵူၼ်း ႁၵ်ႉႁဝ်း မီးမဵတ်ႉတႃႇတီႈႁဝ်းၼႆၶႃႈ။ မိူဝ်ႈၽုၵ်ႈၶႃႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်းၵႂႃႇတၢင်းၸၢၼ်းသိုဝ်ႈသိုဝ်ႈၼႆၶႃႈဢေႃႈ။ ဢေႃႈၶႃႈ သိုပ်ႇၶေႃႈထၢမ်ၶေႃႈထီႉၸဵတ်းၶႃႈ။ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်းၵႂႃႇတၢင်းလႂ်ၶႃႈ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် မီးသုၼ်ႇမီးလၢပ်ႈ ၶၢႆသင်ၵေႃႈ မီးၼမ်ႉမျၢတ်ႈၼမ်ႉတွၼ်းၼႆၶႃႈ။ ၵႂႃႇၸူးတၢင်းၸၢၼ်းသိုဝ်ႈသိုဝ်ႈၼႆ မိူၼ်ၵၼ်ၶႃႈဢေႃႈ။ တၢင်းၸၢၼ်း ၼၼ်ႉပွင်ႇဝႃႈ ၵႂႃႇတၢင်းၸၢၼ်း ယဝ်ႉၵေႃႈ တေလႆႈဢၵျူဝ်းသွင်မဵဝ်း လႆႈႁပ်ႉၼမ်ႉတွၼ်းပွၼ်းလီသွင်လွင်ႈၼႆၶႃႈၼေႃႈ။ ၵွပ်ႈၼၼ် ၵႂႃႇတၢင်းၸၢၼ်းမိူဝ်ႈၽုၵ်ႈပၢႆးလဵဝ်ၼၼ်ႉ မိူၼ်တင်း ယိုင်းၵွင်ႈၼိုင်ႈႁူၺ်ႇ လႆႈလႆႈၼူၵ်ႉသွင်တူဝ်ၼႆၶႃႈ။ ဢေႃႈၶႃႈ သိုပ်ႇၶေႃႈထၢမ်ၶေႃႈထီႉပႅတ်ႇၶႃႈ။ ၶေႃႈထီႉပႅတ်ႇထၢမ်ဝႃႈ မိူဝ်ႈၽုၵ်ႈ ထုၵ်ႇလီၵေႃႇၸႃႉပထမ တေႁဵတ်းလွင်ႈသင်ၶႃႈ ႁႂ်ႈပဵၼ်မင်ႇၵလႃႇလီလႄႈ ပၼ်ၽွၼ်းလီပုၼ်ႈတႃႇတူဝ်ႁဝ်းၶႃႈၼႆၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၼႃႇ မိူၼ်ၼင်ႇ ယူတ်းယႃယေႃးၵႃႇ ပဵၼ်ဢႆ ပဵၼ်ၸဵပ်းၶေႃး ပဵၼ်ဝတ်း ပဵၼ်ယေႃးၵႃႇ ၸဵပ်းႁၢႆႉႁႅင်း ၸဵပ်းဢမ်ႇပေႃးႁႅင်းတင်းသဵင်ႈၼေႃႈ။ ယဝ်ႉၵေႃႈ ပဵၼ်ဝၼ်းတီႈႁဝ်းတေၶဝ်ႈ ၽေႇသမိင်းပွႆး ဢၼ်မၢၼ်ႈၶဝ်ဝႃႈၼၼ်ႉသေဢမ်ႇၵႃး ၵေႃႈပိူၼ်ႈႁွင်ႉဝႃႈ ၶဝ်ႈသွပ်ႇၼႆၼေႃႈ ၵႂၢမ်းထႆး၊ ပေႃးၵႂၢမ်းတႆးၵေႃႈ ၶဝ်ႈပၢင်တွပ်ႇၼႃႇ။ ၸွမ်းၼႆႉၵေႃႈ ပဵၼ်ဢၼ်တီႈထုၵ်ႇလီႁဵတ်းလိူဝ်ပိူၼ်ႈသေဢမ်ႇၵႃး ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းၸၢၼ်ႉ ပဵၼ်သျေႇၼေႇ ပဵၼ်ၵူၼ်းၵၢင် ပဵၼ်ၵူၼ်းၵႆႇၵေႇ ဢၼ်ၼၼ်ႉၼႃႇ ပဵၼ်ၵူၼ်းၵၢင် ၼႂ်းလွင်ႈၵူႈမဵဝ်းမဵဝ်း ၼႂ်းၵၢၼ်တီႈႁဝ်းတေႁဵတ်းႁႂ်ႈၽၢႆႇၼိုင်ႈလႄႈၽၢႆႇၼိုင်ႈ ပဵင်းပေႃးၸႂ်ၽႂ်မၼ်း ၸုမ်းၼိုင်ႈလႄႈၸုမ်းၼိုင်ႈ ပဵင်းပေႃးၸႂ်ႁႅင်းၽႂ်မၼ်း ၸိူင်ႉၼၼ်ၼႃႇၼေႃႈ။ ၼႆႉ ၼႂ်းဝၼ်းၽုၵ်ႈၼႆႉ တၢင်းပႄႉတၢင်ႇသိၼ်သႄႇ ပိူၼ်ႈႁွင်ႉပဵၼ်ဝၼ်းၽူဝ်ႉယိၵ်ႉ၊ ၽူဝ်ႉယိၵ်ႉ ဢၼ်တူပ်းယၵ်ႉၼႃႇ တူပ်းယၵ်ႉ ၽူဝ်ႉယိၵ်ႉၼႃႇ သဵင်ၵေႃႈ ၽွႃႉၼႃႇ တူပ်းၽွႃႉ ယဝ်ႉၵေႃႈယၵ်ႉ ၽူဝ်ႉယိၵ်ႉ ၼၼ်ႉၼႃႇ။ ပေႃးႁဝ်းဢုပ်ႇၼမ်ပူၼ်ႉၵႂႃႇ ဢုပ်ႇၼမ်ပူၼ်ႉတီႈ ၵေႃႈပိူၼ်ႈပဵၼ်ဝၼ်းၽူဝ်ႉယိၵ်ႉၼႆ ၸၢင်ႈၺႃးၶိုၼ်းတူဝ်ၸဝ်ႈၵဝ်ႇၼႃႇ။ ပိူၼ်ႈႁွင်ႉဝႃႈ ဢုပ်ႇၼမ်ၼႃႇ ဢုပ်ႇၼမ်ပူၼ်ႉတီႈၼႆ ၸၢင်ႈမီးဢၵျူဝ်းႁၢႆႉတီႈတူဝ်ၸဝ်ႈၵဝ်ႇမၼ်းၼႃႇ။ ၵွပ်ႈၼၼ် ဢၼ်တီႈထုၵ်ႇလီ မၢၼ်ႇမႅၼ်ႈ တႄႇၸႃႉၵေႃႇၸႃႉ ပထမ ႁဵတ်းဢဝ်ဢၼ်ၽုၵ်ႈၼၼ်ႉ ယူတ်းယႃယေႃးၵႃႇ ၵႂႃႇႁႃသြႃႇတင်းသဵင်ႈ ယဝ်ႉၵေႃႈ ယႃႉႁူဝ်ႉ ယႃႉၽႃသၢင်ႈ ယႃႉၵမ်ႇပႅင်း ထုပ်ႉပႅတ်ႈ ဝႃႈပဵၼ်ႁိူၼ်းၵဝ်ႇ တိုၵ်းၵဝ်ႇ တီႈယူႇၵဝ်ႇ ယႃႉပႅတ်ႈ ႁဵတ်းမႂ်ႇၸွမ်းၼၼ်ႉၼႃႇ ယႃႉပႅတ်ႈ တီႈၽဝ်ၵူၼ်းတၢႆ ယႃႉပႅတ်ႈၼႃႇ မဵၼ်းၼမ်ၼၼ်ႉၼႃႇ။ ယဝ်ႉၵေႃႈ ၼႂ်းၵၢၼ်တီႈတေၽႃႇ တေတႅပ်းပႅတ်ႈၼိူဝ်ႉႁၢႆႉတင်းသဵင်ႈႁေ ၸွမ်းၼႆၼေႃႈ။ ၼႃႇ ပေႃးၼၼ်ၼႆ ၽႃႇတႅပ်း ၽႃႇတတ်း တင်းသဵင်ႈ ၼႂ်းဝၼ်းၽုၵ်ႈၼၼ်ႉၵေႃႈ ပဵၼ်လွင်ႈလီၶႃႈၼႃႇၶႃႈ။ ဢၼ်ထုၵ်ႇလီႁဵတ်းၼႂ်းဝၼ်းမိူဝ်ႈၽုၵ်ႈၼၼ်ႉၶႃႈ။ ဢေႃႈၶႃႈ သိုပ်ႇၶေႃႈထၢမ်ၶေႃႈထီႉၵဝ်ႈၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ ဢၼ်ဢမ်ႇထုၵ်ႇလီႁဵတ်းၼႆႉ မီးသင်လၢႆလၢႆၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ ဢၼ်ဢမ်ႇထုၵ်ႇလီႁဵတ်းၼၼ်ႉ တၢင်းပႄႉတၢင်ႇသိၼ်သႄႇ ပိူၼ်ႈႁွင်ႉဝႃႈပဵၼ်ဝၼ်းၽူဝ်ႇ။ ဝၼ်းၽူဝ်ႇၼႆႉ ပွင်ႇဝႃႈ ဝၼ်းဢၼ်ၵႅၼ်ႇၶႅင်ႁႅင်ႈလႅင်ႉ ဝၼ်းဢၼ်တီႈႁၢဝ်ႈၼႃႇ ႁႅင်းၼႃႇ ၽႅဝ် ပဵၼ်ဝၼ်းတီႈတႅၵ်ႇပႅတ်ႈ လူႉပႅတ်ႈ ၵွႆပႅတ်ႈ ပင်းပႅတ်ႈၼႃႇ။ ဝႃႈႁဵတ်းၵၢၼ်သင် ၵူႈလွင်ႈလွင်ႈ ၼႂ်းဝၼ်းၽုၵ်ႈၼၼ်ႉၵေႃႈ ဢမ်ႇပေႃးပဵၼ်မင်ႇၵလႃႇႁင်ၵႃႈႁိုဝ် ပေႃးပဵၼ်ၵၢၼ်လွင်ႈၵၢၼ်မင်ႇၵလႃႇ။ ဢၼ်ဢမ်ႇထုၵ်ႇလီႁဵတ်းၼၼ်ႉ ၵၢၼ်မင်ႇၵလႃႇတင်းသဵင်ႈ ၼႆႉဢမ်ႇထုၵ်ႇလီႁဵတ်းလႃႈလႃႈၼႃႇ။ ယဝ်ႉၵေႃႈ ဢၼ်တီႈလူဝ်ႇဝႄႈထႅင်ႈမဵဝ်းၵေႃႈ ၽဝ်ၵူၼ်းတၢႆ ပႅတ်ႈၵူၼ်းတၢႆ ၽင်ၵူၼ်းတၢႆ ၼႂ်းဝၼ်းၽုၵ်ႈၼၼ်ႉ လူဝ်ႇလႆႈဝႄႈဢေႃႈ။ ၸိူင်ႉၼႆၶႃႈ ၶူးမိူင်းလီ။ ၶႃႈ ဢေႃႈၶႃႈ သိုပ်ႇၶေႃႈထၢမ်ၶေႃႈထီႉ 10 ၶႃႈ။ ထၢမ်ပုၼ်ႈတႃႇၼၢင်းယိင်း ၽူႈယိင်းၸိူဝ်းပႃးတွင်ႉ ပႃးသၼ်ႇထေႇ မႄႈမၢၼ်းၶဝ် ၼႂ်းဝၼ်းမိူဝ်ႈၽုၵ်ႈ လူဝ်ႇလႆႈသတိဝီႇရိယၼၼ်ႉ မီးတီႈလႂ်လၢႆလၢႆၶႃႈ။ မီးယူႇသွင်တီႈၶႃႈ။ ထၢင်ၶဝ်ႈ လႄႈတင်းၶူၵ်ႉၶႃႈ။ ၼၼ်ႉပွင်ႇဝႃႈ ဢၼ်ပဵၼ်တီႈၵဵပ်းၶဝ်ႈ ထၢင်ၶဝ်ႈ ထူင်ၶဝ်ႈ ႁေႃႇၶဝ်ႈ ဢၼ်ၵပ်းၵၢႆႇလူၺ်ႈတီႈၵဵပ်းၶဝ်ႈတင်းသဵင်ႈၶႃႈ ႁဝ်းဝႃႈ ယႃႇပေၵႂႃႇၺႅပ်ႉ ယႃႇပေၵႂႃႇယုၵ်ႉ ယႃႇပေၵႂႃႇမၢႆ ယႃႇပေၵႂႃႇၸႄႈ ယႃႇပေၵႂႃႇၶူတ်ႉ ႁႂ်ႈပိူၼ်ႈၶူတ်ႉပၼ်ႁဝ်းၼႆႉ ၶူၵ်ႉ ႁူႉဝႃႈမႄႈမၢၼ်းၼႆႉ တိုၵ်ႉမီးၽူဝ်လူးၼေႃႈ ၼႃႇ ပေႃးၼၼ် ႁႂ်ႈပိူၼ်ႈၶူတ်ႉပၼ်ႁဝ်း ၸဝ်ႈၽူဝ်ၶူတ်ႉပၼ်ႁဝ်းၼႃႇ ယဝ်ႉၵေႃႈၶူၵ်ႉၼႃႇ ယႃႇပေတမ် ႁႂ်ႈၸဝ်ႈၽူဝ်တမ်ၼႃႇ တမ်ၶူၵ်ႉ တမ်ၼမ်ႉၽိၵ်ႉ တမ်ႁူဝ်မီႇ တမ်ပၵ်းၵီး တမ်ၼမ်ႉမီႇ တမ်ၵူႈမဵဝ်းၵေႃႈ ဢၼ်ႁဝ်းတေတမ်ၼႃႇ တမ်ၶူၵ်ႉ ယႃႇပေတမ်ဢႃႈ ႁႂ်ႈၸဝ်ႈၽူဝ်တမ်ၼႃႇ ၸိူင်ႉၼႆၼႃႇ။ ပေႃးဝႃႈဝႄႈသွင်လွင်ႈၼႆၵေႃႈ ပဵၼ်လွင်ႈလီၶႃႈၼေႃႈ ဝႄႈၽေးလႄႈၶႃႈ။ ဢေႃႈၶႃႈ ၼႆႉပဵၼ်လၢႆးၵၢၼ် 10 ၶေႃႈ တီႈႁဝ်းၶႃႈတင်းသဵင်ႈသေ လႆႈ ဢုပ်ႇလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ၵူႈဝၼ်းၵူႈဝၼ်းၶႃႈ။ သိုပ်ႇသေၼႆႉၵေႃႈ ယွၼ်းႁႂ်ႈၸိၼ်းသႄႇႁဝ်း ဢုပ်ႇလွင်ႈတၢင်းႁူႉ ဢၼ်ၵပ်းၵၢႆႇလူၺ်ႈ ၸိၼ်းသႄႇႁူင်ၸုၺ်ႉၶႃႈ။ ဢေႃႈၶႃႈ ၵေႃႈႁဝ်းတေမႃးလၢတ်ႈလွင်ႈပႅတ်ႇၼႃႈမိူင်းၶႃႈၼေႃႈ။ ႁဝ်းလၢတ်ႈၵႂႃႇသွင်ၼႃႈမိူင်းၼႃႇ။ မိူဝ်ႈၼႆႉၵေႃႈ တေမႃးလၢတ်ႈ ၸဵင်ႇႁွင်ႇဝၼ်းဢွၵ်ႇၼေႃႈ။ ၶုမ်လီလုင်းငၢႆႈၼႆႉ။ ၼႃႇ ၸဵင်ႇႁွင်ႇဝၼ်းဢွၵ်ႇၼႆႉ လၢဝ်ၼိုင်ႈၶဝ်ႈမႃးၶႃႈ။ ၸဵင်ႇႁွင်ႇဝၼ်းဢွၵ်ႇယူႇလႃႈ ၼႃႇ ၼႆႉၶႃႈ။ ၼႃႇ မၼ်းတေၸမ်တူဝ်ၼၼ်ႉၼႃႇ ပီႈဢေႃႈ။ ၵႃႈၼႆႉယူႇၼေႃႈ။ ၼႃႇ ၸဵင်ႇႁွင်ႇဝၼ်းဢွၵ်ႇၼႆႉၼႆႉ ပဵၼ်လၢဝ်ၼိုင်ႈၶဝ်ႈမႃးၶႃႈ။ လၢဝ်ၼိုင်ႈၶဝ်ႈမႃး ၸဵင်ႇႁွင်ႇဝၼ်းဢွၵ်ႇ။ ဢၼ်ႁဝ်းလၢတ်ႈၵၼ်ၼႆႉ ၸဵင်ႇႁွင်ႇဝၼ်းတူၵ်း ၼႃႇ ယဝ်ႉၵေႃႈ ဝၼ်းတူၵ်း ပေႃးၽၢၼ်ႇတၼ်းထွမ်ႇၵေႃႈ ပွၵ်ႈၶိုၼ်းၵႂႃႇထွမ်ႇတူၺ်းတၢင်းလင် ၼေႃႈ ၼႃႇ။ ယဝ်ႉၵေႃႈ မိူဝ်ႈၼႆႉ ႁဝ်းတေမႃးလၢတ်ႈ ၸဵင်ႇႁွင်ႇဝၼ်းဢွၵ်ႇ ၼႂ်းပီ 2020 ၶႃႈၼေႃႈ။ ၸဵင်ႇႁွင်ႇဝၼ်းဢွၵ်ႇၼႆႉ လၢဝ်ၼိုင်ႈၶဝ်ႈမႃးၶႃႈ။ လၢဝ်ၼိုင်ႈၼႆႉ ၼႃႇႁႃႉ ဢဝ်လႃႈ လၢဝ်ၼိုင်ႈၼႆႉ ၼႆႉၼႃႇ မၼ်းပဵၼ်လၢဝ်ထၢတ်ႈၼမ်ႉၶႃႈ။ လၢဝ်ထၢတ်ႈၼမ်ႉၼႆႉ ၼမ်ႉပွင်ႇဝႃႈ ပဵၼ်ၵၢၼ်တူင်ႉၼိုင်တင်းသဵင်ႈ၊ ပဵၼ်ၵၢၼ်လႅၵ်ႈလၢႆႈတင်းသဵင်ႈ၊ ပဵၼ်ၵၢၼ်လိုၵ်ႉလမ်ႇတင်းသဵင်ႈ၊ ပဵၼ်လွင်ႈလိုၵ်ႉလမ်ႇၵမ်ႇၽီႇတင်းသဵင်ႈ သဵင်ႈၵႃႈ။ ၼႂ်းဢၵျူဝ်းၽွၼ်းလီၼၼ်ႉ ပဵၼ်ပိၺ်ႇၺႃႇ လွင်ႈလွၵ်းလၢႆးပၢႆးပိၺ်ႇၺႃႇ လွင်ႈၵၢၼ်ငိုၼ်း ၼႃႇ ယဝ်ႉၵေႃႈ လွင်ႈလၵ်းလႅမ် လွင်ႈၽၢႆႇဢုပ်ႇလၢတ်ႈ ၵၢၼ်ဢွၵ်ႇတႃႈဢွၵ်ႇတၢင်း ၼႃႇ ၼႃႇ ယဝ်ႉၵေႃႈ ၼႂ်းလွင်ႈၶွင်ၵၢၼ်ၵပ်းသိုပ်ႇ ဝၢၼ်ႈၼိုင်ႈလႄႈမိူင်းၼိုင်ႈ ၸွမ်းၼႆႉ ၼႆႉ လၢဝ်ၼိုင်ႈ။ ပေႃးဝႃႈ ႁိူၼ်းႁဝ်း တီႈႁဵတ်းၵၢၼ်ႁဝ်း မီးၽၵ်းတူ မီးႁူးလႅင်း ယူႇတၢင်းၼႆႉ ၼႆၵေႃႈ လူဝ်ႇလႆႈႁပ်ႉဢဝ်ႁႅင်းထၢတ်ႈလၢဝ်ၼိုင်ႈၼႆႉၶႃႈ။ ၵွပ်ႈပိူဝ်ႈမၼ်းပဵၼ်လၢဝ်ၼိုင်ႈ ဢၼ်ပဵၼ်လၢဝ်မင်ႇၵလႃႇ ၼႃႇ။ ႁဵတ်းၸိူင်ႉႁပ်ႉဢဝ်ၶႃႈလႃႇၼႆ ၽုၺ်ႇႁူးလႅင်းၼႃႇ ၽုၺ်ႇႁူးလႅင်း ယဝ်ႉၵေႃႈ ၼႃႇ ႁႃၽႃႈၸဵတ်ႉတိၼ် သီသွမ်ႇသွမ်ႇ သီသွမ်ႇ သီၽႃႉ သီ ၸွမ်းၼႆႉ ၼႃႇ မႃးတမ်း တီႈၽၵ်းတူ ပေႃးပဵၼ်ၽၵ်းတူၼႃႈႁိူၼ်းႁဝ်း ၼႃႇ ပေႃးႁဵတ်းၸိူင်ႉၼၼ်ၵေႃႈ တေၸွႆႈႁႂ်ႈလၢဝ်ၼိုင်ႈႁဵတ်းၵၢၼ်။ ပေႃးဝႃႈ ၼႃႇ လၢဝ်ၼိုင်ႈႁဵတ်းၵၢၼ်ၼႆၵေႃႈ တေႁဵတ်းႁႂ်ႈၼႃႈၵၢၼ် ဢၼ်ႁဝ်းႁဵတ်းယူႇၼၼ်ႉ ၵူႈမဵဝ်းမဵဝ်း ၵႂႃႇတၢင်းၼႃႈလႆႈလီ မိူၼ်ၼင်ႇၼမ်ႉၼၼ်ႉၼႃႇ ၵႂႃႇတိၵ်းတိၵ်းဢႃႉ ၼႃႇ ၵႂႃႇတၢင်းၼႃႈလႆႈလီ လႆႈၶႅမ်ႉလီ ၼႃႇ။ ယဝ်ႉၵေႃႈ တေၸွႆႈႁႂ်ႈႁဝ်းၵႄႈလိတ်ႈလႆႈ ပျႃႉသၼႃႇ ၼႃႇ ဢၼ်ပိူၼ်ႈႁွင်ႉဝႃႈ ပၼ်ႁႃ တီႈမၼ်းပေႃႇၶိုၼ်ႈမႃးၵေႃႈ မၼ်းတေၵႄႈလိတ်ႈလႆႈဝႆး ၶၼ်ဝႆးတၼ်းၸႂ် ၼႃႇ။ ယင်းတေႁဵတ်းႁႂ်ႈလွၵ်းလၢႆးပၢႆးဝူၼ်ႉ ၼႂ်းၵၢၼ်ဝူၼ်ႉ ၼႃႈၵၢၼ်မႂ်ႇမႂ်ႇ လွၵ်းလၢႆးမႂ်ႇမႂ်ႇ တိုဝ်ႉတၢင်းမႂ်ႇမႂ်ႇ သဵၼ်ႈတၢင်းမႂ်ႇမႂ်ႇ ၼႃႇ ႁဝ်းဝူၼ်ႉၵေႃႈတေၽုတ်းပေႃႇဢွၵ်ႇမႃး ၸွႆႈႁဵတ်းႁႂ်ႈႁဝ်းႁၼ်သဵၼ်ႈတၢင်း တိုဝ်ႉတၢင်း တႃႇတေၵႂႃႇတၢင်းၼႃႈလႆႈ လၢႆၽၢႆႇလၢႆတၢင်း။ လၢဝ်ၼိုင်ႈ ဢၼ်ပဵၼ်ထၢတ်ႈၼမ်ႉၼႆႉ ယင်းလီ ပၼ်ဢၵျူဝ်းၽွၼ်းလီ ပဵၼ်လမ်ႇလွင်ႈ ၼႂ်းၵူၼ်းဢၼ်ႁဵတ်းၼႃႈၵၢၼ် ၽၢႆႇဢွၵ်ႇၶၢဝ်းတၢင်း ၽၢႆႇဢႅဝ်ႇ ဢၼ်ပိူၼ်ႈႁွင်ႉဝႃႈ ၵႆႉ ၼႃႇ မၵ်ႉၵုထဵတ်ႉ ၵၢၼ်ၵပ်းသိုပ်ႇ ၼႃႇ ၵၢၼ်ၵႃႉၶၢႆ ဢၼ်ဢဝ်ၶဝ်ႈသူင်ႇဢွၵ်ႇ ၵၢၼ်ဢွၵ်ႇႁိူဝ်း ၽၢႆႇၵၢၼ်ၵပ်းသိုပ်ႇ ၼွၵ်ႈဝၢၼ်ႈၼႂ်းမိူင်း သႅင်ႇၵႃႉလၢၼ်ႉၶၢႆ ဢၼ်ပဵၼ် ၼမ်ႉၵတ်းၼမ်ႉယဵၼ် မိူၼ်ၼင်ႇ ၶေႃႇၾီႇသျွပ်ႉ လၢၼ်ႉသႃႇၼူမ်းၶႆႇမုၵ်ႉ ဢမ်ႇၼၼ်ၵေႃႈ မိူၼ်ပေႃးတၢင်းထႆးၵေႃႈ ပိူၼ်ႈႁွင်ႉဝႃႈ ၵၢၼ်ၶူၼ်ႉၶႂႃႉဝိၸႆး။ ပေႃးသင်ဝႃႈ ပဵၼ်ၽူႈတိုင်ႉႁဵၼ်းပိၺ်ႇၺႃႇၵေႃႈ တေမီးၺၢၼ်ႇဢၼ်လၵ်းလႅမ်သေဢမ်ႇၵႃး ၸႃႉဢၼ်ပဵၼ် ထေႃးလၼ်းယေး ဢၼ်ပိူၼ်ႈႁွင်ႉဝႃႈ ၼၵ်ႉသိုပ်ႇ ဢမ်ႇၼၼ်ၵေႃႈ ၵူၼ်းႁဵတ်းပၼ်းၶျီး ၸွမ်းၼႆႉၼႆ ၼႃႈၵၢၼ်ၶဝ် ပေႃးၼႃႈႁိူၼ်းဝႆႉၵႂႃႇတၢင်းၼႆႉၼႆ ဢမ်ႇၼၼ်ၵေႃႈ ႁူးလႅင်းႁိူၼ်းၶဝ်မီးဝႆႉတၢင်းၼႆႉၼႆ ပိုတ်ႇႁပ်ႉလူမ်းၼႆ ၼႂ်းပီ 2020 ၼၼ်ႉၵေႃႈ တေလႆႈႁပ်ႉၼမ်ႉတွၼ်းၽွၼ်းလီမၼ်း တဵမ်တဵမ်ထူၼ်ႈထူၼ်ႈ။ လိူဝ်သေၼႆႉၵေႃႈ ဢၼ်ၼႃႈၵၢၼ်ဢၼ်လႆႈႁပ်ႉၼမ်ႉတွၼ်းၽွၼ်းလီၸွမ်း ၵေႃႈမိူၼ်ၼင်ႇ လၢၼ်ႉဢႃႁၢၼ် လၢၼ်ႉသႅင်ႇၶဝ်ႈၽၵ်းၵၢင်ၶိုၼ်း ဢၼ်ၶၢႆၵၢင်ၶိုၼ်း မိူၼ်ၼင်ႇဝႃႈ ထဵၵ်ႉ ၽပ်ႉ ၶႃႇရႃႇဢူဝ်ႇၵေႇ ၶလပ်ႉ ပႃး ဢၢပ်ႇဢူပ်ႇၼူတ်ႈ ၸွမ်းၼႆႉၵေႃႈ လႆႈႁပ်ႉၼမ်ႉတွၼ်းၽွၼ်းလီ တဵမ်တဵမ်ထူၼ်ႈထူၼ်ႈသေဢမ်ႇၵႃး ၽၢႆႇႁဵတ်းၵၢၼ်ၽိတ်းၵူတ်းမၢႆတင်းသဵင်ႈ ပဵၼ်လွင်ႈလီၶႃႈ။ မိူၼ်ၼင်ႇ တူဝ်ႉၽၼၼ်း ၾုတ်ႉပွၼ်း ဝွၼ်ႇၽၼၼ်း ဢၼ်ၼႆႉၼေႃႈ ပိူၼ်ႈႁွင်ႉ ပၢင်တေႃႇပၢင်လွင်းတင်းသဵင်ႈၼႃႇ ၵၢၼ်ၽိတ်းၵူတ်းမၢႆတင်းသဵင်ႈ ၽိတ်းပလိၵ်ႈ ၽိတ်းမၢႆမီႈတင်းသဵင်ႈ ၸွမ်းၼႆႉၼႃႇ။ ႁဵတ်းၵေႃႈ လွင်ႈတေလႆႈႁပ်ႉၼမ်ႉတွၼ်းၽွၼ်းလီမၼ်းၼႆၶႃႈၵႃႈ။ ပေႃးၼႃႈႁိူၼ်းဝႆႉၶႃႈ ၸူးၸဵင်ႇႁွင်ႇဝၼ်းဢွၵ်ႇ ၼႂ်းၵၢၼ်တီႈတေႁဵတ်းႁႂ်ႈႁႅင်းထၢတ်ႈလၢဝ်ၼိုင်ႈ ဢၼ်မႃးတၢင်းၸဵင်ႇႁွင်ႇဝၼ်းဢွၵ်ႇၼႆႉ ႁဵတ်းၵၢၼ်ႁႂ်ႈလႆႈၼႆ ႁဝ်းလူဝ်ႇႁႂ်ႈ ၸဵင်ႇႁွင်ႇဝၼ်းဢွၵ်ႇၶွင်ႁိူၼ်းႁဝ်းၼၼ်ႉ ဝႃႈႁူးလႅင်းၵေႃႈလီ ၽၵ်းတူၵေႃႈလီ ပေႃးဢမ်ႇဝၢႆႇၵႂႃႇတၢင်းၼၼ်ႉ ၵူၺ်းၵႃႈ ႁဝ်းၵေႃႈႁဵတ်းႁႂ်ႈလၢဝ်ၼိုင်ႈႁဵတ်းၵၢၼ်လႆႈ။ လူဝ်ႇႁဵတ်းၸိူင်ႉႁိုဝ်ၼႆ တႄႇၸႃႉပထမမၼ်းၼႃႇ လေႃးလေႃးသႄႇသႄႇမၼ်းၼႃႇ ႁဝ်းလူဝ်ႇလႆႈႁဵတ်းႁႂ်ႈ ၸဵင်ႇႁွင်ႇဝၼ်းဢွၵ်ႇႁဝ်းၼၼ်ႉ မူတ်းသႂ် ပၢင်ႇလႅင်း ဢမ်ႇပၼ်မီးယုၵ်ႉယၵ်ႉ ယၢၵ်ႇယိူဝ်ႈ ၽိူဝ်ႇမႆႉၽိူဝ်ႇတွင် ဢၼ်မဵၼ် ဢၼ်ၼဝ်ႈမဵၼ် မိူၼ်ၼင်ႇၵွင်ယၢၵ်ႇယိူဝ်ႈ ယဝ်ႉၵေႃႈ ၸႄႈ ၶူဝ်းၶွင် တူဝ်ႉ တင်ႇ ၵႃႉ ၵိမ်း ၶွင်ဢုယုပ်ႉဢၢပ်ႇယၢပ်ႇ ဢၼ်ၵဝ်ႇ ဝၢင်းပေႃးၵွင်ၵေႃႇၵွင်ၵေႃႈ ဝၢင်းပေႃးပဵၼ်လွႆဝႆႉယူႇၼၼ်ႉၼႃႇ ၸွမ်းၼၼ်ႉ ဝၢင်းပေႃးသုၵ်ႉသီႇသုၵ်ႉသၵ်ႉဝႆႉၸွမ်းၼၼ်ႉ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆ မိူၼ်ၼင်ႇႁဝ်းဢဝ်ဢုယုပ်ႉဢယၢပ်ႇ ပႅတ်ႈတူၵ်းၼမ်ႉ ၼမ်ႉမၼ်းၵေႃႈတေဢမ်ႇၸႅင်ႈလႅင်းလီ ၶူဝ်းၶွင်ၸွမ်းၼၼ်ႉၵေႃႈ တေၽူးယွင်ယွင်ဝႆႉၼိူဝ်ၼမ်ႉၸိူင်ႉၼၼ်ၼႆ တေဢမ်ႇပဵၼ်ၽွၼ်းလီၶႃႈ။ ပေႃးၼၼ် ၽဵဝ်ႈမူတ်းသႂ်ဝႆႉ၊ ပေႃးဢမ်ႇၽဵဝ်ႈမူတ်းသႂ်ၼႆ တေႁဵတ်းႁႂ်ႈၵူၼ်းဢၼ်ယူႇၼႂ်းႁိူၼ်းၼၼ်ႉ ၸၢင်ႈပဵၼ်ယေႃးၵႃႇ ဢၼ်ၵပ်းၵၢႆႇလူၺ်ႈၵၢၼ်မီးဢီႈသင်ၵၼ်ၼႆၼေႃႈ၊ ပိူၼ်ႈႁွင်ႉဝႃႈ ၵၢၼ်သမ်ႇၽၼ်း။ ဢမ်ႇၼၼ်ၵေႃႈ ၵူၼ်းၼႂ်းႁေႃၼႂ်းႁိူၼ်း ပေႃးမီးလုၵ်ႈယိင်းသၢဝ် လၢၼ်သၢဝ် ဢၼ်တိုၵ်ႉၽွင်းၸိုင်ပဵၼ်သၢဝ်ၼႆၵေႃႈ လူဝ်ႇလႆႈတူၺ်းၸွမ်း။ ပေႃးဝႃႈတၢင်းၼႂ်းႁူၵ်းၼႆၵေႃႈ ၸၢင်ႈၺႃးၵၼ်ႉလႆႈ။ ယဝ်ႉ ၵူၼ်းၼႂ်းႁိူၼ်း ဢမ်ႇၸႂ်ႈၵႃႈလုၵ်ႈယိင်းသၢဝ်သေဢမ်ႇၵႃး ၵူၼ်းၸၢႆးၵေႃႈယဝ်ႉၼႃႇ လူဝ်ႇလႆႈတူၺ်းပႃး။ ပေႃးဢမ်ႇမူတ်းသႂ်ၼႆ ၸၢင်ႈၵူၼ်းၼႂ်းႁေႃၼႂ်းႁိူၼ်း ၸၢင်ႈတိတ်းယႃႈမႃႉ ယႃႈမဝ်းၵမ် ၸွမ်းၼၼ်ႉၼေႃႈ။ လၢဝ်ၼိုင်ႈၼႆႉ ပဵၼ်ထၢတ်ႈၼမ်ႉၼႃႇ။ ႁဝ်းတေႁႂ်ႈလၢဝ်ထၢတ်ႈၼမ်ႉၼႆႉ ႁႅင်းထၢတ်ႈၼမ်ႉၼႆႉ ႁႂ်ႈမၼ်းႁဵတ်းၵၢၼ်လႆႈလီလီၼႆ လူဝ်ႇမီးသီသွမ်ႇ သီၽႃႉ သီလမ် ၵႂႃႇယူႇတၢင်းၼၼ်ႉၼေႃႈ။ လမ်ႇလွင်ႈလိူဝ်ပိူၼ်ႈၼႆႉ သီသွမ်ႇ သီၽႃႉ သီလမ်။ လိူဝ်သေၼၼ်ႉၼႃႇ ႁဝ်းၵေႃႈ ပေႃးမီးၼမ်ႉတူၵ်း ၼမ်ႉၽု တူပႃ ၼမ်ႉတူင်ႉၼိုင် တင်းသဵင်ႈ ၵေႃႈၵႂႃႇတမ်းဝႆႉတၢင်းၼႆႉ တင်းပီၼႃႇ။ ၵႂႃႇတမ်းဝႆႉၸဵင်ႇၼႆႉ ၵႂႃႇတမ်းဝႆႉၽၢႆႇၼႆႉ ၸဵင်ႇႁွင်ႇဝၼ်းဢွၵ်ႇၼႃႇ။ ပေႃးတမ်းဝႆႉ ပိုတ်ႇဝႆႉတင်းပီၼႆၵေႃႈ တေႁဵတ်းႁႂ်ႈ ၼႃႈၵၢၼ်ႁဝ်း ၵၢၼ်ငိုၼ်းႁဝ်းၼႆႉ တေၶိုၼ်ႈယႂ်ႇမႂ်ႇသုင်မႃးၼႃႇ။ ယဝ်ႉၵေႃႈ ၵၢၼ်တီႈတေဢဝ်ၾႆးသီသွမ်ႇသွမ်ႇၽႃႉၽႃႉ မႃးပိုတ်ႇဝႆႉ တၢင်းၸဵင်ႇႁွင်ႇဝၼ်းဢွၵ်ႇၼႆႉၼႆၵေႃႈ တေႁဵတ်းႁႂ်ႈႁႅင်းထၢတ်ႈလၢဝ်ၼိုင်ႈၼႆႉ ႁဵတ်းၵၢၼ်လႆႈမိူၼ်ၵၼ်ၼႆၶႃႈ။ ဢဝ်လႃႉ ၼႃႈတီႈပုၼ်ႈၽွၼ်း သိၼ်သေႁဝ်းၵေႃႈ တဵမ်ထူၼ်ႈယဝ်ႉ တၢမ်ႇမိူဝ်ႈၼႆႉၼေႃႈ။ မိူဝ်ႈၽုၵ်ႈႁဝ်းမႃးထွမ်ႇထႅင်ႈ ဢမ်ႇႁူႉဝႃႈ တေလၢတ်ႈၸဵင်ႇလႂ် ၽၢႆႇလႂ် ၼႃႈမိူင်းလႂ် ၸဵင်ႇလႂ် ၵေႃႈမႃးပႂ်ႉထွမ်ႇ ယိၼ်းၸွမ်းၵၼ်လႆႈၶႃႈၼေႃႈ။ ၵိၼ်ၶၢဝ်းယၢမ်း 7 မူင်း ဢဝ် ၵပ်းသိုပ်ႇတေႃႇ လၢႆးၵၢၼ်ၶူးမိူင်းလီၶႃႈၼေႃႈ။ တူဝ်ပီႈၸဝ်ႈၵိုင်ႇၼႆႉ။ တိုၵ်ႉမီးၵိုင်ႇၸူဝ်ႈမူင်း ၸူဝ်ႈမူင်းၵိုင်ႇၼေႃႈ လၢတ်ႈမႃးၵိုင်ႇၸူဝ်ႈမူင်း။ ၶူးမူၼ်းၼီႇၵေႃႈ လၢတ်ႈသိုပ်ႇၵႂႃႇလႆႈ တဵမ်တဵမ်ထူၼ်ႈထူၼ်ႈ မွၵ်ႈဢၼ် ပေႃးသူမ်ၶူၼ်း။ ဢဝ်ယုၵ်ႉလၢႆးၵၢၼ်ၼႆႉ ပၼ်ၶူးမိူင်းလီဢေႃႈၶႃႈ။ တေႃႈလဵဝ်ၼႆႉ မႂ်ႇသုင်ၶႃႈ ပီႈၼွင်ႉၶဝ်ၶႃႈ ၽုၵ်ႇထူပ်းၵၼ်ထႅင်ႈ။ ဢူဝ်ႇၶေႇ။ မႂ်ႇသုင်ထႅင်ႈၵမ်းၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ မီးသျႄးယဝ်ႉၶႃႈၼႆႉ မီးၵူၼ်းထၢမ်ၶဝ်ႈမႃးတူၺ်း ပိူဝ်ႇထူဝ်းရသပ်းဢေႃႈၶႃႈၼေႃႈ။ ပေႃးဝႃႈၶႂ်ႈတူၺ်းၼႆၵေႃႈ ၵူတ်းသျႄး ၵေႃႈထၢမ်ၶဝ်ႈမႃးလႆႈၶႃႈ။ ထီႉၼိုင်ႈၼႆႉ ၵူတ်းသျႄးၵွၼ်ႇ ၵူတ်းသျႄးၵေႃႈထၢမ်ၶဝ်ႈမႃး။ ဢၼ်ၼႆႉထၢမ်ဝႃႈ မၢႆၽူင်းၶႃႈၸွင်ႇလီ လႆႈၶႃႈ တေတူၺ်းပၼ်။ မၢႆၽူင်းၸွင်ႇလီ ၸွင်ႇမီးငိုၼ်း ၸွင်ႇလွတ်ႈၽေး ၸွင်ႇမီးပိင်ႇၺႃႇ ၸိူင်ႉၼႆ တေတူၺ်းပၼ်ၶႃႈ။ 0949397559 ၼႃႈၶႃႈ။ ၸိူင်ႉၼႆလႄႈၶႃႈ ၸႂ်ႈလႄႈၶႃႈ ၸိူင်ႉၼႆၼႃႈ။ 75 ၼႆႉ မၢင်တီႈၶဝ်ဢမ်ႇၸႂ်ႉ ၶႃႈတေလၢတ်ႈၼႄတီႈပွင်ႇမၼ်း မၼ်းလူဝ်ႇၸႂ်ႉၶႃႈ 75 ၼႆႉ။ 75 ၼႆႉ ပေႃးမႃးတူၺ်းၽၢႆႇဢၼ်လီမၼ်းၼႆၵေႃႈ ၵူၼ်းဢၼ်ၶၢၼ်ႉလၢတ်ႈၵႂၢမ်း တင်းဝၼ်းတင်းဝၼ်း တၵ်ႉသဵင် ဢမ်ႇလၢတ်ႈတေႃႇၽႂ် ဢမ်ႇဢုပ်ႇၽႂ် ယူႇၸုၼ်းၸုၼ်း ယူႇၼိမ်ၼိမ် ယူႇၸုၼ်းၸုၼ်း။ ပေႃးပိူၼ်ႈၵႂႃႇထၢမ်ၵေႃႈ ၵိၼ်ၶဝ်ႈႁႃႉ မိူဝ်ႈၼႆႉ ၵိၼ်ယဝ်ႉၶႃႈ လၢတ်ႈလႆႈၵႃႈၼၼ်ႉၼႃႇ။ တႃႇတေၵႂႃႇဢုပ်ႇပိူၼ်ႈ တႃႇတေၵႂႃႇလၢတ်ႈတေႃႇပိူၼ်ႈၼႆႉ မၼ်းဢမ်ႇၵႆႉၶႃႈ မၼ်းဢမ်ႇၵႆႉဢုပ်ႇၵႆႉလၢတ်ႈ။ မၼ်းၵႆႉဢုပ်ႇၵႆႉလၢတ်ႈလႄႈ ပေႃးႁဝ်းဢဝ် 57 ၵႂႃႇသႂ်ႇပၼ်ၼႆ မၼ်းတေပဵၼ်ၵူၼ်းၵႆႉဢုပ်ႇၵႆႉလၢတ်ႈမႃးၶႃႈဢေႃႈ။ ပေႃးဝႃႈမိူၼ်ၸိူင်ႉလုၵ်ႈႁဝ်း လၢင်းႁဝ်း ပီႈၼွင်ႉႁဝ်း ၵူၼ်းၼႂ်းႁိူၼ်းႁဝ်း ပေႃးၽႂ်ၶၢၼ်ႉလၢတ်ႈၵႂၢမ်း ၶၢၼ်ႉဢုပ်ႇပိူၼ်ႈ ၶႅၵ်ႇမႃးၵေႃႈ ဢမ်ႇမေႃၵပ်းသိုပ်ႇပိူၼ်ႈ ယူႇႁင်းၵူၺ်း ၸိူင်ႉၼၼ်ၼႃႇ။ ပေႃးဢဝ်တူဝ်ၼပ်ႉ 57 ဢမ်ႇၼၼ် 75 ၼႆႉ ၵႂႃႇသႂ်ႇပၼ် ၼႂ်းမၢႆၽူင်းၶဝ်ၼႆႉ ၶဝ်ပဵၼ်ၵူၼ်းၵႆႉဢုပ်ႇၵႆႉလၢတ်ႈမႃးၵမ်းလဵဝ်ၶႃႈ၊ မေႃၵပ်းသိုပ်ႇပိူၼ်ႈမႃးၵမ်းလဵဝ်ၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မီးတီႈလီၵေႃႈမီးၶႃႈ။ ၸႂ်ႉလႆႈၶႃႈ ၼႆႉၼႃႇ။ 75 57 ၼႆႉ ၸႂ်ႉလႆႈၶႃႈ။ ၵမ်းၼႃႈ ပေႃးသမ်ႉတေတူၺ်း ပီႈၼွင်ႉဢၼ်တီႈသျႄးယဝ်ႉ ႁႂ်ႈထၢမ်ၶဝ်ႈမႃးၶႃႈၼေႃႈ။ ပေႃးဝႃႈႁဝ်းၵူတ်းသျႄးၼႆ မၼ်းတေပႃးၵၼ်ၶိုၼ်ႈယႂ်ႇမႂ်ႇသုင်ၼႃႇ၊ တေပႃးၵၼ်ၶိုၼ်ႈယႂ်ႇမႂ်ႇသုင်။ ပေႃးႁဝ်းဢမ်ႇၵူတ်းသျႄး ၵေႃႈမိူၼ်ႁဝ်းၵႂႃႇႁိူၼ်းပိူၼ်ႈ ႁဝ်းသမ်ႉတွင်ႉမႆႈၼမ်ႉၼႃႇ။ ပေႃႈလုင်း ပေႃႈလုင်း ယွၼ်းၵိၼ်ၼမ်ႉဢိတ်းလူးၼႃႇ။ ၸဝ်ႈႁိူၼ်းၵေႃႈဝႃႈ ၵိၼ်လႄႈ ၼမ်ႉၼႆႉၵႃႈတၢင်းၼိုင်ႈၵိၼ်ၼႃႇ။ ၵမ်းၼႆႉ ပိူၼ်ႈၵေႃႈပၼ်ႁဝ်းၵိၼ်ၼမ်ႉ ႁဝ်းၵေႃႈတၵ်းၵိၼ်ဢိမ်ႇၵိၼ်တဵမ်ယဝ်ႉၼႆ ႁဝ်းၵႂႃႇ ႁဝ်းသမ်ႉၶွပ်ႈၶုၼ်းပိူၼ်ႈၼႃႇ၊ ႁဝ်းဢမ်ႇၶွပ်ႈၶုၼ်းၸဝ်ႈႁိူၼ်း ႁဝ်းသမ်ႉၵိၼ်ႁႂ်ႈၵႂႃႇ။ ပိူၼ်ႈဝႃႈ ၵူၼ်းဢၼ်ၵိၼ်ၼမ်ႉၼႆႉၼႃႇ ၵူၼ်းၸဝ်ႈႁိူၼ်းဝႃႈ ၵိၼ်ၼႆၵေႃႈ ဢမ်ႇတၵ်ႉသဵင်ဝႃႈ ပိူၼ်ႈတေဝႃႈၼၼ်ၼႃႇ။ ပေႃးႁဝ်းၵႂႃႇၵိၼ်ၼမ်ႉႁိူၼ်းပိူၼ်ႈ ပေႃးၵိၼ်ဢိမ်ႇယဝ်ႉ လႆႈလီဢူၵ်းလီၸႂ်ၼႃႇ ႁဝ်းၵေႃႈဝႃႈ ၸူမ်းဢဝ်ၼႃႇ ပေႃႈလုင်း ၸူမ်းဢဝ်ၼႃႇ မႄႈပႃႈ ၶႃႈလႆႈၵိၼ်ၼမ်ႉၶႃႈ ၸႂ်ၶႃႈပေႃးလီလူင်းၵႂႃႇ မိူဝ်ႈၵႆႈၼႆႉ ၶႃႈတွင်ႉမႆႈၼမ်ႉၼႃႇ ၼႃႇ ပဵၼ်ၸိူင်ႉၼၼ် ပုင်ႇတႅၵ်ႈပဵၼ်ၸိူင်ႉၼၼ်။ ပေႃးသူၸဝ်ႈမႃးထၢမ်လုင်းသြႃႇ လုင်းသြႃႇတူၺ်းပၼ် ပိူဝ်ႇထူဝ်းၶႃႈလူး ၸွင်ႇလီ ၸွင်ႇလီၼႄႇ ၸွင်ႇမီးငိုၼ်းၼႄႇ ၼႄႇ ပေႃးသူၸဝ်ႈထၢမ်ၸိူင်ႉၼၼ်လၢႆလၢႆၼႃႇ ၵေႃႈမၼ်းမိူၼ်ၵူၼ်းဢၼ်ၵႂႃႇယွၼ်းၵိၼ်ၼမ်ႉၼၼ်ႉၼႃႇ ယွၼ်းၵိၼ်ၼမ်ႉ ၸဝ်ႈႁိူၼ်းၵေႃႈလဵင်ႉၼမ်ႉဢေႃႈ။ ၵူၺ်းၵႃႈ ႁဝ်းဢမ်ႇၸူမ်း ၶွပ်ႈၸႂ်ၼႃႇ ပေႃႈလုင်း ယိၼ်းၸူမ်းမႃးၼႃႇ ၼႆ ႁဝ်းဢမ်ႇလႆႈဝႃႈပိူၼ်ႈၼႃႇ ပဵၼ်ၸိူင်ႉၼၼ်ၶႃႈ။ ပေႃးသူၸဝ်ႈထၢမ်မႃး ႁႂ်ႈဢမ်ႇသျႄး ထၢမ်လႆႈယူႇ တွပ်ႇလႆႈယူႇ ၵူၺ်းၵႃႈ မၼ်းတေဢမ်ႇၶဝ်ႈပၵ်းပိူင် လွင်ႈယူႇၼႂ်းမိူင်းၵူၼ်းၼႆႉ ပိူၼ်ႈလူဝ်ႇမီးပၵ်းမီးပိူင်ၼႃႇ ႁဵတ်းၵေႃႉၵၼ် တႃႇတေၶိုၼ်ႈယႂ်ႇမႂ်ႇသုင် လူဝ်ႇမီးပၵ်းပိူင်ၶႃႈ။ ပၵ်းပိူင် ပိူၼ်ႈႁွင်ႉ ၸီးၵၢၼ်းၼႃႇ ၸီးၵၢၼ်း ပိူၼ်ႈႁွင်ႉ ၸီးၵၢၼ်း။ မၼ်းလူဝ်ႇမီးၸီးၵၢၼ်းၼႃႇ။ ၸီးၵၢၼ်းဢၼ်ဝႃႈၼၼ်ႉၵေႃႈ ပေႃးတေထၢမ်ၼႆၵေႃႈ ၵူတ်းသျႄးႁေ ၵႂႃႇထၢမ်မႃးၼႃႇ။ ၵူတ်းသျႄးဢဝ် ၵႂႃႇထၢမ်မႃး။ မၼ်းပႆႇၶႅမ်ႉလႅပ်ႈၼၼ်ႉၼႃႇၼေႃႈ၊ ပေႃးပႆႇသျႄး ႁေၵႂႃႇထၢမ်ပိူၼ်ႈ။ ပေႃးပိူၼ်ႈၽုၺ်ႇၽၵ်းတူဝႆႉၼေႃႈ၊ ၽၵ်းတူပိူၼ်ႈၽုၺ်ႇယဝ်ႉၼႆ ႁဝ်းၵေႃႈတိုၵ်ႉၶဝ်ႈမိူဝ်းၼႂ်းႁိူၼ်းပိူၼ်ႈ၊ လၢတ်ႈၵေႃႈဢမ်ႇလၢတ်ႈသင်ၼႃႇ၊ တိုၵ်ႉၶဝ်ႈၵႂႃႇ။ ပိူၼ်ႈၵေႃႈတေဝႃႈ ဢိူဝ်ႈ ဢမ်ႇပေႃးမီးတၢင်းႁူႉဢေႈ၊ ၵူၼ်းၵေႃႉၼႆႉ ၶဝ်ႈႁိူၼ်းမႃးၵေႃႈ ဢမ်ႇတၵ်ႉသဵင်ၼႃႇ။ ပေႃးၵူၼ်းမီးတၢင်းႁူႉၼႆ ၶဝ်တေႁိုဝ်ၼႆ ၵႂႃႇယူႇဢမ်ႇၸမ်ဢမ်ႇၵႆ မွၵ်ႈၵႃႈႁၼ်ၵၼ်ၼၼ်ႉ၊ ဢိူဝ်ႈ ပေႃႈလုင်း၊ ဢိူဝ်ႈ မႄႈပႃႈ ယူႇႁိူၼ်းၼူၶႃႈၼေႃႈ။ ယူႇဢိူဝ်ႈ၊ ပိူၼ်ႈတေယူႇၼႂ်းႁိူၼ်း ႁၼ်တၵ်ႉမႃးၸိူင်ႉၼႆ။ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ၵူၼ်းမီးတၢင်းႁူႉၼႃႇ။ ႁဝ်းတေၶဝ်ႈႁိူၼ်းပိူၼ်ႈ ႁဝ်းၵေႃႈလူဝ်ႇတၵ်ႉပိူၼ်ႈ ထၢမ်ပိူၼ်ႈ ယွၼ်းဢၶႂၢင်ႉပိူၼ်ႈႁေ ၸင်ႇၵွႆႈၶဝ်ႈၼႃႇ။ မၼ်းမိူၼ်ၼၼ်။ ဢၼ်ၼႆႉၵေႃႈ ပေႃးႁဝ်းတေထၢမ်လုင်းသြႃႇ ဢမ်ႇၸႂ်ႈဝႃႈ လုင်းသြႃႇဢမ်ႇၶႂ်ႈလၢတ်ႈၵေႃႈ ဢမ်ႇၸႂ်ႈ၊ ၶႂ်ႈလၢတ်ႈယူႇ။ ၵွပ်ႈပိူဝ်ႈၶႂ်ႈလၢတ်ႈလႄႈ ၸင်ႇမႃးဢွၵ်ႇလၢႆးၵၢၼ်ၼႃႇ။ ဢမ်ႇလၢတ်ႈၼႄလႆႈႁႃႉၼႆ လၢတ်ႈၼႄလႆႈၶႃႈဢေႃႈ။ မၼ်းၵေႃႈဢမ်ႇယွမ်းလၢတ်ႈၼႄၶႃႈ။ ၵူၺ်းၵႃႈ ႁဝ်းၶႃႈလူဝ်ႇမီးပၵ်းပိူင်မၼ်း လူဝ်ႇမီးၸီးၵၢၼ်းမၼ်းၼႃႇ။ ႁဵတ်းႁႂ်ႈမႅၼ်ႈၸွမ်း ဝၢၼ်ႈမိူင်းၶိုၼ်ႈယႂ်ႇမႂ်ႇသုင်ၼႃႇ။ ႁဝ်းလုၵ်ႉဝၢၼ်ႈၼွၵ်ႈၼႃးပၢင်ႇ လုၵ်ႉၼိူဝ်ႁူၺ်ႈၼိူဝ်လွႆမႃး၊ ၵူၺ်းၵႃႈ ပေႃးႁဝ်းမႃးယူႇၼႂ်းမိူင်းလူင်ၼႆႉ ႁဝ်းလူဝ်ႇလဵပ်ႈႁဵၼ်း လွင်ႈပိူၼ်ႈယူႇပိူၼ်ႈၵိၼ်၊ လွင်ႈပိူၼ်ႈၼုင်ႈပိူၼ်ႈဝႆ၊ လွင်ႈပိူၼ်ႈႁဵတ်းပိူၼ်ႈသၢင်ႈ၊ လွင်ႈပိူၼ်ႈလၢတ်ႈပိူၼ်ႈၸႃ၊ လွင်ႈၽိင်ႈငႄႈပိူၼ်ႈ၊ လွင်ႈထုင်းၸၢမ်ႇမိူင်းပိူၼ်ႈ၊ လွင်ႈဢၼ်ပိူၼ်ႈယူႇသဝ်းၼႂ်းမိူင်းၼႆႉ ပိူၼ်ႈမီးပၵ်းပိူင်ၵူႈမဵဝ်းၶႃႈ။ ၵႂႃႇတၢင်းလႂ်ၼႆၵေႃႈ ပိူၼ်ႈတွင်ႈတၵ်ႉၵၼ် ၵပ်းသိုပ်ႇၵၼ်၊ တေႁဵတ်းသင်ၼႆၵေႃႈ ပိူၼ်ႈယွၼ်းဢၶႂၢင်ႉ၊ တေႃႈလဵဝ်တေပႆၵႂႃႇတၢင်းၼႃႈၼႆႉ တိုၼ်းယွၼ်းဢၶႂၢင်ႉၶႃႈ။ ၵူၼ်းထႆးၼႆႉၼႃႇ ၶဝ်ယွၼ်းဢၶႂၢင်ႉ ယွၼ်းဢၶႂၢင်ႉၶႃႈ၊ ၶႃႈတေပႆၵႂႃႇဢိတ်းၶႃႈၼႃႇ၊ ယွၼ်းဢၶႂၢင်ႉၶႃႈ၊ ၶဝ်ယွၼ်းဢၶႂၢင်ႉ။ ၵႂၢမ်းထႆးဝႃႈ ขออนุญาต၊ อนุญาต ၼႆႉ ပဵၼ်ၵႂၢမ်းပႃႇလိၶႃႈၼႃႇ၊ ၵႂၢမ်းပႃႇလိ ၵႂၢမ်းၽြႃးပဵၼ်ၸဝ်ႈ။ ပႃႇလိၵေႃႈ อนุญาตะ ၼႃႇၶႃႈၼႃႇ၊ อนุญาตะ ဢၼ်ႁဝ်းသွၼ်ယူႇ ၼႂ်းမိူင်းမၢၼ်ႈ ၼႂ်းမိူင်းတႆးႁဝ်းၼၼ်ႉၼႃႇ၊ อนุญาตะ สัมมาวาจา။ อนุญาต ဢၼ်ဝႃႈထႆးၶဝ်ဢဝ်မႃးၸႂ်ႉ မၼ်းပွင်ႇဝႃႈ อนุญาตะ ၼၼ်ႉၼႃႇ။ ပေႃးႁဝ်းယွၼ်းၼႆ ယွၼ်းဢၶႂၢင်ႉၼႃႇ၊ ၵႂၢမ်းတႆးႁဝ်းၼႆႉ တႆးႁဝ်းၼႆႉ ဢမ်ႇၸႂ်ႉၵႂၢမ်းပႃႇလိ ၸႂ်ႉၵႂၢမ်းတႆး ယွၼ်းဢၶႂၢင်ႉ။ ဢၼ်ၼႆႉၵေႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈၸႂ်ႉလုင်းသြႃႇတူၺ်းပၼ်ၼႆၵေႃႈ လုင်းသြႃႇၵေႃႈ ယိၼ်းလီယိၼ်းၸူမ်း။ ၵူၺ်းၵႃႈ တေႁႂ်ႈယွၼ်းသူၸဝ်ႈသျႄးႁေၵွၼ်ႇၼႃႇ။ ပေႃးသျႄးယဝ်ႉၼႆ ၵွႆႈထၢမ်မႃးၼႃႇ။ ပေႃးႁဝ်းယူႇၵၼ်ၸရိူဝ်ႇၸရႃႇ ႁဵတ်းၵေႃႉၵၼ်ၸရိူဝ်ႇၸရႃႇၼႆႉ ပိူၼ်ႈႁွင်ႉဝႃႈ ယူႇမဝ်ၵိၼ်မၢင် ယူႇလူမ်လမ်ၼႃႇ၊ မၼ်းပႃးၵၼ်ၶိုၼ်ႈယႂ်ႇ၊ မၼ်းပႃးၵၼ်ၶိုၼ်ႈယႂ်ႇ။ ယူႇမဝ်ၵိၼ်မၢင် ယူႇလူမ်လမ် ယူႇၸရိူဝ်ႇမိူဝ်ႇၵိူဝ်ႇၼႃႇ၊ ၵႂၢမ်းတႆးဝႃႈၼၼ်။ မၼ်းပႃးၵၼ်ၶိုၼ်ႈယႂ်ႇၶႃႈ။ ပေႃးၸိူင်ႉၼႆၼႆႉ ၵူၼ်းၼႆႉ ပေႃးတေၶႂ်ႈၶိုၼ်ႈယႂ်ႇမႂ်ႇသုင် ပဵၼ်ၸုမ်းပဵၼ်ၸိူဝ်း ပႃးဢဝ်ၸိူဝ်ႉၶိူဝ်းၸိူဝ်ႉၸၢတ်ႈ ၶိုၼ်ႈယႂ်ႇမႂ်ႇသုင်ၼႆႉ လူဝ်ႇလႆႈဢွၼ်ဢဝ်ႁႂ်ႈမႅၼ်ႈပၵ်းပိူင်ၶိုၼ်ႈၵႂႃႇ။ သူၸဝ်ႈၵႂႃႇတူၺ်းၵူၼ်းသိုၵ်းလူး၊ ပေႃးၵႂႃႇႁဵတ်းသိုၵ်းၼႆႉ ႁဵတ်းသင်လႄႈ ပိူၼ်ႈသွၼ်ၵၢၼ်သိုၵ်းလႃႇ။ ၼႃႇ ႁဵတ်းသင်လႆႈသွၼ်ၵၢၼ်သိုၵ်း မၼ်းလူဝ်ႇလႆႈသွၼ်ၶႃႈ။ ၵွပ်ႈပိူဝ်ႈပိူၼ်ႈႁႂ်ႈပဵၼ်သဵင်လဵဝ်ၵၼ်ၶႃႈ။ ႁဵတ်းသင်လႆႈထႃၶူၼ်ႁူဝ် ထႃပႅတ်ႈသဵင်ႈသဵင်ႈၶႃႈ။ ပေႃးဝႃႈၶူၼ်ႁူဝ်မီးမႃးၵႃႈႁိူၼ်းၼၼ်ႉ ပဵၼ်ၶူၼ်ႁူဝ်ယူႇ လွတ်ႈလွတ်ႈလႅဝ်းလႅဝ်း။ ပေႃးမႃးယူႇၼႂ်းသိုၵ်းၼႆႉ ၵႅတ်းပႅတ်ႈဢႃႉ ႁဵတ်းသင်ၼႆ မၼ်းဢွၵ်ႇမႃးမႂ်ႇၼႆႉ ပွင်ႇဝႃႈလၢင်ႉပႅတ်ႈဢႃႉ ဢၼ်တီႈၵဝ်ႇၵဝ်ႇၼႆႉ လၢင်ႉပႅတ်ႈမူတ်းဢႃႉ မႃးၵဵပ်းဢဝ်တၢင်းႁူႉမႂ်ႇမႂ်ႇ သႂ်ႇၶဝ်ႈၼႂ်းၵေႃႉႁူဝ်ႁဝ်းၶႃႈ။ ႁဵတ်းသင်လႆႈသွၼ်ဝူပ်ႇသွၼ်ၵၢၼ်းလႃႇ သွၼ်ၶႃႈ။ ပေႃးဝႃႈပိူၼ်ႈႁႂ်ႈတူဝ်ၶိင်းႁဝ်းၵႅၼ်ႇၶႅင် ၵူၼ်းၼႆႉ ပေႃးတူဝ်ၶိင်းၵႅၼ်ႇၶႅင်ၼႆ လႅၼ်ႈၵေႃႈဢမ်ႇၵႂႃႇၵႆလႆႈ ဢမ်ႇၶၢမ်ႇႁိူဝ်ႉလႆႈ။ မၢၵ်ႇၵွင်ႈပႃးၼိုင်ႈၵေႃႈ 300 ၵေႃႈဢမ်ႇပႃးပေႉလႆႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပိူၼ်ႈႁဵတ်းႁႂ်ႈတူဝ်ၵႅၼ်ႇၶႅင်ၶႃႈ ပိူၼ်ႈသွၼ်ၵၢၼ်ၼၼ်ႉ ၼၼ်ႉၼႃႇ ပႃးၵၼ်ၶိုၼ်ႈယႂ်ႇမႂ်ႇသုင်။ ပေႃးဢမ်ႇသွၼ်ၵၢၼ်ၼႆႉ မၼ်းဢမ်ႇမီးႁႅင်းၶႃႈ ၵူၼ်းၼႆႉ။ ပေႃးႁႅင်းတူဝ်ဢမ်ႇၵႅၼ်ႇၶႅင်ၵေႃႈ ႁႅင်းၸႂ်ၵေႃႈဢမ်ႇၵႅၼ်ႇၶႅင်။ ပေႃးႁႅင်းၸႂ်ဢမ်ႇၵႅၼ်ႇၶႅင်ၵေႃႈ ပၢႆးယူႇလီၵေႃႈဢမ်ႇၵႅၼ်ႇၶႅင်ၶႃႈ။ ပေႃးၵႂႃႇယၢမ်းၽူၼ် 3 ဝၼ်း 4 ဝၼ်း ၵမ်းသွၵ်ႈတိၼ်ၼႆႉ ပိူၼ်ႈထွတ်ႇၶႃႈ။ လမ်ၼမ်ႉၵေႃႈတိုဝ်းဢၼ်ၼၼ်ႉ ၶိုၼ်ႈလႅတ်ႇမႆႈၵေႃႈတိုဝ်းဢၼ်ၼၼ်ႉ ၽူၼ်မႃးၵေႃႈၸႂ်ႉဢၼ်ၼၼ်ႉ ႁႅင်းၵႂႃႇၵေႃႈၶႅင်ၶႃႈ။ ႁႂ်ႈတူဝ်ၶိင်းႁဝ်းၵႅၼ်ႇၶႅင်။ ပေႃးတူဝ်ၶိင်းႁဝ်းၵႅၼ်ႇၶႅင် ၸင်ႇႁဝ်းမီးႁႅင်းၶၢမ်ႇ ႁဝ်းတေယူႇလီၵိၼ်ဝၢၼ် ထၢတ်ႈၸႂ်ၵေႃႈၵႅၼ်ႇၶႅင်ဢႃႈ ၵမ်းၼႆႉၼႃႇ။ ပဵၼ်ၸိူင်ႉၼၼ်ၶႃႈ။ ပိူၼ်ႈသွၼ်ႁႂ်ႈတူဝ်ၶိင်းႁဝ်းၵႅၼ်ႇၶႅင်ဢႃႈ တႄႉဝႃႈပိူၼ်ႈသွၼ်ၵၢၼ်သိုၵ်း။ ႁဝ်းၶႃႈမႃးတူၺ်း ဢၼ်ႁဝ်းၶႃႈႁဵတ်းၵေႃႉၵၼ်ၼႆႉ ႁဵတ်းသင်လႄႈႁဵတ်း ႁႂ်ႈမီးၸီးၵၢၼ်းလႃႇၼႆ ၵေႃႈႁဝ်းၶႃႈႁဵတ်းၵေႃႉၽႂ်ၵေႃႈ လူဝ်ႇမီးၸီးၵၢၼ်းၼႃႇ။ မႃးႁဝ်းတေၵႂႃႇႁဵတ်းၵေႃႉၽႂ်ၵေႃႈယဝ်ႉ ႁဝ်းတိုၼ်းလူဝ်ႇမီးၸီးၵၢၼ်း။ ၸီးၵၢၼ်းပၵ်းပိူင်ၼႆႉ မၼ်းတေပႃးၵူၼ်းႁဝ်းၶိုၼ်ႈယႂ်ႇမႂ်ႇသုင်။ ဢမ်ႇဝႃႈၵႂႃႇယူႇမိူင်းလႂ် ဢမ်ႇဝႃႈၵႂႃႇယူႇတီႈလႂ်ၼႃႇ တိုၼ်းလူဝ်ႇၸွမ်းၸီးၵၢၼ်းပၵ်းပိူင်ဝၢၼ်ႈမိူင်းတီႈၼၼ်ႈ။ ႁဝ်းၵႂႃႇယူႇမိူင်းပိူၼ်ႈ ႁဝ်းၵေႃႈလူဝ်ႇဢဝ်ပၵ်းပိူင်မိူင်းပိူၼ်ႈၸႂ်ႉတိုဝ်း ၸီးၵၢၼ်းမိူင်းပိူၼ်ႈၸႂ်ႉတိုဝ်း ဢုပတေႇဝၢၼ်ႈမိူင်းပိူၼ်ႈၼႃႇ ဢၼ်ပိူၼ်ႈတမ်းဝၢင်းဝႆႉၼၼ်ႉ ႁဝ်းယႃႇပေႁဵတ်းၽိတ်း ႁဝ်းလူဝ်ႇႁဵတ်းၸွမ်း။ ပေႃးႁဵတ်းၸွမ်း ပေႃးႁိုင်မႃးၸပ်းယၢမ်ႈၵႂႃႇ ပေႃးၸပ်းယၢမ်ႈယဝ်ႉၼႆ ႁဝ်းတေပဵၼ်ၵူၼ်းၶိုၼ်ႈယႂ်ႇမႂ်ႇသုင်ဢႃႈ။ မိူၼ်လုင်းသြႃႇၵႆႉဝႃႈတင်းသူၸဝ်ႈဢႃႈ ၵူၼ်းၵေႃႉၵႂႃႇယူႇၼႂ်းၵူၺ်ပၢၼ်ၼဝ်ႈ မိူဝ်ႈၵႂႃႇယူႇ 1 ဝၼ်း 2 ဝၼ်းၼႆဝႃႈ မဵၼ်ၼႃႇ မဵၼ်ၼႃႇ ၵူၺ်ပၢၼ်ၼဝ်ႈၼၼ်ႉၼႃႇ။ ၵူၺ်းၵႃႈ ပေႃးယူႇႁိုင်မႃး တူဝ်မၼ်းမဵၼ်ပၢၼ်ၼဝ်ႈၵႂႃႇတင်းတူဝ်ဢႃႈ မၼ်းဢမ်ႇႁူႉဝႃႈဢၼ်လႂ်မဵၼ် မၼ်းၵေႃႈယူႇႁႂ်ႈမိုတ်ႈၵႂႃႇ ၼၼ်ႉၼႃႇ။ ပေႃးၵႂႃႇယူႇၸွမ်းၵူၼ်းဢမ်ႇမီးၸီးၵၢၼ်းၵေႃႈပဵၼ်ၼၼ်။ ၵူၼ်းၵႂႃႇယူႇၼႂ်းသူၼ်မွၵ်ႇႁွမ်ႁွမ်ဢႃႈ ထႅင်ႈၵေႃႉၶႃႈ မိူဝ်ႈၵႂႃႇ 2-3 ဝၼ်းၼႆႉ မၼ်းႁွမ် မၼ်းၸႂ်ၼႆႉၵျေႃႇ သမ်ႉပေႃးၸိုၼ်ႈၼႆဝႃႈ ၵေႃႈဢၢႆမွၵ်ႇႁွမ်မီးၵူႈမဵဝ်းဢႃႈ မၼ်းၵႂႃႇယူႇၼႂ်းသူၼ်မွၵ်ႇႁွမ်ၼႃႇ။ ၵေႃႈ ပေႃးယူႇႁိုင်မႃး ႁိုင်မႃး လုမ်းလႃးမွၵ်ႇႁေ ႁူတ်းၼမ်ႉမွၵ်ႇႁေ ၽုၵ်ႇမွၵ်ႇႁေ ယူႇၼႂ်းသူၼ်မွၵ်ႇ တင်းလိူၼ်တင်းပီ တင်းလိူၼ်တင်းပီ တူဝ်မၼ်းၵေႃႈႁွမ်မိူၼ်မွၵ်ႇၼၼ်ႉၼႃႇ တူဝ်မၼ်းၵေႃႈႁွမ်မိူၼ်မွၵ်ႇ။ ၵေႃႈလွင်ႈဢၢႆမွၵ်ႇႁွမ် ဢၢႆႁွမ်မွၵ်ႇၼႃႇ ဢမ်ႇႁူႉဢႃႈ ၵေႃႈတူဝ်ၵေႃႈပဵၼ်ၵူၼ်းႁွမ်မွၵ်ႇဢႃႈ။ ၵူၼ်းႁဝ်းၶႃႈၼႆႉ လွင်ႈဢၵျၢင်ႉ တေႁဵတ်းသင်ၵေႃႈယဝ်ႉ ပေႃးႁဝ်းၶႃႈၽိုၵ်းၵၼ်လီလီ ႁဝ်းၶႃႈတေပႃးၵၼ်ၶိုၼ်ႈယႂ်ႇမႂ်ႇသုင်ၶႃႈ။ ပေႃးႁဝ်းၶႃႈဢမ်ႇၽိုၵ်းၵၼ်လီလီ ပေႃးႁဝ်းၶႃႈဢမ်ႇၼႄႉၼမ်းၵၼ် ပေႃးႁဝ်းၶႃႈဢမ်ႇဝူၼ်ႉမႄးၵၼ် မၼ်းဢမ်ႇလႆႈလွင်ႈၶိုၼ်ႈယႂ်ႇ မၼ်းဢမ်ႇလႆႈလွင်ႈ တူဝ်တွၼ်းသင်။ ၶႂ်ႈထၢမ်မၼ်းၵေႃႈထၢမ် မၼ်းၵေႃႈဢမ်ႇမီးၵႃႈၶၼ်၊ ၶႂ်ႈလၢတ်ႈသင်ၵေႃႈလၢတ်ႈ မၼ်းၵေႃႈဢမ်ႇမီးၵႃႈၶၼ်ၼႃႇ။ ႁဝ်းတေဢုပ်ႇပိူၼ်ႈ ႁဝ်းၵေႃႈလူဝ်ႇယွၼ်းဢၶႂၢင်ႉ၊ ႁဝ်းတေထၢမ်ပိူၼ်ႈ ႁဝ်းၵေႃႈလူဝ်ႇ ဢၼ်ပိူၼ်ႈလၢတ်ႈၼၼ်ႉ ႁဝ်းလူဝ်ႇႁဵတ်းၸွမ်း ၸိူင်ႉၼၼ်ၼေႃႈ။ တေပဵၼ်မႃးလွင်ႈလီၶႃႈၼေႃႈ။ ၼႆႉယွၼ်းသျႄးၶႃႈၼေႃႈ ပေႃႈမႄႈပီႈၼွင်ႉၶဝ် သျႄး ပေႃးသျႄးပၼ်ၶႃႈ ၶႃႈၵေႃႈတေတူၺ်းပၼ်ၼႃႇ။ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ သျႄးယဝ်ႉၶႃႈ ပေႃႈၸႃႇ ယိၼ်းၸူမ်းၶႃႈ။ 0994126987 ဢၼ်ၼႆႉလီၶႃႈ လီၵူႈတူဝ်ၶႃႈ။ ၵူၺ်းၵႃႈ 12 ၼႆႉ ၶႃႈတေလၢတ်ႈၼႄတီႈပွင်ႇမၼ်းၼႃႇ။ 12 ၼႆႉ ႁဵတ်းသင်လႄႈပိူၼ်ႈၸႂ်ႉၼႆ ၵူၼ်းၸႂ်ႉ 12 ဢမ်ႇၼၼ်ၵေႃႈ 21 ၼႆႉ ၸႂ်ႁဝ်းၼႆႉ တေပဵၼ်သွင်မဵဝ်းၶႃႈ။ ၸႂ်ႁဝ်းၼႆႉ ၼႂ်းၵူၼ်းၵေႃႉလဵဝ်ဝႆႉ ၸႂ်တေပဵၼ်သွင်မဵဝ်း။ ၵမ်းၼိုင်ႈ ဢိူဝ်ႈ ၵမ်းၼိုင်ႈၵေႃႈ ၶိုၼ်ႈပိူၼ်ႈၶိုၼ်းၼႃႇ။ မၢင်ၵမ်းၵေႃႈ ဢိူဝ်ႈ မၢင်ၵမ်းၵေႃႈ ႁမ်ႉဝႃႈ ဢႃႈ တႃႉ ယႃႇပေဢိူဝ်ႈၼႃႇ။ ၼႂ်းၵူၼ်းၵေႃႉလဵဝ်ၼႆႉ ၸႂ်မၼ်းပဵၼ်သွင်မဵဝ်း။ ပိူၼ်ႈဝႃႈတႄႉ ပိူၼ်ႈဝႃႈ မိူဝ်ႈၽုၵ်ႈၼႆႉ ႁဝ်းတေၵႂႃႇႁဵတ်းၵၢၼ်ဢိူဝ်ႈ ၸွင်ႇတေၵႂႃႇၸွမ်းႁဝ်းၼႄႇ။ ပေႃးပိူၼ်ႈၸူမ်းၵၢင်ၶိုၼ်းၼႃႇ ၵႂႃႇဢိူဝ်ႈ မိူဝ်ႈၽုၵ်ႈမႃးႁွင်ႉၵဝ်လႃႈ ၵဝ်တိုၼ်းၵႂႃႇၸွမ်းသူဢႃႈ ၼႆဝႃႈ။ ၵမ်းၼႆႉ ပေႃးမိူဝ်ႈၽုၵ်ႈမိူင်းလႅင်းမႃး ပိူၼ်ႈဢဝ်ပႃးႁေႃႇၵဝ်ႈၸွၵ်းၽၵ်းႁေ မႃးၸူမ်းမၼ်း ၵႂႃႇႁဝ်းၵႂႃႇၵႃႈႁဵတ်းၵၢၼ် မၼ်းသမ်ႉယူႇၼႂ်းႁိူၼ်းႁေဝႃႈ ၵမ်ႇၵႃႇဝႃႈ သူၵႂႃႇၵူၺ်းသူလႃႈ မၼ်းပဵၼ်ၸိူင်ႉၼၼ်ၶႃႈ။ 1221 ၼႆႉ ၸင်ႇဝႃႈပိူၼ်ႈၸႂ်ႉ မိူဝ်ႈၵၢင်ၶိုၼ်းၼႆႉ ၽွမ်ႉပိူၼ်ႈဢႃႈ ပိူၼ်ႈၸူဝ်းၵႂႃႇၵေႃႈ ၽွမ်ႉဢႃႈ မႃးႁွင်ႉၵေႃႈလႆႈ မိူဝ်ႈၽုၵ်ႈၵေႃႈလႆႈ ၵႂႃႇၸွမ်းသူ ဝႃႈၸိူင်ႉၼႆၵမ်းလဵဝ်။ ပေႃးၵၢင်ၶိုၼ်းၼႆႉ ပေႃးမိူဝ်ႈၽုၵ်ႈပိူၼ်ႈမႃးတႄႉတႄႉ တေၵႂႃႇၼႆ မၼ်းၸင်ႇဝႃႈ ဢမ်ႇၵႂႃႇဝႃႈ ၵေႃႈဢမ်ႇၵႂႃႇ သူၵႂႃႇၵူၺ်းသူလႃႈ ၼႆႉ ၼၼ်ႉၼႃႇ ပိူၼ်ႈႁွင်ႉ ၵူၼ်းၵေႃႉလဵဝ် မီးသွင်ၸႂ် ၼႃႇ ၵူၼ်းၵေႃႉလဵဝ် မီးသွင်ၸႂ် ၵွပ်ႈပိူဝ်ႈလၢတ်ႈမဵဝ်းၼိုင်ႈ ႁဵတ်းမဵဝ်းၼိုင်ႈ။ ၵူၼ်းဢၼ်မႃးႁဵတ်းၵေႃႉႁဝ်းၼႆႉၵေႃႈ ပေႃးႁိုင်မႃး ၶဝ်တေဢိမ်ႇ ၶဝ်တေဝိူဝ်ႇ ၶဝ်တေၸၢၼ်ႈ ဢၼ်ၸႂ်ႁဝ်းပဵၼ်သွင်မဵဝ်းၼၼ်ႉၼႃႇ မၼ်း ပိူၼ်ႈတေဝႃႈ ဢႃႈ ဝႆႉၸႂ်ဢမ်ႇလႆႈ ၵူၼ်းၵေႃႉၼႆႉ ဝႆႉၸႂ်ဢမ်ႇလႆႈ မၼ်းလၢတ်ႈမဵဝ်း မၼ်းၵေႃႈႁဵတ်းၸွမ်း ဢုပ်ႇမဵဝ်း ႁဵတ်းမဵဝ်း လၢတ်ႈမဵဝ်း ႁဵတ်းမဵဝ်း လၢတ်ႈတၢင်းႁွင်ႇၵႂႃႇပွင်ႇတၢင်းၸၢၼ်း ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉ 1221 ၼႆႉ ယႃႇပေၸႂ်ႉ တီႈႁဝ်းၶႃႈဝႃႈၼၼ်ႉ ဢပျတ်ႈမၼ်းပဵၼ်ၸိူင်ႉၼၼ် မၼ်းႁဵတ်းႁႂ်ႈၵူၼ်းႁဝ်းၼႆႉ ႁဵတ်းႁႂ်ႈၵူၼ်းႁဝ်းၼႆႉ ပဵၼ်သွင်ၸႂ်သွင်ၶေႃးၵႂႃႇ။ လုင်းသြႃႇတႅမ်ႈဝႃႈ 1221 ၼႆႉ တၢင်းႁၵ်ႉဢမ်ႇလီ။ လုင်းသြႃႇ ၶႂ်ႈႁႂ်ႈပေႃႈမႄႈပီႈၼွင်ႉၶဝ်ဝႃႈ တၢင်းႁၵ်ႉဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈဝႃႈ ၽူဝ်မေးသွင်ၵေႃႉၼႃႇ ယိင်းၸၢႆးႁၵ်ႉၵၼ်ၼႆႉ ဢမ်ႇၸႂ်ႈ။ ၵႃႈပဵၼ်ၵူၼ်းၵူႈၵေႃႉ ၽႂ်တိုၼ်းဢမ်ႇႁၵ်ႉႁဝ်းၼႃႇ။ ၵႃႈပဵၼ်ၵူၼ်းၵူႈၵေႃႉ ၽႂ်ၵေႃႈဢမ်ႇႁၵ်ႉႁဝ်း။ ၵွပ်ႈပိူဝ်ႈႁဵတ်းသင်လႄႈ ပိူၼ်ႈဢမ်ႇႁၵ်ႉ မိူၼ်လုင်းသြႃႇဝႃႈမိူဝ်ႈၵႆႈၼၼ်ႉၼႃႇ။ မိူဝ်ႈတႄႇၼႆႉ ပိူၼ်ႈႁဵတ်းၵေႃႉႁဝ်း ၵေႃႈပေႃးႁိုင်မႃး ႁိုင်မႃး ပိူၼ်ႈတေဝႃႈ ၵူၼ်းၵေႃႉၼႆႉၼႆႉ ယုမ်ႇဢမ်ႇလႆႈၼႃႇ၊ ၵူၼ်းၵေႃႉၼႆႉၼႆႉ ယုမ်ႇဢမ်ႇလႆႈ ဝႆႉၸႂ်ဢမ်ႇလႆႈ မၼ်းယုမ်ႇဢမ်ႇလႆႈ။ ၵၢင်ၶိုၼ်းမၼ်းလၢတ်ႈမဵဝ်း မိူဝ်ႈၽုၵ်ႈမၼ်းလၢတ်ႈမဵဝ်း လႅၵ်ႈၵႂႃႇလႅၵ်ႈမႃးၼႃႇ။ ၵမ်းဝၢင်းတေႁဵတ်းၼၼ် ၵမ်းဝၢင်းတေႁဵတ်းၼႆ ၵမ်းဝႃႈလၢတ်ႈတေႁဵတ်း ပေႃးမႃးၸူးတႄႉတႄႉ သမ်ႉဢမ်ႇႁဵတ်းၼႃႇ။ ၵႂၢမ်းတႆးႁဝ်းပိူၼ်ႈဝႃႈ လၢတ်ႈတၢင်းႁွင်ႇၵႂႃႇပွင်ႇတၢင်းၸၢၼ်း ၼၼ်ႉၼႃႇ။ 1221 ၼႆႉ ပိူၼ်ႈလီၸႂ်ႉၶႃႈၼေႃႈ၊ လႅၵ်ႈႁႂ်ႈၶႃႈၼေႃႈ ပႅတ်ႈႁႂ်ႈၼႃႇ။ လိူဝ်ႁႂ်ႈၸိူင်ႉၼၼ်လႄႈ လီၵူႈတူဝ်တႄႉၶႃႈ လီၵူႈတူဝ်။ ၵူၺ်းၵႃႈ 1221 ၼႆႉ မၼ်း ဢပျတ်ႈမၼ်းပဵၼ်ၸိူင်ႉၼၼ်လႄႈ ႁဝ်းၶႃႈဝႃႈတႄႉ ဢမ်ႇလူဝ်ႇၸႂ်ႉၶႃႈၼႃႇ၊ ဢမ်ႇလူဝ်ႇၸႂ်ႉၶႃႈ။ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ 080-529-2554 ဢၼ်ၼႆႉတႄႉ လီယူႇၶႃႈၼႃႇ၊ ၸႂ်ႉလႅဝ်ၶႃႈ ၸႂ်ႉလႅဝ်။ သျႄးယဝ်ႉၶႃႈ ပေႃႈသြႃႇမိူင်းလီၶႃႈ၊ ယိၼ်းၸူမ်းၶႃႈ တီႈသျႄးပၼ်ၶႃႈၼေႃႈ၊ ယိၼ်းၸူမ်းတႄႉတႄႉၶႃႈ။ လုၵ်ႈဝၼ်း ၵျႃႇသပတေး ဢသၢၵ်ႈ 43 ၼႆႉၼေႃႈ၊ ဢသၢၵ်ႈ 43 ၼႆႉ 15 လီ 40 ၵိုတ်းသၢမ် ၼိုင်ႈ သွင် သၢမ်။ ၵူၼ်းလုၵ်ႈဝၼ်းၵျႃႇတေး ဢသၢၵ်ႈ 43 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၸိုဝ်ႈသဵင်ၵေႃႈလီ ၵူၼ်းႁၵ်ႉၵေႃႈၼမ် ၼႃႈႁိူၼ်းၵေႃႈလီၶႃႈ။ ပေႃးဝႃႈ ၼႂ်းဢသၢၵ်ႈ 43 ၼႆႉ လၢပ်ႈသူမီးတင်းႁွင်ႇၼႃႇ၊ လၢပ်ႈမီးတင်းႁွင်ႇ။ ပေႃးၵႂႃႇၼႃႈမိူင်းတင်းႁွင်ႇၼႆႉ လၢပ်ႈလီၶႃႈ ၼႂ်းပီၼႆႉၼႃႇ လၢပ်ႈလီ။ ၵႂႃႇၵႃႉၶၢႆ ၵႂႃႇႁႃငိုၼ်း ၵႂႃႇႁႃၵၢၼ် ပေႃးၵႂႃႇတင်းႁွင်ႇၼႆႉ လၢပ်ႈလီၶႃႈ၊ ၵျူဝ်ႇလီ လၢပ်ႈလီၼႃႇ။ 066-102-2771။ ၼိုင်ႈၼႆႉပဵၼ်တႃဝၼ်းၼႃႇ၊ ၼိုင်ႈၼႆႉပဵၼ်သၢႆလႅင်း၊ ၼိုင်ႈၼႆႉပဵၼ်ယႂ်ႇၼႃႇ၊ ပဵၼ်ယႂ်ႇ ပဵၼ်ထီႉၼိုင်ႈ။ ၵူၺ်းၵႃႈ ပေႃးတူဝ်သုၼ်မႃးၸပ်းၽႂ်ၼႆႉ ဢၼ်တီႈလုင်းသြႃႇဝႃႈ ဢၼ်လီၼႆႉၼႃႇ မၼ်းႁၢႆၵႂႃႇပႅတ်ႈမူတ်းၶႃႈ။ မၼ်းမိူၼ်ၸိူင်ႉပဵၼ်ၵူၼ်းၼၢဝ်ဢႃႇၼႃႇ။ ဢဝ်ဝႃႈ ဢၢႆႈၸၢႆးၶမ်းၼႆႉ ၵႄႇၼႃႇဢိူဝ်ႈ ၼႆၼႃႇ၊ ၸၢႆးၶမ်းၼႆႉ ႁႅင်းယႂ်ႇၼႃႇဢိူဝ်ႈ၊ ၸၢႆးၶမ်းၼႆႉ လႆႈပိုင်ႈဢိူဝ်ႈ လႆႈဢႃးၵူဝ်းဢိူဝ်ႈ ၼႃႇ။ ပေႃးထိုင်ၸၢႆးၶမ်းပဵၼ်ၼၢဝ်ၼႆၼႆႉ ႁဵတ်းၵၢၼ်ႁၢင်ႈလႆႈ မဵဝ်းၼွၼ်းႁူမ်ႇၽႃႈဝႆႉဢႃႇၼႃႇ။ ပဵၼ်ၸိူင်ႉၼၼ်ၶႃႈ ပေႃႈမႄႈပီႈၼွင်ႉၶဝ်။ တူဝ်ၼပ်ႉတူဝ်လႂ် တီႈသုၼ်ၵႂႃႇၸပ်းၽႂ်ၼၼ်ႉ တူဝ်ၼၼ်ႉၼႆႉ ၶိုၼ်းၼၢဝ်ၵႂႃႇၵမ်းလဵဝ်ၶႃႈၼႃႇ၊ ပဵၼ်ၼၢဝ်ပႅတ်ႈလႃႈ ႁႅင်းလႆႈႁႂ်ႈမဵဝ်းၼႃႇ။ တူဝ်ၼပ်ႉတူဝ်လႂ်ၵေႃႈယဝ်ႉ ပေႃးသုၼ်ၵႂႃႇၸပ်းသႂ်ႇၼႆ မၼ်းပဵၼ်ၸိူင်ႉၵူၼ်းပဵၼ်ၼၢဝ်ၼၼ်ႉၼႃႇ ႁဵတ်းၵၢၼ်ၸွႆႈၵူၼ်းႁဝ်းလႆႈႁေမဵဝ်းဢႃႈ မၼ်းလူႉၵႂႃႇၶႃႈ။ ပေႃးၸိူင်ႉၼၼ်ၼႆႉ တူဝ်ၼပ်ႉသူၸဝ်ႈၼႆႉ သမ်ႉပေဝႃႈ တူဝ်ၼိုင်ႈၼႆႉလီၼႃႇ ပဵၼ်တႃဝၼ်းဢိူဝ်ႈ ပဵၼ်သၢႆလႅင်းဢိူဝ်ႈ ပဵၼ်ၽူႈယႂ်ႇၽူႈၼမ်းဢိူဝ်ႈၼႆ ပေႃးမႃးသုၼ်ၸပ်းသႂ်ႇၼႆႉ မၼ်းမီးဢၵျူဝ်းၶႃႈ မၼ်းလူႉၵႂႃႇပႅတ်ႈဢႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ယႃႇႁႂ်ႈမီးသုၼ် ၼႂ်းတင်ႈတႄႇၸဵတ်းတူဝ်ၵႂႃႇတင်းပုၼ်ႉၼႃႇ ယႃႇႁႂ်ႈမီးသုၼ်ဢႃႈ။ ၵမ်းၼႆႉ တူဝ်သွင်ၼႆႉ ပွင်ႇဝႃႈ တၢင်းႁၵ်ႉလီဢိူဝ်ႈ ၵၢၼ်ငိုၼ်းလီဢိူဝ်ႈ လွင်ႈမဵတ်ႉတႃႇၵေႃႈလီဢိူဝ်ႈ တၢင်းႁၵ်ႉၼႆႉ လွင်ႈမေႃဢုပ်ႇမေႃၵပ်းသိုပ်ႇပိူၼ်ႈၵေႃႈၶႅမ်ႉဢိူဝ်ႈ တူဝ်သွင်ၼႆႉၼႃႇ လွင်ႈလီၼႆႉ မီးတင်းၼမ်ဢႃႈ တူဝ်သွင်ၼႆႉ။ ပေႃးသုၼ်မႃးၸပ်းၽႂ် ပေႃးၼႆၵေႃႈ ၸႂ်ႉလႆႈဢေႃႈၶႃႈ။ ဢၼ်ႁဝ်းၶႃႈဝႃႈ ဢၼ်ၼႆႉလီဢိူဝ်ႈ ဢၼ်ၼႆႉလီဢိူဝ်ႈ ဢၼ်ၼႆႉလီဢိူဝ်ႈၼႆ မၼ်းၸႂ်ႉလႆႈႁေမဵဝ်းဢႃႈ။ မၼ်းမိူၼ်လုင်းသြႃႇလၢတ်ႈမိူဝ်ႈၵႆႈဝႃႈ မၼ်းပဵၼ်ၼၢဝ်ၼႃႇ ပေႃးပဵၼ်ၼၢဝ်ၵေႃႈ ၼွၼ်းႁူမ်ႇၽႃႈဝႆႉဢႃႈ ဢမ်ႇႁႅင်းလႆႈမဵဝ်းဢႃႈ ပဵၼ်ၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သုၼ်ၼႆႉ ႁႂ်ႈမီးတူဝ်လဵဝ်ၵူၺ်း။ ပေႃးသူၸဝ်ႈၵႂႃႇသိုဝ်ႉမၢႆၽူင်း ၵႂႃႇသိုဝ်ႉပိူဝ်းထူဝ်းရသပ်းၼႆႉ သိုဝ်ႉတီႈလႂ်ၵေႃႈယဝ်ႉ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်း ၼၼ်ႉၼႃႇ ၶႅမ်ႉၼႃႇ။ ဢထိပ်ႉပႄႇ တေပဵၼ်ႁိုဝ်ဝႃႈ ၵွႆႈမႃးထၢမ်ဢဝ် ၵွႆႈမႃးထၢမ်လုင်းသြႃႇ။ ပေႃးၵႂႃႇသိုဝ်ႉၼႆႉ ၼမ်ႇပၢတ်ႈၼိုင်ႈၼႆႉ ႁႂ်ႈတူၺ်းဝႃႈ သုၼ်မီးလၢႆတူဝ် လိူၵ်ႈဢဝ်ဢၼ်သုၼ်မီးတူဝ်လဵဝ်ၵွၼ်ႇ။ မၼ်းလီႁႃႉ မၼ်းပဵၼ်ၸိူင်ႉႁိုဝ် ၸင်ႇၵွႆႈထူဝ်းမႃးထၢမ်လုင်းသြႃႇၼႃႇ။ ပေႃးလီၵေႃႈၸႂ်ႉ ပေႃးဢမ်ႇလီၵေႃႈပႅတ်ႈ မၼ်းၵေႃႈဢမ်ႇၵႃးလူးၼႃႇ။ ႁႃႈၶၼ်ၵၼ်ၸႃႉ ႁႃႈၶၼ် သီႇၶၼ် ႁႃႈၶၼ်ၵၼ်ၼႃႇ ၸႂ်ႉဢၼ်လီမၼ်းၼႃႇ ပေႃးဢမ်ႇလီၵေႃႈ ယႃႇပေၸႂ်ႉ။ แชร์แล้วครับ ၸူမ်းမႃးၶႃႈ ယိၼ်းၸူမ်းၶႃႈ တီႈแชร์ပၼ်။ เกิดวันอาทิตย์ อายุ 28 ၶႃႈၼေႃႈ။ 8 3 24 မီး 4 ၼိုင်ႈ သွင် သၢမ် သီႇ။ ၵူၼ်းၵိူတ်ႇဝၼ်းဢႃးတိတ်ႉ ဢသၢၵ်ႈ 24 ပီၼႆႉ ၵျူဝ်ႇလီၶႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီၼႃႇ ၵျူဝ်ႇၵေႃႈလီ လၢပ်ႈၵေႃႈလီ ၼႃႈႁိူၼ်းၵေႃႈလီၶႃႈ တၢင်းႁၵ်ႉၵေႃႈလီ။ ပေႃးဝႃႈလၢပ်ႈမီးတၢင်းလႂ်ၼႆ လၢပ်ႈမီးတၢင်းၸၢၼ်းၶႃႈ။ ၼႂ်းပီၼႆႉ ပေႃးၵႂႃႇႁႃငိုၼ်း ႁႃၵၢၼ် ႁႃၸူၵ်ႈႁႃလၢပ်ႈၼႃႇ ၽၢႆႇလၢပ်ႈသပ်ႉပၵႃႇၼႆႉ ၵႂႃႇတၢင်းၸၢၼ်းၶႃႈၼႃႇ။ ပေႃးၵႂႃႇတၢင်းၸၢၼ်းတႄႉ လၢပ်ႈလီၶႃႈ။ တႅမ်ႈပႃးဝႃႈ แชร์ယဝ်ႉၶႃႈၼႆၼႃႇ။ တႅမ်ႈပႃးဝႃႈ แชร์ယဝ်ႉၶႃႈ။ ဢၼ်တီႈထၢမ်ၶဝ်ႈမႃးၼႆႉၵေႃႈ ထၢမ်လၢႆၵေႃႉဝႆႉၵႃႈ ပေႃးသူၸဝ်ႈဢမ်ႇတႅမ်ႈၸပ်းၵၼ်ၼႆ မၼ်းၵေႃႈဢမ်ႇၸၢင်ႈတူၺ်းၼႃႇ။ တႅမ်ႈၸပ်းၸပ်းၵၼ်ၼေႃႈ တႅမ်ႈတီႈလဵဝ်ၵၼ်ၼႃႇ။ ယႃႇပေၵူဝ်ပိူၼ်ႈႁူႉဢႃႈ မၼ်းပဵၼ်သင် တႅမ်ႈမူတ်းမူတ်းဢႃႈ တႅမ်ႈၸေးၸေး မိူၼ်ပိူဝ်းထူဝ်းပရႃႇသၢတ်ႈၼၼ်ႉၼႃႇ တႅမ်ႈဝႆႉၼႆႉ ပိူဝ်းၸူးၸိၼ်းသေၵေႃႈ ၸႂ်ႉတႅမ်ႈဝႆႉ မၼ်းပဵၼ်ၶႃႈ တႅမ်ႈမူတ်းမူတ်းၶႃႈ တႅမ်ႈၸပ်းၵၼ်ၵွၼ်ႇလႃႈ။ ပိူဝ်းထူဝ်း လုင်းသြႃႇလူင်ႁဝ်း ပူႇသြႃႇႁဝ်း ဢူးဢေႃးၼႆႉ ၶႅမ်ႉမူတ်းၶႃႈၼေႃႈ ၶႅမ်ႉမူတ်းၶႃႈ 0659956846 ၼႆႉၶႃႈၼႃႇ။ 0805292554 ဢၼ်ၼႆႉလီယူႇၶႃႈၼေႃႈ။ ယဝ်ႉၵေႃႈ 0988597913 13 ၼႆႉ ပေႃးပဵၼ်ၵူၼ်းႁေႃႈသင်ႇၵႄႇ ပေႃးပဵၼ်ၵူၼ်းႁေႃႈၵႃး ၵႆႉၵႂႃႇတမ်ပိူၼ်ႈၼႃႇ ၵႆႉၵႂႃႇတမ်ပိူၼ်ႈ။ မၢင်ပွၵ်ႈၵေႃႈ ပိူၼ်ႈတမ်ႁဝ်း မၢင်ပွၵ်ႈႁဝ်းတမ်ပိူၼ်ႈ ၵေႃႈမၢင်ပွၵ်ႈၵေႃႈ တမ်တူၼ်ႈမႆႉၵေႃႈမီး။ ၼႂ်း 1331 ၼႆႉ ၶဝ်တေလၢတ်ႈဝႃႈ ၶဝ်တေတႅမ်ႈဝႆႉၼႂ်းၵျၢမ်းဝႃႈ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ တေႃးသယႂ်ႇ ၸႂ်ဝႆး မၼ်းမီးလၢပ်ႈၼႆၶႃႈဝႃႈၼႃႇ မၼ်းမီးလၢပ်ႈ။ ပေႃးၸိူင်ႉၼၼ်ၵေႃႈ ၵေႃႉၼႆႉၼႆႉ လႅၵ်ႈႁႂ်ႈၼႃႇ မီး 13 တင်းပၢႆ။ 0661022771 လႄႈ 08757824 92 ၼႃႈ။ ၸႂ်ႉဢၼ်တၢင်းတႂ်ႈၶႃႈလႄႈ ၸႂ်ႉ 087 578 2492 ၸႂ်ႉၼၼ်ႉၼႃႈ ၼႃႈ။ ဢၼ် 066 ၼႆႉ ပႅတ်ႈႁႄ 066 102 2771 ဢၼ်ၼႆႉပႅတ်ႈၼႃႈ ပေႃးဝႃႈမၼ်းမီးသုၼ်ၼမ်ၼႃႈ။ ၸႂ်ႉဢၼ်တၢင်းတႂ်ႈ ဢၼ်တၢင်းတႂ်ႈၼႆႉ 087 578 2492 ၸႂ်ႉၼႆႉၶႃႈ။ ဢၼ်ၼႆႉၸႂ်ႉလႆႈၶႃႈ။ ၵူတ်းသျႄးပၼ်ပေႃႈသြႃႇၶႃႈ။ ပေႃးၵူတ်းသျႄးၵေႃႈ တူၺ်းပၼ်လႆႈၶႃႈ ၼႃႈ။ ၵူတ်းတူၺ်းပၼ်ၽွင်ႈၶႃႈ လႆႈၶႃႈ။ ၵူတ်းသျႄးပၼ်ပေႃႈသြႃႇၼႃႈ။ ယွၼ်းႁႂ်ႈၵူတ်းသျႄးႁႂ်ႈၵမ်း။ သျႄးယဝ်ႉၶႃႈ ၵိူတ်ႇဝၼ်းၸၼ် ဢသၢၵ်ႈလႆႈ 50 ၼႆၶႃႈၼေႃႈ။ သျႄးယဝ်ႉၶႃႈ ၵိူတ်ႇဝၼ်းၸၼ် ဢသၢၵ်ႈလႆႈ 50 50 သိတ်ႉငၢႆႈလီသေသိတ်ႉ ၶႅဝ်လီသေသိတ်ႉ ၵိုတ်းသွင် ဝၼ်းၸၼ်။ ၵူၼ်းဝၼ်းၸၼ် ဢသၢၵ်ႈ 50 ပီၼႆႉၼႆႉ လႆႈသတိလွင်ႈသူပ်းၵႂၢမ်းၼႃႈ၊ လႆႈသတိလွင်ႈသူပ်းလွင်ႈၵႂၢမ်း ၼႃႈ။ ၼႂ်းႁိူၼ်းၵေႃႈယဝ်ႉ ၼွၵ်ႈႁိူၼ်းၵေႃႈယဝ်ႉ တၢင်ႇတီႈၵေႃႈယဝ်ႉ လႆႈသတိလွင်ႈလၢတ်ႈၵႂၢမ်းတႄႉတႄႉ ၸၢင်ႈမီးသူပ်းၼမ်ၵႂၢမ်းၼမ် တွမ်သူပ်းတွမ်ၵႂၢမ်း ၵႆႉလႆႈထဵင်ၵၼ် မေႃးၵၼ် ၽိတ်းၵၼ် ယွၼ်ႉ မၢင်ပွၵ်ႈၵေႃႈ လွင်ႈလဵၵ်ႉလဵၵ်ႉၼႃႈ လွင်ႈလဵၵ်ႉလဵၵ်ႉ ဢဝ်ၵႂႃႇဢဝ်မႃးၼႆႉ ၵႂႃႇပဵၼ်လွင်ႈယႂ်ႇ ပဵၼ်သူပ်းပဵၼ်ၵႂၢမ်းၵၼ်ၶိုၼ်ႈမႃးႁႄႉၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းပီၼႆႉၼႆႉ တေလၢတ်ႈၵႂၢမ်းၼႆႉ သတိၼႃႈ ပေႃးလူဝ်ႇလၢတ်ႈၵေႃႈလၢတ်ႈ ပေႃးဢမ်ႇလူဝ်ႇလၢတ်ႈၵေႃႈ ယိူၼ်ႉၽွင်ႈၼႃႈ။ ၵူၺ်းၵႃႈ ပေႃးတေလၢတ်ႈလွင်ႈလႂ်ၵေႃႈယဝ်ႉ သတိၼႃႈ။ ပေႃးမီးၽွၼ်းလီၵေႃႈလၢတ်ႈႁႄ၊ ပေႃးဢမ်ႇမီးၽွၼ်းလီၵေႃႈ ယဝ်ႉလႃႈ ဢိုၼ်ၼမ်ႉလၢႆးလူင်းၵႂႃႇၶိုၼ်း ယႃႇပေလၢတ်ႈဢွၵ်ႇဢႃႈၼႃႈ။ ဢမ်ႇလၢတ်ႈဢႃႈၼႃႈ ၵူဝ်ပဵၼ်လွင်ႈသုၵ်ႉသၵ်ႉၼႃႈ ၵူဝ်ပဵၼ်လွင်ႈသုၵ်ႉသၵ်ႉ။ ဢမ်ႇဝႃႈၽူဝ်မေးၵၼ် ဢမ်ႇဝႃႈတေႃႇလုၵ်ႈလၢင်း ဢမ်ႇဝႃႈတေႃႇပေႃႈလဵင်ႉမႄႈလဵင်ႉ ဢမ်ႇဝႃႈတေႃႇပိူၼ်ႈၼႃႈ ၽႂ်ၵေႃႈယဝ်ႉ ၼႂ်းပီၼႆႉၼႆႉ လႆႈသတိ တေႃႇထိုင်လိူၼ်ႁႃႈသၢင်းၵျၢၼ်ႇ။ ပေႃးပူၼ်ႉသၢင်းၵျၢၼ်ႇၵႂႃႇၵေႃႈလီဢႃႈၼႃႈ ပေႃးပူၼ်ႉလိူၼ်ႁႃႈသၢင်းၵျၢၼ်ႇၵေႃႈလီဢႃႈ။ ၵူၺ်းၵႃႈ ၸွင်ႇမီးလၢႆးၵႄႈႁႃႉၼႆ မီးၶႃႈ။ ပေႃးၶႂ်ႈၵႄႈလၢႆးၵႄႈသမ်ႉ သိုဝ်ႉမၢၵ်ႇလၢင်းၼႆႉၼႃႈ သိုဝ်ႉမၢၵ်ႇလၢင်းသုၵ်းသုၵ်းၼႆႉ ၵီႇလူဝ်ႇၼိုင်ႈ ဢၼ်ပိူၼ်ႈၵွၵ်းၶၢႆပဵၼ်ယူင်းပဵၼ်ယူင်းၼႃႈ သိုဝ်ႉမၢၵ်ႇလၢင်းသုၵ်းၵီႇလူဝ်ႇၼိုင်ႈ ဢဝ်မိူဝ်းလူႇမုၼ်ၸဝ်ႈၶဝ်ၼႃႈ ၵေႃႈလူႇမုၼ်ၸဝ်ႈၶဝ် ဝႃႈၸဝ်ႈသြႃႇ ၶႃႈမႃးလွင်းသွမ်း ဢဝ်ၶဝ်ႈလီၽၵ်းဝၢၼ်မႃးလွင်းသွမ်း ယဝ်ႉၵေႃႈမႃးလူႇမၢၵ်ႇလၢင်းၶႃႈၼႃႈ မၢၵ်ႇလၢင်းသုၵ်းဢၼ်ဝၢၼ်ဝၢၼ်ၼႆႉ ဢဝ်ယူင်းမၼ်းလၢႆလၢႆၼႃႈ တီႈပိူၼ်ႈၵွၵ်းၶၢႆပဵၼ်ယူင်းပဵၼ်ယူင်းၼႃႈ ၸၢင်ႈဢဝ်ၵီႇလူဝ်ႇၵေႃႈလူႇၵျွင်းၼႃႈ။ သိုဝ်ႉလၢႆလၢႆၵီႇလူဝ်ႇၵေႃႈလႆႈ သိုဝ်ႉမႃးၵိၼ် သိုဝ်ႉမႃးၸူးလုၵ်ႈၸူးမေး သိုဝ်ႉမႃးၸူးပီႈၸူးၼွင်ႉၼႂ်းႁိူၼ်း ၸူးၵၼ်ၵိၼ် ဢဝ်လူႇတၢၼ်းတီႈႁိူၼ်းႁဝ်းၼၼ်ႉ ၽြႃးတီႈႁိူၼ်း ထၢတ်ႈပုင်ႇပေႃႈမႄႈႁဝ်း ဢမ်ႇၼၼ်ၵေႃႈ ၸဝ်ႈဝၢၼ်ႈၸဝ်ႈမိူင်း ဢၼ်ၵူၼ်းထႆးၶဝ်ႁွင်ႉၸဝ်ႈတီႈၼၼ်ႉၼႃႈ ၽီၸဝ်ႈတီႈမႃး ဢဝ်သႂ်ႇၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈတီႈၸဝ်ႈတၢင်း ၽီႁေႃၽီႁိူၼ်း ဢမ်ႇၼၼ်ၵေႃႈ ဝႆႈပေႃႈဝႆႈမႄႈ ဢဝ်လူႇပေႃႈမႄႈ ဢဝ်လူႇသြႃႇသမႃး ဢဝ်မႃးလူႇတီႈၵျွင်း လူႇတီႈမုၼ်ၸဝ်ႈၶဝ် မုၼ်ၸၢင်းၶဝ် ၸဝ်ႈသၢင်ႇၶဝ် ၵႆႉၵႆႉလူႇၸိူင်ႉၼႆၼႃႈ။ ပေႃးလႆႈလူႇၼႆ ဢၼ်လုင်းသြႃႇဝႃႈ သုၵ်ႉသၵ်ႉ လွင်ႈသူပ်းၵႂၢမ်း မီးလွင်ႈလႆႈသတိ ၽၢႆႇလၢတ်ႈၵႂၢမ်း ဢၼ်ဝႃႈၼၼ်ႉ ဢၼ်လုင်းသြႃႇလႆႈလၢတ်ႈၵႂႃႇမိူဝ်ႈၵႆႈၼၼ်ႉ မၼ်းတေၵႄႈလႆႈၼႃႈ မၼ်းတေၸွႆႈလႆႈ။ ပေႃးၵႂၢမ်းမၢၼ်ႈၼႆႉ ပိူၼ်ႈႁွင်ႉဝႃႈ ယတယႃႇၶေႇၼႃႈ ယတယႃႇၶေႇ။ ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ သတေႃးၶေႃးၼႃႈ သတေႃးၶေႃး သူင်ႇၶေႃးဢွင်ႇပႅတ်ႈႁေ ဢၼ်ၼၼ်ႉၼႃႈ သူင်ႇၶေႃးဢွင်ႇပႅတ်ႈႁေ ႁဵတ်းၼႆၼႃႈ ဢၼ်ၼၼ်ႉၼႃႈ။ ၵႂၢမ်းတႆးႁဝ်းၵေႃႈဝႃႈ လွႆးၶေႃးၼၼ်ႉၼႃႈ လွႆးၶေႃးလွႆးၸူဝ်ႇႁေ ၼႆၼႃႈ ဢမ်ႇၸႂ်ႈ။ ၵႂၢမ်းတႆးႁဝ်းၵေႃႈဝႃႈၼၼ်ၸႃႉ။ ပေႃးသုၵ်ႉသၵ်ႉၼႃႇၵေႃႈ လွႆးၶေႃးလွႆးၸူဝ်ႇႁေ မၼ်းသုၵ်ႉသၵ်ႉၼႃႇ ပီၼႆႉ။ သမ်ႉပေႃးသုၵ်ႉသၵ်ႉ မဵဝ်းမႃးမဵဝ်း မဵဝ်းမႃးမဵဝ်း မဵဝ်းယဵၼ်ဢဝ်ပေႃႇမႃးမဵဝ်း ဝႃႈၸိူင်ႉၼၼ်ၼႃႇ။ ၼၼ်ႉၼႃႇ ပိူၼ်ႈႁွင်ႉလွႆးၶေႃးလွႆးၸူဝ်ႇၼႃႇ။ ပီၼႆႉၵေႃႈ ၸူဝ်ႇမၼ်းပဵၼ်သုၵ်ႉသၵ်ႉလွင်ႈသူပ်းၵႂၢမ်းၼႃႇ သိုဝ်ႉမၢၵ်ႇလၢင်းလူႇႁေၼႃႇ။ ၵူတ်းသျႄးယဝ်ႉၶႃႈၼေႃႈ။ 09954154543။ ဢူဝ်ႈ ၶႅမ်ႉၵႄႈ။ မိူဝ်ႈဝႃး လုင်းသြႃႇဝႃႈ ပေႃးၽႂ်မီး 1541455145445 ဢမ်ႇၼၼ်ၵေႃႈ 459 ဢမ်ႇၼၼ်ၵေႃႈ 549 ၸိူဝ်းၼႆႉၼႃႇ။ ပိင်ႇၺႃႇၼႆႉ တူဝ်းၵူႈဝၼ်း၊ တၢင်းႁူႉၼႆႉ တူဝ်းၵူႈဝၼ်းၼႃႇ။ လုင်းသြႃႇဝႃႈ ၼႂ်းလၢႆးၵၢၼ်လုင်းသြႃႇၼၼ်ႉ မိူဝ်ႈၼႆႉၵေႃႈ ႁၼ်ပီႈၼွင်ႉသိုဝ်ႉမႃး ၸိူင်ႉၼႆၼႆႉၵေႃႈ လီၸႂ်ဢႃႉၼႃႇ၊ လီၸႂ်တႄႉတႄႉ။ ပေႃးဝႃႈ ၽႂ်ၸႂ်ႉၼမ်ႇပၢတ်ႈၽူင်း ဢၼ်လုင်းသြႃႇလၢတ်ႈၼႃႇ တိုၼ်းပဵၼ်မိူၼ်လုင်းသြႃႇဝႃႈၼၼ်ႉၼႃႇ။ ပေႃးသူၸဝ်ႈဢမ်ႇယုမ်ႇၵေႃႈ ၸၢမ်းတူၺ်းလႄႈ၊ ႁဝ်းတႃႉၵၼ် ၼႂ်းၶၢဝ်းတၢင်း 6 လိူၼ် လွင်ႈလၢတ်ႈ လွင်ႈၸႃ လွင်ႈယူႇ လွင်ႈသဝ်း လွင်ႈပၢႆးဝူၼ်ႉၼႆႉ ႁူႉၶိုၼ်ႈမႃးၼမ်ၼၼ်ႉၶႃႈ 6 လိူၼ်။ ပေႃးထႅင်ႈ 3 ပီ ပဵၼ်ထႅင်ႈ၊ ပေႃးထႅင်ႈ 6 ပီ ဢဝ်လူဝ်ႇလူဝ်ႇဝႆႉ မိူၼ်ၼမ်ႉၶမ်းၼၼ်ႉၼႃႇ တဵမ်ပိၵ်ႉပိၵ်ႉဢႃႉၼႃႇ။ မိူၼ်ၼင်ႇသႅင်လီဢႃႉ၊ သႅင်လီၼႆႉ ပေႃးၼမ်ႉတဵမ်ၼႆ ပိူၼ်ႈဝႃႈ ဢူဝ်ႈ သႅင်ၶႃႈၼႆႉ ၼမ်ႉတဵမ်ပိၵ်ႉပိၵ်ႉၶႃႈ ၵျူင်းတၢင်ႇၸိၵ်းၶႃႈၼႆ သႅင်ၶႃႈၼႆႉ ၵႃႈယႂ်ႇၼႃႇ ၵႃႈၶၼ်တတ်းဢမ်ႇလႆႈ ၵႃႈၶၼ်ၽႅတ်ႈဢမ်ႇလႆႈၵူၺ်းၼႆ ၵႃႈယႂ်ႇၼႃႇ သႅင်ၶႃႈၼႆႉၼႆ ပိူၼ်ႈဝႃႈ သႅင်ၼႆႉ ပေႃးၼမ်ႉတဵမ်ၵေႃႈ ၵႃႈယႂ်ႇ၊ ၶမ်းၼႆႉ ပေႃးၼမ်ႉတဵမ်ၵေႃႈ ၵႃႈယႂ်ႇၼႃႇ။ ၵူၼ်းၼႆႉ ပေႃးတၢင်းႁူႉ ၵူႈပၢႆး ၵူႈပၢႆးၼႆႉ ပေႃးတၢင်းႁူႉတဵမ်တူဝ်ၵေႃႈ ၵႃႈယႂ်ႇမိူၼ်ၵၼ်ၶႃႈဢေႃႈ ၼႃႇ ၵႃႈယႂ်ႇမိူၼ်ၵၼ်ၶႃႈ။ ၶႃႈတေယုၵ်ႉၼႄၵူၼ်းၵေႃႉၼႃႇ ၵူၺ်းႁဝ်းၶႃႈၵေႃႈ ၼပ်ႉထိုဝ်ၸဝ်ႈ မိူၼ်ၵၼ်ၼေႃႈၶႃႈ တႆးၵေႃႉၵၼ် ပိူၼ်ႈႁွင်ႉဝႃႈ ၸဝ်ႈၸရေးၵေႃႇမိူင်း ၼၼ်ႉၵေႃႈ ၸဝ်ႈၸရေးၵႃႇၶမ်း တူၺ်းလူး ၸဝ်ႈၼႆႉ လၢတ်ႈသင်ၵေႃႈယဝ်ႉ လီၵျေႃႇ လီပျေႃႇၼႃႇ။ ပေႃးၶႃႈတူၺ်း ဢၼ်ဢွၵ်ႇၼႂ်းဝီႇတီႇဢူဝ်ႇ တီႈၸဝ်ႈႁဵတ်းမႃးၼၼ်ႉ ၶႃႈပေႃးလႆႈယုမ်ႉၸွမ်းဝႆႉတႃႇသေႇၶႃႈ ၼၼ်ႉၼႃႇ။ ပိူၼ်ႈႁွင်ႉဝႃႈ ၵူၼ်းၼမ်ႉတဵမ် ပေႃးပဵၼ်ၶမ်းၵေႃႈ ၼမ်ႉၶမ်းတဵမ်၊ ပေႃးပဵၼ်သႅင်ၵေႃႈ သႅင်ၼမ်ႉတဵမ်၊ ပေႃးပဵၼ်ၵူၼ်းၵေႃႈ တၢင်းႁူႉၼမ်ၼႃႇ တၢင်းႁူႉၶႅမ်ႉၼႃႇ တၢင်းႁူႉတဵမ်ၼႃႇ ပဵၼ်ၸိူင်ႉၼၼ်ၶႃႈၼေႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈမီးတၢင်းႁူႉ လွင်ႈၽၢႆႇပိင်ႇၺႃႇၼႆႉ ပေႃးၽႂ်ၶႂ်ႈမီးတၢင်းႁူႉ လွင်ႈၽၢႆႇပိင်ႇၺႃႇၼႆႉ ပေႃးမီးပိင်ႇၺႃႇၼႆႉသမ်ႉ ပိူၼ်ႈႁွင်ႉဝႃႈ မၢၵ်ႈမီးယွၼ်ႉမၼ်းလၵ်းလႅမ်၊ ၶျၢမ်းသႃႇယွၼ်ႉမၼ်းလၵ်းလႅမ်ၼႃႇ၊ ပဵၼ်သထေးယွၼ်ႉတၢင်းလၵ်းလႅမ်မၼ်း ပိူၼ်ႈသမ်ႉဝႃႈၼၼ်ၼႃႇ။ ပေႃးသူၸဝ်ႈမီးပိင်ႇၺႃႇၼႆႉ သူၸဝ်ႈတေလၵ်းလႅမ်။ တၢင်းလၵ်းလႅမ်ၼႆႉ တေဢွၼ်ႁဝ်းၶိုၼ်ႈယႂ်ႇမႂ်ႇသုင်။ တၢင်းလၵ်းလႅမ်ၼႆႉ တေဢွၼ်ႁဝ်းမၢၵ်ႈမီး။ ၵူၼ်းႁဝ်းၼႆႉ ၼမ်ႇပၢတ်ႈၼိုင်ႈၼႃႇ ထီႉၼိုင်ႈၼႆႉ လူဝ်ႇလႆႈလၵ်းလႅမ်၊ လူဝ်ႇလႆႈမီးတၢင်းႁူႉ၊ လူဝ်ႇလႆႈမီးပိင်ႇၺႃႇ၊ လူဝ်ႇလႆႈမီးသတိ။ ပေႃးမီးပိင်ႇၺႃႇလၢႆလၢႆၵူၺ်း ပေႃးဢမ်ႇမီးသတိ မၼ်းၸႂ်ႉဢမ်ႇလႆႈၶႃႈ၊ ၸႂ်ႉဢမ်ႇလႆႈ။ ၶႃႈႁဝ်းယၢမ်ႈလၢတ်ႈၼႄဝႃႈ တီႈမိူင်းၵိုင်ၼႆႉ မီးၵေႃႉၼိုင်ႈ မိူဝ်ႈၵွၼ်ႇၼႃႇ မိူဝ်ႈပၢၼ်ၸဝ်ႈၾႃႉႁဝ်း တိုၵ်ႉမီးမိူင်းၵူၼ်းၼႃႇ မီးၵူၼ်းၵေႃႉၵႂႃႇသွၼ်ပိင်ႇၺႃႇၼွၵ်ႈမိူင်းမႃး လၢတ်ႈၵႂၢမ်းဢင်းၵိတ်ႉၼႆႉ မိူၼ်ၵႂၢမ်းတႆးလႆႈၵူႈမဵဝ်း။ ၵူၺ်းၵႃႈ ပေႃးၵႂႃႇသွၼ်မႃးယဝ်ႉၼႆၼႆႉ မေႃမႃးယဝ်ႉ ပိင်ႇၺႃႇၼႆႉ ပိင်ႇၺႃႇၼႆႉသုင်ၼႃႇ။ မေႃပိင်ႇၺႃႇလၢႆလၢႆၵူၺ်း ပေႃးဢမ်ႇမီးသတိ ပိူၼ်ႈၵေႃႈဢမ်ႇၸႂ်ႉၶႃႈ၊ ၽႂ်ၵေႃႈဢမ်ႇၸႂ်ႉၼႃႇ၊ ၽႂ်ဢမ်ႇၸႂ်ႉႁႂ်ႈၵေႃႈ ပေႃးၵႂႃႇႁိူၼ်းၶႄႇ ၶႄႇၵေႃႈလဵင်ႉၶဝ်ႈ၊ ပေႃးၵႂႃႇႁိူၼ်းၵလႃး ၵလႃးၵေႃႈလဵင်ႉၶဝ်ႈၼႃႇ။ ပေႃးၵႂႃႇႁိူၼ်းတႆးတႄႉ ပိူၼ်ႈဝႃႈႁိုဝ်၊ ပိူၼ်ႈဝႃႈလုင်းမဝ်းလဝ်ႈၼေႃႈ။ မၼ်းမဝ်းလဝ်ႈတႃႇသေႇၶႃႈ။ မဝ်းလဝ်ႈၼႆႉသမ်ႉ ဢၢႆတူဝ်ၸဝ်ႈသမ်ႉ ပေႃးမဵၼ်လဝ်ႈဝႆႉတႃႇသေႇ ၼၼ်ႉၼႃႇ။ ၵႂႃႇမေႃပိင်ႇၺႃႇ ႁဵၼ်းယဝ်ႉၵျွင်းတၵ်ႉၵသူဝ်ႇမႃးယဝ်ႉ ၵူၺ်းၵႃႈမႃးပဵၼ်ၵူၼ်းမဝ်းလဝ်ႈႁေလႄႈ ၸွမ်းဝၢၼ်ႈ ၵႂႃႇႁိူၼ်းၼႃႇ မိူဝ်းႁိူၼ်း ၵႂႃႇၵိၼ်လဝ်ႈမဝ်းတၢင်း ဢဝ်ၵႂႃႇတၢင်း ပေႃးၵူၼ်းတႆးႁၼ်ၼႆဝႃႈ ႁိုဝ် လုင်းမဝ်းလဝ်ႈ မၼ်းပဵၼ်ၵူၼ်းမဝ်းလဝ်ႈ မဝ်းတႃႇသေႇ။ ပေႃးပဵၼ်ၶႄႇၶဝ်တႄႉ မၼ်းလႆႈမီးပိင်ႇၺႃႇၼႆ ႁွင်ႉလဵင်ႉၶဝ်ႈႁႂ်ႈ၊ ပေႃးပဵၼ်ၵလႃးၶဝ်ႁၼ် မႃးလဵင်ႉၶဝ်ႈ ပိူၼ်ႈတႄႉ ပိူၼ်ႈႁူႉဝႃႈမီးပိင်ႇၺႃႇ။ ၵူၺ်းၵႃႈ တႆးႁဝ်းဝႃႈ မၼ်းလုင်းမဝ်းလဝ်ႈၼႃႇ မိူဝ်ႈႁဝ်းၶႃႈၵေႃႈလဵၵ်ႉၼႃႇ။ ၵူၼ်းႁဝ်းၶႃႈၼႆႉ မီးပိင်ႇၺႃႇၵေႃႈ လူဝ်ႇလႆႈမီးသတိၼႃႇ။ ပေႃးဢမ်ႇမီးသတိ ပိင်ႇၺႃႇၼႆႉ မၼ်းၸႂ်ႉဢမ်ႇလႆႈ။ ပေႃးႁဝ်းမီးပိင်ႇၺႃႇ ႁဝ်းလူဝ်ႇမီးသတိ၊ မေႃဢွၼ်ပိူၼ်ႈႁဵတ်းလွင်ႈလီ၊ မေႃဢွၼ်ပိူၼ်ႈႁဵတ်းႁႂ်ႈၶိုၼ်ႈယႂ်ႇမႂ်ႇသုင်။ ပေႃးႁဝ်းယူႇၼႂ်းဝၢၼ်ႈၵမ်ႉဝၢၼ်ႈ ယူႇၼႂ်းမိူင်းၵမ်ႉမိူင်းၼႃႇ၊ ယူႇၼႂ်းဝၢၼ်ႈၵမ်ႉဝၢၼ်ႈ ဢၼ်ဝႃႈၼၼ်ႉ ဝၢၼ်ႈဢၼ်တီႈႁဝ်းယူႇၼၼ်ႉ ပိူၼ်ႈၽုၵ်ႇႁၢင်ႈႁႂ်ႈလႆႈၶၢႆ၊ ပိူၼ်ႈၽုၵ်ႇႁၢင်ႈႁႂ်ႈလီ၊ ၽုၵ်ႇဢီႈသင် ပေႃးၽုၵ်ႇၵေႃႈလႆႈၶၢႆ၊ ႁဵတ်းၵၢၼ်မၢၵ်ႈမီးၸိူင်ႉႁိုဝ်ၶိုၼ်ႈ တေႁဵတ်းႁိုဝ်ႁႂ်ႈၵၢၼ်မၢၵ်ႈမီးၼႂ်းဝၢၼ်ႈႁဝ်းၶႅမ်ႉ ႁဝ်းလူဝ်ႇပူၵ်းပွင်ပၢႆးမၢၵ်ႈမီးၼႂ်းဝၢၼ်ႈဢၼ်ႁဝ်းယူႇၼၼ်ႉ ၶႅမ်ႉမႃး။ ပေႃးႁဝ်းႁဵတ်းႁႂ်ႈပၢႆးမၢၵ်ႈမီးၼႂ်းဝၢၼ်ႈႁဝ်းၶႅမ်ႉမႃးၼႆၼႆႉ ႁိူၼ်းလႂ်ႁိူၼ်းလႂ်ၵေႃႈ ပဵၼ်ၵူၼ်းမီးမႃးၼႆၼႆႉ ၼၼ်ႉၼႃႇ ပဵၼ်ၵူၼ်းမီးၼမ်ႉၵတ်ႉ ၵူၼ်းမီးပိင်ႇၺႃႇ ၵူၼ်းမီးသတိ။ ၵွပ်ႈပိူဝ်ႈၵႂႃႇသွၼ်ပိင်ႇၺႃႇမႃး ပိင်ႇၺႃႇဢၼ်ဝႃႈ တေလႆႈႁူႉၵူႈမဵဝ်းဢႃႉ လွင်ႈၽုၵ်ႇသွမ်ႈ လွင်ႈလဵင်ႉသတ်း လွင်ႈပၢႆးယူႇလီ ၵိၼ်ၸိူင်ႉႁိုဝ်ႁႂ်ႈယူႇလီၵိၼ်ဝၢၼ် ႁဵတ်းၸိူင်ႉႁိုဝ်ႁႂ်ႈမၢၵ်ႈမီး ၽုၵ်ႇသွမ်ႈသင် ပေႃးၽုၵ်ႇဢဝ်လႆႈၵိၼ် ၵိၼ်သဵင်ႈၵေႃႈလႆႈၶၢႆ ၼၼ်ႉၼႃႇ ပိူၼ်ႈႁွင်ႉၵူၼ်းမီးပိင်ႇၺႃႇ။ လူဝ်ႇလႆႈမေႃဢွၼ်ၵူၼ်းဝၢၼ်ႈၵူၼ်းၼႃးႁဵတ်းသၢင်ႈ။ ၵူၼ်းယူႇၼႂ်းဝၢၼ်ႈၼႂ်းၼႃးၼႆႉ ပိူၼ်ႈဢမ်ႇလႆႈၵႂႃႇဝၢၼ်ႈတႂ်ႈမိူင်းၼိူဝ် ပိူၼ်ႈဢမ်ႇလႆႈၵႂႃႇသွၼ်လိၵ်ႈတၢင်ႇဝၢၼ်ႈတၢင်ႇမိူင်း ပိူၼ်ႈၵူၺ်းယူႇၼႂ်းဝၢၼ်ႈ မိူင်းလႅင်းၵေႃႈႁဵတ်းၵၢၼ် ၵၢင်ၶမ်ႈၵေႃႈၼွၼ်း မိူင်းလႅင်းၵေႃႈႁဵတ်းၵၢၼ် ၵၢင်ၶမ်ႈၵေႃႈၼွၼ်း ႁဵတ်းၼႆၵူၺ်း။ ပိူၼ်ႈႁၼ်ၵႂၢင်ႈၸိူင်ႉႁဝ်း။ ပေႃးႁဝ်းပဵၼ်ၵူၼ်းႁၼ်ၵႂၢင်ႈ ပေႃးႁဝ်းပဵၼ်ၵူၼ်းမီးတၢင်းႁူႉ ပေႃးႁဝ်းပဵၼ်ၵူၼ်းမီးပိင်ႇၺႃႇတႄႉတႄႉၼႆႉ ႁဝ်းႁူႉမိူဝ်း ႁဝ်းမေႃမိူဝ်း ႁဝ်းယႃႇပေႁဵတ်းၵေႃႉလဵဝ်။ ႁဝ်းလူဝ်ႇလၢတ်ႈၼႄၵူၼ်းဝၢၼ်ႈၵူၼ်းၼႃးဝႃႈ ပိူၼ်ႈႁဵတ်းၼႆဢေႃႈ မိူင်းပိူၼ်ႈၶိုၼ်ႈယႂ်ႇၼႆႉ ပိူၼ်ႈႁဵတ်းၼႆဢေႃႈ ပိူၼ်ႈၽုၵ်ႇမဵဝ်းၼႆႉဢေႃႈ ၶၢဝ်းၼႆႉ ၸိူဝ်းပိူၼ်ႈဢဝ်ၵႃႈၼႆႉမႃးဢေႃႈ ပိူၼ်ႈၽုၵ်ႇမဵဝ်းၼႆႉဢေႃႈ လႆႈၵိၼ် ပေႃးၵိၼ်သဵင်ႈလႆႈၶၢႆဢေႃႈ မဵဝ်းၼႆႉ ပေႃးၶၢႆသမ်ႉလႆႈၵၢင်ၵႃႈၼႆႉၵႃႈၼႆႉ တီႈၶၢႆမီးၵႃႈၼႆႉဢေႃႈ ပေႃးၽုၵ်ႇသမ်ႉၽုၵ်ႇၵႃႈၼႆႉဢေႃႈ တီႈၶၢႆသမ်ႉၶၢႆၵႃႈၼႆႉဢေႃႈ ၸီႉၼႄပိူၼ်ႈ ႁႂ်ႈပိူၼ်ႈႁူႉပဵၼ်မဵဝ်းပဵၼ်မဵဝ်းဢႃႉ ဢွၼ်ပိူၼ်ႈႁဵတ်း လၢတ်ႈၼႄပိူၼ်ႈ ၸိူင်ႉၼၼ်ၼႃႇ ပိူၼ်ႈႁွင်ႉဝႃႈ ပူၵ်းပွင်ဝၢၼ်ႈၼႃးၶိုၼ်ႈယႂ်ႇ၊ ပိူၼ်ႈႁွင်ႉဝႃႈ ယူႇဝၢၼ်ႈၵမ်ႉဝၢၼ်ႈၼႃႇ၊ ယူႇမိူင်းၵမ်ႉမိူင်း။ ပေႃးတင်ႈတႄႇႁဝ်းယူႇၼႂ်းဝၢၼ်ႈ ႁဵတ်းႁႂ်ႈမူႇဝၢၼ်ႈႁဝ်းၶိုၼ်ႈယႂ်ႇမႂ်ႇသုင်ၵေႃႈ ထႅင်ႈဢိတ်းမႃး တင်းဝၢၼ်ႈတင်းမိူင်း ပိူၼ်ႈၵေႃႈတေထၢမ်ဝႃႈ ႁဵတ်းႁိုဝ် ၶဝ်ပေႉၶႅၼ်းၸႂ်၊ ႁဵတ်းႁိုဝ် ၶဝ်ပေႉမၢၵ်ႈမီး၊ မၼ်းႁဵတ်းႁိုဝ် ၶဝ်ပေႉလီၶိုၼ်ႈမႃး။ ပေႃးပိူၼ်ႈၶႂ်ႈယိူင်ႈႁဝ်း ပိူၼ်ႈၵေႃႈတေယိူင်ႈ ယိူင်ႈၵႂႃႇ ယိူင်ႈၵႂႃႇ လွင်ႈလီႁဝ်းၼၼ်ႉ တေၽႄႈၵႂႃႇတဵမ်မိူင်းဢႃႉ။ ၼၼ်ႉၼႃႇ ယူႇဝၢၼ်ႈၵမ်ႉဝၢၼ်ႈ ယူႇမိူင်းၵမ်ႉမိူင်း။ ၵူၼ်းၼႆႉ ပေႃးမေႃပိင်ႇၺႃႇ လူဝ်ႇပႃးပိူၼ်ႈၶိုၼ်ႈယႂ်ႇမႂ်ႇသုင်။ ဢမ်ႇၸႂ်ႈဝႃႈ မေႃၵေႃႈႁဵတ်းၵေႃႉလဵဝ် မီးၵေႃႉလဵဝ် ပဵၼ်သထေးၵေႃႉလဵဝ်။ ဢၼ်ၼႆႉၼႆႉ ပိူၼ်ႈႁွင်ႉဝႃႈ ၵူၼ်းၸႂ်ၵႅပ်ႈ ၵူၼ်းၸႂ်ၵိတ်ႇ မၼ်းၵိပ်ႇ ပေႃးၵိတ်ႇဢဝ်ၵႅပ်ႈဢဝ် ၽႂ်ႁဵတ်းၵေႃႈဢမ်ႇလႆႈ။ ပိူၼ်ႈဝႃႈ ႁိူၼ်းၵႅပ်ႈၼႆႉ ႁိူၼ်းၵႅပ်ႈၼႆႉ ယူႇလႆႈယူႇ၊ ၵူၼ်းၸႂ်ၵႅပ်ႈၼႆႉၼႆႉ ႁဵတ်းၵေႃႈဢမ်ႇလႆႈ ပိူၼ်ႈဝႃႈၼၼ်ၼႃႇ ၼေႃႈ။ ၵူၼ်းႁဝ်း လူဝ်ႇပဵၼ်ၵူၼ်းၸႂ်ၵႂၢင်ႈ လူဝ်ႇပဵၼ်ၵူၼ်းၸႂ်ယဵၼ် လူဝ်ႇပဵၼ်ၵူၼ်းၸႂ်ယၢဝ်းၼႃႇ။ သျႄးယဝ်ႉၶႃႈ။ 099-278-3078 ဢၼ်ၼႆႉ လူဝ်ႇလႅၵ်ႈႁႂ်ႈၶႃႈၼေႃႈ။ 099-407-6495 ဢၼ်ၼႆႉၵေႃႈ ပႆႇၶႅမ်ႉၶႃႈ။ 088-149-5892 ဢၼ်ၼႆႉၵေႃႈ ပႆႇၶႅမ်ႉၶႃႈၼေႃႈ။ ဢၼ်ထီႉၼိုင်ႈ မီး 27 လႄႈ 307၊ ဢၼ်ထီႉသွင် မီး 07၊ ဢၼ်ထီႉသၢမ် မီး 81 ၶႃႈ။ ပႆႇၶႅမ်ႉၶႃႈ။ ယဝ်ႉၵေႃႈ သျႄးယဝ်ႉၶႃႈ။ 094-751-6297 ဢၼ်ၼႆႉလႆႈလီယဝ်ႉၶႃႈ၊ ဢၼ်ၼႆႉလီၶႃႈ၊ လီယဝ်ႉၶႃႈ။ 099-407-9649 ဢၼ်ၼႆႉမီး 07 ၶႃႈ။ 07 ၼႆႉ ၵႆႉပဵၼ်ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၼဵတ်းၼဵတ်းၼႃၼႃ ၸိူင်ႉၼႆၶႃႈၼေႃႈ။ ႁႃမႂ်ႇၶႃႈၼေႃႈ။ ယဝ်ႉၵေႃႈ ၵိူတ်ႇဝၼ်းပုတ်ႉ ဢႃႇယု 26 ၶႃႈၼေႃႈ။ ၵိူတ်ႇဝၼ်းပုတ်ႉ ဢႃႇယု 26၊ 81 8၊ 82 16၊ 83 24၊ ဢသၢၵ်ႈ 26 ပီၼႆႉ ၸူဝ်ႈဢမ်ႇလီၶႃႈၼႃႇ၊ ၸူဝ်ႈဢမ်ႇလီ။ ၵူၼ်းဝၼ်းပုတ်ႉ ဢသၢၵ်ႈ 26 ၼႆႉ ဢဝ်သွၵ်းတိၼ်ၵုင်ႈ ၵူၼ်ႈၽိုၼ် သိူဝ်ႈၽိုၼ် ၵႂႃႇလွႆးၼမ်ႉပႅတ်ႈႁႂ်ႈၼႃႇ။ ပေႃးၵႂႃႇႁွတ်ႈၽင်ႇၼမ်ႉ ဢဝ်ၵႂႃႇလၢတ်ႈဝႃႈ ၵႃႈပဵၼ်ယေႃးၵႃႇတင်းသဵင်ႈ ၵႃႈပဵၼ်ၽေးတင်းသဵင်ႈ ၵႃႈပဵၼ်ယၢၼ်ႇသူႇတင်းသဵင်ႈ ၵႃႈပဵၼ်မဵဝ်းဢမ်ႇလီတင်းသဵင်ႈၼႆႉ ၽိုင်ႈၽိုင်ႈ ႁႂ်ႈလွင်ႈၵႂႃႇၸွမ်းၼမ်ႉၸွမ်းၼႆႉသဵင်ႈသဵင်ႈ ၽိုင်ႈၽိုင်ႈၼႆႉ ထိုမ်ႈတေႃႇၼိူဝ်ၼမ်ႉ။ ပေႃးထိုမ်ႈပႅတ်ႈယဝ်ႉၼႆၵေႃႈ ပေႃးၶူဝ်းယွၵ်းတူၵ်းၵႂႃႇၼိူဝ်ၼမ်ႉ မၼ်းၵေႃႈမႃးႁိူၼ်းၼႆႉ ယႃႇပေဝၢႆႇတူၺ်းၼႃႇ။ တေပူၼ်ႉၶေႃႈၶႃႈ။ ယဝ်ႉၵေႃႈ 083 0498453 ဢၼ်ၼႆႉ ပႆႇၶႅမ်ႉၶႃႈ 304 ႁႃမႂ်ႇၶႃႈၼႃႈ။ 084368870 ဢၼ်ၼႆႉ ပၢႆပဵၼ်သုၼ် ပႆႇၶႅမ်ႉၶႃႈ ႁႃမႂ်ႇၼေႃႈ။ 0843692147 ဢၼ်ၼႆႉ ပႆႇၶႅမ်ႉၶႃႈ ပေႃးဝႃႈမီး 21 ၶႃႈၼေႃႈ။ 0843689870 ဢၼ်ၼႆႉ ထၢမ်မိူဝ်ႈၵႆႈ ဢၼ်ၼၼ်ႉ ၶႅမ်ႉၶႃႈ။ 084362174 ဢၼ်ၼႆႉ မီး 21 ၶႃႈ ပႆႇၶႅမ်ႉၶႃႈ ႁႃမႂ်ႇၼေႃႈ ႁႃမႂ်ႇၶႃႈ။ 0920107066 ၼႆႉၵေႃႈ သုၼ်ၼမ်ၼႃႇ ႁႃမႂ်ႇၶႃႈ။ 0944354359 ဢၼ်ၼႆႉ ၸႂ်ႉလႆႈၶႃႈၼေႃႈ။ 0628865792 ဢၼ်ၼႆႉ ၸႂ်ႉလႆႈၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 21 ၼႆၶႃႈၼေႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 21 818 8 2 16 မီးႁႃႈၶႃႈၼေႃႈ။ မီးႁႃႈ ၼိုင်ႈ သွင် သၢမ် သီႇ ႁႃႈ။ ပီၼႆႉလီၶႃႈ ၵူၼ်းဝၼ်းသုၵ်း ဢသၢၵ်ႈ 21 ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈ။ ၵႂႃႇတၢင်းလႂ်ၵေႃႈ လွတ်ႈၽေးၶႃႈ။ လၢပ်ႈမီးတၢင်းၸၢၼ်းၶႃႈ လၢပ်ႈမီးတၢင်းၸၢၼ်း ႁႃၵၢၼ်ႁႃငၢၼ်းႁႃငိုၼ်း ၵႂႃႇတၢင်းၸၢၼ်းၼႆႉ လၢပ်ႈလီၶႃႈ။ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ 0989995878 ၼႆႉတႄႉ ဢၼ်ၼႆႉတႄႉ ပေႃးမီးၵဝ်ႈၼမ်ႁႂ်ႈၼႆတႄႉ ပဵၼ်ၵူၼ်းႁူႉ ပဵၼ်ၵူၼ်းႁူႉဢွၼ်တၢင်းတိၵ်းတိၵ်းၶႃႈဝႃႈ ပဵၼ်ၵူၼ်းႁူႉဢွၼ်တၢင်းတိၵ်းတိၵ်း။ ပေႃးဝႃႈ ပေႃးတေၵႂႃႇတၢင်းၼႆၵေႃႈ ပေႃးၵႂႃႇတၢင်းၼႆ တေပဵၼ်ၼႆ ပဵၼ်ၼႆၼႆ ၼႂ်းၸႂ်မၼ်းပေႃႇမႃးၸိူင်ႉၼၼ်ၶႃႈဝႃႈ မၼ်းပဵၼ်ၵူၼ်းႁူႉဢွၼ်တၢင်း။ ပေႃးဝႃႈ မိူဝ်ႈၽုၵ်ႈၼႆႉ တေပဵၼ်ၼႆ ပဵၼ်ၼႆၼႆၵေႃႈ ႁူႉဢွၼ်တၢင်းၶႃႈ။ ပေႃးၵူၼ်းမီးၵဝ်ႈၼမ်ၼႆ ၼင်ႈသမႃႇထိၶႃႈၼႃႇ။ ပေႃးၼင်ႈသမႃႇထိၼႆ မၼ်းဢၼ်ႁူႉဢွၼ်တၢင်းၼႆႉ တေၸႅင်ႈမႃးၼမ်လိူဝ်ၼၼ်ႉၼႃႇ။ တေပဵၼ်သင် တေမီးသင် ဢီႈသင်တေမႃး ၼႆၵေႃႈ ႁူႉဢွၼ်တၢင်းတိၵ်းတိၵ်းၶႃႈၼႃႇ။ ၵဝ်ႈၼႆႉ ၵူၼ်းထႆးၶဝ်ၵျိူၵ်ႈၵႄႈ ၵဝ်ႈၼႆႉ ပွင်ႇဝႃႈ ဢၼ်မဵဝ်းဢမ်ႇႁၼ်တူဝ်ၼၼ်ႉၶႃႈၼႃႇ မၼ်းပဵၼ်လွင်ႈလီၶႃႈၼႃႇ။ မိူၼ်ၸိူင်ႉႁဝ်းဝႃႈ ၼၵ်းၵႃးၼႆၵေႃႈ ဢမ်ႇႁၼ်တူဝ်ႁႂ်ႈပွၵ်ႈ၊ ၵႃးလူၼ်ႇၼႆၵေႃႈ ဢမ်ႇႁၼ်တူဝ်ႁႂ်ႈပွၵ်ႈ၊ ၶုၼ်သိၵျႃးၼႆၵေႃႈ ဢမ်ႇႁၼ်တူဝ်ႁႂ်ႈပွၵ်ႈ။ ဢၼ်ပိူၼ်ႈဝႃႈ မဵဝ်းထွတ်ႈမဵဝ်းမျၢတ်ႈၼၼ်ႉၼႃႇၼေႃႈ၊ ၶုၼ်သၢင် ၶုၼ်ၽီ ၶုၼ်သၢင် ၸဝ်ႈထွတ်ႈၸဝ်ႈမျၢတ်ႈ ၼိူမ် ဢၼ်ပိူၼ်ႈႁွင်ႉဝႃႈ မဵဝ်းမျၢတ်ႈၼႆႉၼႆႉ မၢင်မဵဝ်းၼႆႉ မၼ်းဢမ်ႇႁၼ်တူဝ်ၼႃႇ။ ပေႃးႁဝ်းဝႃႈ မဵဝ်းလႂ်လႃႇ ဢမ်ႇႁၼ်တူဝ်ၼႆ ႁဝ်းၵေႃႈလၢတ်ႈၼႄဝႃႈ ၼၵ်းၵႃးၼႆႉ ၽႂ်ဢမ်ႇႁၼ်ၼႆပွၵ်ႈလူး။ ၵူၺ်းၵႃႈ ၵူၼ်းႁဝ်းယုမ်ႇယမ်ဝႃႈ ၼၵ်းၵႃးၼႆႉ မီးဢိူဝ်ႈ ၼႆႉ ၸွမ်းၵျွင်းၵေႃႈ ပိူၼ်ႈႁဵတ်းႁၢင်ႈဝႆႉ၊ ၸွမ်းၵွင်းမူးၵေႃႈ ႁဵတ်းႁၢင်ႈဝႆႉၼႃႇ။ ၼၼ်ႉၶႃႈ ၵူၼ်းမီးတူဝ်ၵဝ်ႈၼမ်ၼႆႉ ႁူႉလူင်ႈၼႃႈၵူႈမဵဝ်း။ ၼၼ်ႉၵေႃႈ လီၶႃႈ လီၶႃႈ။ ယိၼ်းၸူမ်းၼမ်ၼမ်ၶႃႈ သျႄးယဝ်ႉၶႃႈ။ ပေႃးဢဝ်ၵႂၢမ်း ဢၼ်ႁဝ်းၶႃႈယူႇႁူင်းႁဵၼ်း မိူဝ်ႈၵူႈပွၵ်ႈဝႃႈတႄႉ ဢၼ်တီႈ တူၼ်ႈလူင်ၸႂ်တႃဝၼ်း ဢၼ်ၼႆႉထၢမ်မႃးၼႆႉၼႃႇ။ ပေႃးဢဝ်လုင်းသြႃႇၶူးမိူင်းလီဝႃႈၼႆႉ တေဝႃႈမိူၼ်မိူဝ်ႈဝႃးၼၼ်ႉၼႃႇ။ လုင်းသြႃႇတေၼပ်ႉၼႄဝႃႈ ဝၼ်းဢႃးတိတ်ႉ သီလႅင်၊ ဝၼ်းၸၼ် သီလိူင်၊ ဝၼ်းဢင်းၵၢၼ်း သီၶွင်ႇ၊ ဝၼ်းပုတ်ႉ သီၶဵဝ်၊ ဝၼ်းၽတ်း သီသူမ်ႈ၊ ဝၼ်းသုၵ်း သီၽႃႉ၊ ဝၼ်းသဝ် သီလမ် ႁဵတ်းၼႆၶႃႈ။ ဢၼ်ၼႆႉပဵၼ်ၵေႃႉၸိုဝ်ႈဝႃႈ တူၼ်ႈလူင်ၸႂ်တႃဝၼ်း ထၢမ်မႃးၼႆၶႃႈၼေႃႈ။ လႆႈၼပ်ႉၸိူင်ႉၼၼ်ၶႃႈ။ 0991414713 ဢၼ်ၼႆႉႁႃမႂ်ႇၼႃႇ။ လီၶႃႈ။ 0979646862 ဢၼ်ၼႆႉလီၶႃႈ ၸႂ်ႉလႆႈၶႃႈ။ 0654974719 ဢၼ်ၼႆႉၵေႃႈလီၶႃႈ လီတႄႉတႄႉၶႃႈၼေႃႈ။ ယဝ်ႉၵေႃႈ 0993963819 ဢၼ်ၼႆႉမီး 81 ၶႃႈ၊ 81 ၼႆႉႁႃမႂ်ႇၼေႃႈ။ 0994736963 ဢၼ်ၼႆႉမီး 73 ၼေႃႈ၊ 73 ၼႆႉႁႃမႂ်ႇၶႃႈၼေႃႈ။ 0843762840 ဢၼ်ၼႆႉ 377640 ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ ပေႃႈမႄႈပီႈၼွင်ႉႁဝ်း။ ဢၼ်သူၸဝ်ႈတႅမ်ႈမႃး လိၵ်ႈမၢင်မဵဝ်းၵေႃႈ ႁဝ်းၶႃႈဢမ်ႇမီးၾွၼ်ႉမၼ်းၶႃႈၼေႃႈ။ ႁဝ်းၶႃႈၸႂ်ႉယူႇၼီႇၶူတ်ႉပၢင်လူင်ဢၼ်လဵဝ်ၶႃႈ လိၵ်ႈတႆးၼႆႉၶႃႈၼႃႇ။ ပေႃးၶႂ်ႈတႅမ်ႈၵေႃႈ တႅမ်ႈယူႇၼီႇၶူတ်ႉပၢင်လူင်မႃးၵူၺ်းၶႃႈၼႃႇ။ ပေႃးထႆးၼႆႉ ႁွင်ႉဝႃႈ ယူႇၼီႇၶူတ်ႉၼႃႇ၊ ပေႃးတၢင်းမၢၼ်ႈ ႁွင်ႉဝႃႈ ယူႇၼီႇၶူတ်ႉၼႆၼေႃႈ၊ ၵႂၢမ်းမၢၼ်ႈဝႃႈ ယူႇၼီႇၶူတ်ႉ၊ ၵႂၢမ်းထႆးဝႃႈ ယူႇၼီႇၶူတ်ႉၼႃႇ။ ၼၼ်ႉၶႃႈ ပၢင်လူင်ၶႃႈ။ 0993580191 ၼႆၼေႃႈ။ ဢၼ်ၼႆႉ မၼ်းမီး 801 ၶႃႈ ႁႃမႂ်ႇၶႃႈၼေႃႈ။ 0808539060 ဢၼ်ၼႆႉ ႁႃမႂ်ႇၶႃႈ။ ပေႃးဝႃႈ 60 90 06 ၸိူဝ်းၼႆႉ ပိူၼ်ႈလၢတ်ႈတႄႉ ငိုၼ်းႁူဝ်ၶႃႈ။ ယဝ်ႉၵေႃႈ ဢၼ်ၽေးၵေႃႈမီး ငိုၼ်းႁူဝ်ႁူဝ် ဢမ်ႇၼၢတ်ႈၵေႃႈမီးၶႃႈ။ 0947928968 ဢၼ်ၼႆႉလီၶႃႈ ၸႂ်ႉလႆႈၶႃႈ။ 0837985624 ယဝ်ႉၵေႃႈ 0889655878 ၼႃႇ ၸႂ်ႉလႆႈတင်းသွင်ဢၼ်ၶႃႈ။ ၸႂ်ႉလႆႈတင်းသွင်ဢၼ်ၶႃႈၼေႃႈ မိၼ်းဢေး။ 094524 ယဝ်ႉၵေႃႈ 344 ၼႃႇ။ ပေႃးလုင်းသြႃႇဝႃႈတႄႉ ပေႃးသူၸႂ်ႉ ပေႃးလုင်းသြႃႇၵႂႃႇလိူၵ်ႈပၼ်တႄႉ လုင်းသြႃႇဝႃႈ 544 တင်း 344 ၼႆႉ ဢဝ်ဢၼ်လႂ်ၼႆၼႃႇ လုင်းသြႃႇတေဢဝ် 544 ၵႂႃႇ။ 544 ၼႆႉ မေႃလၢတ်ႈမေႃၸႃၼႃႇ။ ၵူၼ်းၵိူတ်ႇဝၼ်းၸၼ် ဢသၢၵ်ႈလႆႈ 27 ၼႆၶႃႈၼေႃႈ။ ၵူၼ်းၵိူတ်ႇဝၼ်းၸၼ် ဢသၢၵ်ႈ 27 ၼႆႉ 8 3 24 ၵိုတ်းသၢမ်ၶႃႈၼေႃႈ။ ၵိုတ်းသၢမ်ၵေႃႈ ၼိုင်ႈ သွင် သၢမ် ၼႃႇ။ ၵူၼ်းၵိူတ်ႇဝၼ်းၸၼ် ဢသၢၵ်ႈ 27 ပီၼႆႉတႄႉ ၵျူဝ်ႇလီထူၼ်ႈဢႃႉ။ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းၵေႃႈလီ တၢင်းႁၵ်ႉၵေႃႈလီ မဵတ်ႉတႃႇၵေႃႈလီ ၼႃႇ။ လၢပ်ႈႁႅင်းၵႄႈပီၼႆႉ တၢင်းႁၵ်ႉၵေႃႈႁႅင်း ငိုၼ်းၶမ်းၵေႃႈႁႅင်းၶႃႈ။ 06575391331 ဢၼ်ၼႆႉ ႁႃမႂ်ႇႁႂ်ႈၼႃႇ။ 0926950087 2 ဢၼ်ၼႆႉ ႁႃမႂ်ႇၼႃႇ။ 063 လႄႈၵေႃႈ 363080 ဢလူဝ်း ပေႃႈမႄႈပီႈၼွင်ႉႁဝ်းၼေႃႈ သုၼ်ပဵၼ်ၼမ်ၼေႃႈ။ လုင်းသြႃႇဝႃႈ ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈ၊ ႁႂ်ႈသုၼ်မီးတူဝ်လဵဝ်ၵူၺ်း။ ပေႃးလိူဝ်တူဝ်တႄႉ ဢမ်ႇလီၼႆၵမ်းလဵဝ်ဢႃႈ၊ လုင်းသြႃႇတေဝႃႈၸိူင်ႉၼၼ်ၼႃႇ။ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ၊ ၼႃႇ ႁႂ်ႈသုၼ်မီးတူဝ်လဵဝ်ၵူၺ်း။ သုၼ်ဢဝ်တူဝ်လဵဝ်ၵူၺ်းၼႃႇ။ ၶႆႇၵႆႇၼႆႉ ၶႆႇၵႆႇၼႆႉ ဢဝ်လုၵ်ႈလဵဝ်ၵူၺ်းၼႃႇ၊ ယႃႇပေဢဝ်ၼမ်။ ၶႆႇၵႆႇၼႆႉ မၼ်းပၼ်ၽွၼ်းလီၶႃႈ။ သုၼ် မၼ်းၸိုဝ်ႈၶႆႇၵႆႇ၊ ၵမ်းတေထွမ်ႇၽိတ်းၼႃႇ။ တူင်ႇၺႃးၼႃႇ တူင်ႇၺႃး ႁႂ်ႈမီးလုၵ်ႈလဵဝ်ၵူၺ်း။ သျႄးယဝ်ႉၶႃႈ။ 0926950087 2 ၼႆႉၵေႃႈ သုၼ်ၼမ်ၼႃႇ။ 0633630805 ၼႆႉၵေႃႈ သုၼ်ၼမ်ၼႃႇ။ ႁႃမႂ်ႇၶႃႈ ၸိူဝ်းၼႆႉ သုၼ်ၼမ်ၼႃႇ။ 0911936636 ၼႃႇ။ 139 ၼႆႉၼႃႇ ၵႆႉၽိတ်းၵၼ်ထူၼ်ႈၼေႃႈ လုင်းသြႃႇႁၼ်တႄႉ။ ပီႈၼွင်ႉၵၼ်ၵေႃႈ ၽိတ်းၵၼ်ၼႃႇ 139 ၼႆႉၼႃႇ။ ပီႈၼွင်ႉၵၼ်တႄႉတႄႉၼႆႉ ၽိတ်းၵၼ်လႃႇၵၼ်။ ဢလူဝ်း လုင်းသြႃႇဝႃႈ ၸိုင်သူပဵၼ်ပိူဝ်ႇထူဝ်းႁေလႃႇ ၼႆၵႃႈ ပီႈၼွင်ႉၵၼ်ယင်းၽိတ်းၵၼ် သဵင်ပေႃးပူၼ်ႉႁိူၼ်းပူၼ်ႉယေးၼႆ ဝႃႈၼႆၼႃႇ။ 139 ၼႆႉ ပဵၼ်ႁေလႃႇ ၵႆႉၽိတ်းၵၼ်ၼႃႇ။ ပေႃးၶႂ်ႈမီးတၢင်းႁၵ်ႉၼႆႉၼႃႇ လူဝ်ႇပဵၼ်တူဝ်ၼပ်ႉမဵတ်ႉတႃႇၶႃႈ။ တူဝ်ၼပ်ႉဢၼ်ၶႅင်ႇၶၼ်ၼႆႉၼႃႇ တွၼ်ႈတႃႇၵူၼ်းပိတ်ႉပလုင်းႁေ လဵၼ်ႈၶူၼ်ၵႆႇႁေ မၢင်လၢႆးၵၼ်ၼႆႉၼႃႇ။ ဢၼ်ၼၼ်ႉၵေႃႈ ၶႅင်ႇၵၼ်ၽၢႆးႁိူဝ်းၼႆႉ လွင်ႈၶေႉၶဵင်ႇ ႁဵတ်းၼူၽႆးၶေႉၶဵင်ႇၵၼ် ႁႂ်ႈပေႉပိူၼ်ႈၼႆႉၼႃႇ။ လွင်ႈလႂ်လွင်ႈၼႆႉ ဢဝ်မႃးၸႂ်ႉၸွမ်းၵၼ်ၼႆႉ မၼ်းၶႅမ်ႉၵႃႈၼႃႇ မၼ်းၶႅမ်ႉ။ မၼ်းၶႅမ်ႉ မၼ်းလီတူၺ်းၶႃႈ။ ပေႃးႁဝ်းၶႂ်ႈပဵၼ်ၵူၼ်းလဵၼ်ႈႁႅင်း ပိတ်ႉပူႇလုင်း လဵၼ်ႈၶူၼ်ၵႆႇ ပိူၼ်ႈႁွင်ႉ ၽုတ်ႉပွၼ်း ပၢတ်ႉၵႅတ်ႉပွၼ်း ဢီႈသင်ႁိင်ၸိူဝ်းၼၼ်ႉတႄႉ ၼၼ်ႉတႄႉ လူဝ်ႇၶႃႈ တူဝ်ၼပ်ႉၶႅင်ႇၶၼ်။ မိူၼ်ၸိူင်ႉသူၸဝ်ႈသိုဝ်ႉသႂ်ႇၼႆႉၼႃႇ 39 ၼႆႉၼႃႇ ပေႃးသူၸဝ်ႈပဵၼ်ၵူၼ်းႁႃငိုၼ်းၼႃႇ ပေႃးသူၸဝ်ႈပဵၼ်ၵူၼ်းႁႃငိုၼ်း လူဝ်ႇမဵတ်ႉတႃႇၶႃႈ။ တူဝ်ငိုၼ်းၵေႃႈပႃး မဵတ်ႉတႃႇၵေႃႈပႃး။ မိူၼ်ၸိူင်ႉႁိုဝ်ၼႆ မိူၼ်ၸိူင်ႉၼင်ႇ 624 ၼႃႇ 624 ၼႆႉ မဵတ်ႉတႃႇၵမ်းလဵဝ်ၼၼ်ႉၼႃႇ ငိုၼ်းၵေႃႈပႃး မဵတ်ႉတႃႇၵေႃႈမီး လီၸႂ်ႉၵႄႈၸိူင်ႉၼၼ်ၶႃႈၼႃႇ။ တူဝ်ၼပ်ႉၶႅင်ႇၶၼ်ၼႆႉတႄႉ မၼ်းပေႃးလီႁၵ်ႉ ပေႃးၽႂ်ၸႂ်ႉၵေႃႈ ၵႆႉမီးသဵင် ၵႆႉၶိုၼ်ႈသဵင်သႂ်ႇ ၵႂၢမ်းတႆးပိူၼ်ႈဝႃႈ ႁိုတ်းသႂ်ႇ ႁတ်းသႂ်ႇၼႃႇ မိူဝ်ႈပေႁိုတ်းၵေႃႈလႃႈၼႃႇ ႁိုတ်းဢိူဝ်ႈ ႁဵတ်းၼႆၼႃႇ ၵေႃႉၵေႃႈၶိုၼ်ႈသဵင်သႂ်ႇၼႃႇ ႁိုတ်းၵၼ် ထဵင်ၵၼ် ႁဵတ်းၼႆၼႃႇ ပိူၼ်ႈႁွင်ႉတူဝ်ၼပ်ႉၶႅင်ႇၶၼ်။ ဢဝ်တူဝ်ၼပ်ႉတၢင်းႁၵ်ႉဢႃႉ ပေႃႈမႄႈပီႈၼွင်ႉၶဝ် မိူၼ်လုင်းသြႃႇဝႃႈမိူဝ်ႈဝႃးၼၼ်ႉၼႃႇ တူဝ်ၼပ်ႉပိင်ႇၺႃႇၵေႃႈၵႄႈဝႃႈ တူဝ်ၼပ်ႉပိင်ႇၺႃႇၵေႃႈ 544 ၼၼ်ႉၼႃႇ တူဝ်ၼပ်ႉပိင်ႇၺႃႇ 4459 5449 ႁဵတ်းၼႆၼႃႇ ႁႂ်ႈပဵၼ်တူဝ် 4 တူဝ် 5 တူဝ် 9 ၼႆႉ ၸပ်းၵၼ်ၼႃႇ။ ၶႂ်ႈဢဝ်တူဝ်လႂ်မႃးၵမ်း ဢၼ်တၢင်းဢၼ်လႂ်မႃး ဢၼ်လိုၼ်းၵေႃႈလႆႈမူတ်းဢႃႉ။ ႁႂ်ႈၶဝ်သၢမ်တူဝ်ၼႆႉ ပဵၼ်မိူၼ်ၼင်ႇသဵၼ်ႈၵျႃႇသၢၼ်ႇၼၼ်ႉၼႃႇ ႁႂ်ႈၸပ်းၵၼ်ၼၼ်ႉၼႃႇ ၼႃႇ။ 459 ၼႆၵေႃႈၶႅမ်ႉဢေႃႈ၊ 549 ၼႆၵေႃႈၶႅမ်ႉဢေႃႈ။ ပေႃးသမ်ႉဢဝ်တူဝ်ၼိုင်ႈမႃးသႂ်ႇတူဝ်ၼႆ ၶႅၼ်းၶႅမ်ႉၼႃႇ ၶႅၼ်းၶႅမ်ႉဢေႃႈၼႃႇ။ ၼၼ်ႉၼႃႇ ၵူၼ်းႁဝ်းၼႆႉ လူဝ်ႇမီးပိင်ႇၺႃႇ။ ၵေႃႉၼႆႉၵေႃႈ ႁႃမႂ်ႇၶႃႈ ၵူၼ်းဢၼ် 0873367 ၼႆႉၵေႃႈ 866 ၼႆႉ မၼ်းမီး 67 ၶႃႈ၊ 73 ၵေႃႈမီး 67 ၵေႃႈမီး ႁႃမႂ်ႇၶႃႈ။ ၵိူတ်ႇဝၼ်းၽတ်း ဢသၢၵ်ႈ 29၊ 83 24 ၵိုတ်းတူဝ် 5၊ 1 2 3 4 5။ ပီၼႆႉလီၶႃႈ။ ၵူၼ်းဢသၢၵ်ႈ 29 ၵိူတ်ႇဝၼ်းၽတ်းၼႆႉ လၢပ်ႈၵေႃႈလီ ၵျူဝ်ႇၵေႃႈလီ တၢင်းႁၵ်ႉၵေႃႈလီ။ ယိၼ်းၸူမ်းၶႃႈ ၸူမ်းၸူမ်းၶႃႈ။ ပိူၼ်ႈဝႃႈ မွင်းၼႆႉ ပေႃးပွင်းတွႆႇ ตุ๊ง ၼႆ ၸင်ႇၵွႆႈလင်ၼႆႁႃႉ ၶဝ်ဝႃႈ။ ယႃႇပေပဵၼ်ၵူၼ်းမွင်းၼႃႇ။ ပေႃးပိူၼ်ႈတွႆႇ ตุ๊ง ၼႆ ၸင်ႇၵွႆႈလင်ၼႆ ပိူၼ်ႈႁွင်ႉၵူၼ်းမွင်းၼႃႇ။ ပေႃႈသြႃႇမိူင်းလီ ၶႂ်ႈဝႃႈတႄႉ မိူဝ်ႈၵႆႈ လုင်းသြႃႇဝႃႈ သျႄးလႄႈ သျႄးလႄႈၼႆ ၵူၼ်းသျႄး ပေႃးပိဝ်ၶိုၼ်ႈ ပိဝ်ၶိုၼ်ႈၼႃႇ။ မိူဝ်ႈလဵဝ် လုင်းသြႃႇဝႃႈ ဢမ်ႇသျႄးၼႆႁႃႉ ၸိုဝ်ႈဢမ်ႇသျႄးမႃးလူင်။ ယႃႇႁႂ်ႈလႆႈတွႆႇ ตุ๊ง ตุ๊ง ၼႆ ၸိုင်မွင်းလႃႈ။ သျႄး ပေႃးတေထၢမ်ၼႆ ၶုၵ်းၸႂ်လႆႈဝႃႈ ၼမ်ႇပၢတ်ႈ 1 ၼႆႉ ယွၼ်းသျႄးၵွၼ်ႇၼႃႇ။ ၼမ်ႇပၢတ်ႈ 1 ၼႆႉ သျႄး၊ ၼမ်ႇပၢတ်ႈ 2 ၼႆႉ ထၢမ်ၼႃႇ။ ၶႃႈလုင်းသြႃႇၶူးမိူင်းလီ ၸဵင်းမႆႇ ယွၼ်းမဵတ်ႉတႃႇသူၸဝ်ႈ ယႂ်ႇယႂ်ႇၼမ်ၼမ်။ ႁဝ်းႁဵတ်းၵေႃႉၵၼ်ၼႃႇ ႁဝ်းတေလႆႈၸွႆႈၵၼ်။ သူၸဝ်ႈၵေႃႈ လႆႈတၢင်းႁူႉ ၶိုၼ်ႈယႂ်ႇမႂ်ႇသုင် မီးငိုၼ်းမီးၶမ်း။ ၶႃႈႁဝ်းႁဵတ်းၵၢၼ် လၢႆးၵၢၼ်ဢၼ် လၢႆးၵၢၼ်ၸိၼ်းသႄႇၵေႃႈ မုင်ႈမွင်းၶႂ်ႈမီးၵူၼ်းၶဝ်ႈမႃးႁူႉၸၵ်းၼမ်ၼမ်ၼၼ်ႉၼႃႇ။ ၵႂၢမ်းတႆးႁဝ်း ၵႂၢမ်းထႆးၵေႃႈဝႃႈ ႁႂ်ႈမီးၽူႈမီးၸႂ်ႉ ပေႃႇရိၵၢၼ်ၼမ်ၼမ်။ ၶႃႈႁဝ်းၶၢႆပိူဝ်းထူဝ်းၼႃႇ ၶၢႆပိူဝ်းထူဝ်းရသပ်း ၶၢႆပိူဝ်းမွင်းၶူၼ်း ၶၢႆပိူဝ်းလီ ၶႂ်ႈႁႂ်ႈၵူၼ်းမႃးသိုဝ်ႉၼမ်ၼမ် ၶႂ်ႈႁႂ်ႈၵူၼ်းမႃးႁူႉၸၵ်းၼမ်ၼမ်ၼၼ်ႉၼႃႇ ၼႃႇ။ တွင်းဝႃႈၸွႆႈၵၼ်။ မိူၼ်ၸိၼ်းသႄႇ သမ်ႉမီးပိင်ႇၺႃႇ လွင်ႈတူၺ်းႁိူၼ်းၼႆႉ ႁဵတ်းႁိုဝ် ႁႂ်ႈပဵၼ်သထေး ဝၢႆႇၵႃႈတၢင်းလႂ် လူဝ်ႇတႃးသီသင် ႁႂ်ႈယူႇဝႃႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ ႁိူၼ်းဝၢႆႇၵႃႈတၢင်းလႂ် တႃးသီသင် ႁႂ်ႈပဵၼ်ၵူၼ်းမီးၼႆ မၼ်းသမ်ႉမေႃပိင်ႇၺႃႇၸိူင်ႉၼၼ်။ ပိင်ႇၺႃႇႁဝ်းသွင်ၵေႃႉၼႆႉ ဢၼ်မၼ်းမေႃ ႁဝ်းၵေႃႈဢမ်ႇမေႃၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သွင်ၵေႃႉၼႆႉ မႃးႁဵတ်းလၢႆးၵၢၼ်ဢၼ်လဵဝ်ၵၼ် ၵေႃႈႁၵ်ႉသူၸဝ်ႈ ၵူႈၵေႃႉၶႃႈ။ ပေႃႈမႄႈပီႈၼွင်ႉ တီႈမႃးပၼ်ႁႅင်းႁၵ်ႉၵူႈၵေႃႉ။ ၵူၺ်းၵႃႈ ဢၼ်တီႈၶႃႈယွၼ်းၼႃႇ ၵမ်းၵမ်းယွၼ်း ၵမ်းၵမ်းယွၼ်းၼႆႉ ၶႃႈႁဝ်းၵႆႉၵႆႉယွၼ်းၼႃႇ။ ၸိၼ်းသႄႇၵေႃႈ ၶႂ်ႈယွၼ်းၼႃႇ ဢမ်ႇပႆႇမိူဝ်ႈသူၸဝ်ႈၼႃႇ။ ၶႃႈတႄႉ ၶႃႈမိူဝ်ႈသူၸဝ်ႈ ႁဵတ်းၵေႃႉသူၸဝ်ႈမႃး 7 ပီ ပီၼႆႉၼႃႇ။ ၶႃႈမိူဝ်ႈသူၸဝ်ႈ သူၸဝ်ႈၵေႃႈမိူဝ်ႈၶႃႈ ၽႂ်ၵေႃႈႁူႉၸၵ်းၶႃႈ သြႃႇၶူးမိူင်းလီ ၵဵင်းမႆႇၼႆႉ ၵူၼ်းႁူႉၸၵ်းၵေႃႈ ၶႃႈယွၼ်းသူၸဝ်ႈ ထီႉၼိုင်ႈ ၵူတ်းသျႄးၼႃႇ။ ဢၼ်ၶဝ်ႈမႃးလႆႈ ၼိုင်ႈၵေႃႉၼိုင်ႈသျႄး သျႄးပၼ်ၵွၼ်ႇ။ ပေႃးသျႄး ၵေႃႈထၢမ်ၶႃႈၼႃႇ။ ထၢမ်မၼ်းၵေႃႈလႆႈ ထၢမ်ဝႃႈ ပီၼႆႉ ဢသၢၵ်ႈၶႃႈ 30 ၶႃႈၵိူတ်ႇဝၼ်းၽတ်း တွင်ႇၵျူဝ်ႇလီ ၼႆၵေႃႈလႆႈ။ မၢႆၽူင်းၶႃႈ။ မၢႆၽူင်းဢၼ်ၶႃႈၸႂ်ႉၼႆႉ ၸွင်ႇလီ ၸွင်ႇမီးငိုၼ်း ၸွင်ႇလွတ်ႈၽေး ထၢမ်လႆႈ။ ၵူၺ်းၵႃႈ ၶေႃႈထီႉၼိုင်ႈ သျႄး၊ ၶေႃႈထီႉသွင် ထၢမ်။ ယိၼ်းၸူမ်းၶႃႈ။ ယႃႇပေလိုမ်းသျႄးၶႃႈၼႃႈ၊ ယႃႇပေလိုမ်းသျႄးၶႃႈ။ ၼွင်ႉသၢဝ်ၵေႃႉၼႆႉ ႁၢင်ႈလီၵႄႈ၊ ၵူၺ်းၵႃႈ ႁၼ်ထၢတ်ႈပုင်ႇၵူၺ်း ဢမ်ႇႁၼ်တူဝ်တႄႉ။ ၶႂ်ႈဝႃႈၸိုဝ်ႈ ဢမ်ႇႁတ်းဝႃႈလႄႈ သျႄးႁႂ်ႈၵွၼ်ႇၼႄႈ။ ၼႆႉ ပေႃးသမ်ႉမေႃဢၢၼ်ႇဢဝ်ၼႆ လိၵ်ႈဢၼ်ပိူၼ်ႈတႅမ်ႈမႃးၼႆႉ မေႃဢၢၼ်ႇၼႆ။ ၸိုဝ်ႈမၢင်ၵေႃႉၼႆႉ တိုၼ်းလုင်းသြႃႇမေႃဢၢၼ်ႇၵူၺ်း။ ၵေႃႉၼႆႉမေႃဢၢၼ်ႇၼႆ ၵေႃႉၼႆႉတႄႉ ပႃႇၼုၼႃႇ သျႄးယဝ်ႉၶႃႈၼႆၼေႃႈ။ ဢလူဝ်း ၸူမ်းၼႃႇၼႆႉ ပႃႇၼုၼႆႉတႄႉ ၵူၺ်းၼႃႇ ထၢမ်ႁၢင်ႈၵေႃႈ သျႄးပၼ်လႆႈလႆႈ ၸူမ်းၼႃႇၶႃႈ ၸိူင်ႉၼႆ ၸူမ်းၼႃႇ။ ဢမ်ႇထၢမ်ၵေႃႈ သျႄးလႆႈၶႃႈ၊ ဢမ်ႇလူဝ်ႇထၢမ်ၵေႃႈ သျႄးလႆႈ။ ပွင်ႇဝႃႈ မႃးတူၺ်းလၢႆးၵၢၼ်လုင်းသြႃႇ မႃးတူၺ်းလၢႆးၵၢၼ်ၸိုၼ်းသႄႈ ယဝ်ႉၵေႃႈ ၵူတ်းပၼ်ႁႅင်းၶဝ် ၵူတ်းသျႄးၼႃႇ ၼႆႉၵေႃႈ ၸူမ်းၼႃႇၶႃႈၼႃႇ။ ၵူတ်းသျႄးၶႃႈ ၵူတ်းသျႄးၶႃႈ။ ၼိုင်ႈ ႁဝ်းသျႄးၼမ်၊ ၼိုင်ႈ ႁဝ်းႁဵတ်းၵေႃႉၵၼ်လႆႈ လွင်ႈၶိုၼ်ႈယႂ်ႇမႂ်ႇသုင် ဢၵျူဝ်းမီးတင်းသွင်ၽၢႆႇ မိူၼ်လႃးလိူဝ်မႆႉၼၼ်ႉၼႃႇ သၢတ်ႇ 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 သၢတ်ႇၼႃႇ ယိူင်ႈဢွၵ်ႇတင်းသွင်ၽၢႆႇ တွင်းၸႂ်။ သူၸဝ်ႈၵေႃႈလႆႈၽွၼ်းလီ ၶႃႈၵေႃႈလႆႈၽွၼ်းလီၼႃႇ။ ၵႂၢမ်းတႆးပိူၼ်ႈဝႃႈ ၵူၺ်ႈပိုင်ႈငၢမ်း ငၢမ်းပိုင်ႈၵူၺ်ႈၼႃႇ ၵႂၢမ်းပိူၼ်ႈလၢတ်ႈၸိူင်ႉၼၼ်ၼေႃႈ ပိုင်ႈဢိင်ၵၼ်ၼႃႇ။ ယွၼ်းႁႂ်ႈသူၸဝ်ႈသျႄးၵၼ်။ မိူၼ်ၸိူင်ႉၵေႃႉၼႆႉထၢမ်ဝႃႈ ဢသၢၵ်ႈၶႃႈလႆႈၵႃႈၼႆႉ ၶႃႈၵိူတ်ႇဝၼ်းၼႆႉၼႆ ၵူၺ်းၼႃႇ ဢၼ်သျႄးၼႆႉ ဢမ်ႇပႃးလူင်ၼႃႇ သျႄးၵွၼ်ႇၼႃႇ သျႄးဢဝ်ဝႆႉထၢမ်။ ၶႃႈယွၼ်းထၢမ်ၶႃႈၼႃႇ ထၢမ်သင်ၶႃႈ။ ပီႈၼွင်ႉ ဢၼ်ၼႆႉၵေႃႈ ၵႄႈၼႆႉ ပဵၼ်မၢၼ်ႈ သမ်ႉမေႃၵႂၢမ်းတႆးၼႆႉ ၸိုဝ်ႈ ပၼ်ႇၺၢတ်ႈမျၢၼ်ႇမႃႇၼႆႉႁႃႉ မၼ်းတႅမ်ႈမႃးလိၵ်ႈတႆးၵွၼ်ႇၼၼ်ႉလႄႈ ၶွပ်ႈၶုၼ်း ၶွပ်ႈၶုၼ်း တီႈပဵၼ်မၢၼ်ႈၼႃႇ မေႃလိၵ်ႈတႆး ႁဝ်းၵေႃႈမေႃလိၵ်ႈမၢၼ်ႈလႄႈ ႁဝ်းၵေႃႈသွၼ်လိၵ်ႈမၢၼ်ႈမႃးၵေႃႈယဝ်ႉၼႃႇ။ ၼႆႉ ဢၼ်ၼႆႉၵေႃႈ ပဵၼ်ပီႈၼွင်ႉတဢၢင်းလူး လၢတ်ႈတႅမ်ႈလိၵ်ႈတႆးမႃးၼႆႉ ၵႄႈၸႃႉၼႆႉ တူၺ်းလူး။ ဢူဝ်း ၸူမ်းၸႂ် သႃႇထု ၶွပ်ႈၶုၼ်း ၶွပ်ႈၶုၼ်း ၸူမ်းၼႃႇၼႆႉ တဢၢင်းတႅမ်ႈလိၵ်ႈတႆး။ ဢသၢၵ်ႈ 22 ပီ ၵိူတ်ႇဝၼ်းဢင်းၵႃးၶႃႈ ၼႆၼေႃႈ။ ၼမ်ႇပၢတ်ႈၽူင်းတႄႉ ဢမ်ႇပႆႇလီၼႃႇ ပီႈဢၢႆႈ ပီႈဢၢႆႈႁိုဝ် ပီႈၼၢင်းႁိုဝ် လႆႈၶႃႈ ဢမ်ႇႁူႉၼႃႇ။ ၼမ်ႇပၢတ်ႈၽူင်းတႄႉ ဢမ်ႇလီ 09317 လႄႈၵေႃႈ 13 ၼႃႇ ပိူၼ်ႈၸႂ်ႉၶႃႈ ၸိူင်ႉၼႆ ၵႂႃႇႁႃမႂ်ႇၼႃႇ လႅၵ်ႈမႂ်ႇ မၼ်းမီးလၢပ်ႈ မၼ်းမီးငိုၼ်း တူဝ်ၸိူင်ႉၼႆၼႆႉ 13 13 ၼႆႉ ပိူၼ်ႈၸႂ်ႉ 13 ၵေႃႈယဝ်ႉ 31 ၵေႃႈယဝ်ႉ ပိူၼ်ႈၸႂ်ႉၶႃႈ မၼ်းမီးငိုၼ်း မၼ်းမီးလၢပ်ႈၶႃႈ။ ဢသၢၵ်ႈ 22 ၵိူတ်ႇဝၼ်းဢင်းၵၢၼ်း 818 8 2 16 16 လႄႈၵေႃႈ မီး 4 မီး 5 မီး 6 ၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း လီၶႃႈ။ ဢသၢၵ်ႈ 22 ၵိူတ်ႇဝၼ်းဢင်းၵၢၼ်းၼႆႉ လီၶႃႈ။ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈၼႃႇ။ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ လုၵ်ႈဝၼ်းဢႃးတိတ်ႉ ဢသၢၵ်ႈ 44 ၼႆၶႃႈၼေႃႈ။ 44 ၼႆႉ ၸဵတ်းငၢႆႈလီသေ ၵိုတ်းသီႇ ၼိုင်ႈ သွင် သၢမ် သီႇ ဢသၢၵ်ႈ 44 ၵိူတ်ႇဝၼ်းဢႃးတိတ်ႉ သျႄးယဝ်ႉၶႃႈ။ ဢၼ်ၼႆႉ ၶႅမ်ႉၶႃႈ။ ၸူဝ်ႈလီၶႃႈ ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ ဝႆႉၸႂ်ၵျေႃႇၵျေႃႇၶႃႈ ပီၼႆႉတႄႉ လီတင်းပီၶႃႈၼႃႇ။ ၸူဝ်ႈၵေႃႈလီ လၢပ်ႈၵေႃႈလီ လီတႄႉတႄႉၶႃႈ။ ၵႂႃႇၽၢႆႇတၢင်းၸၢၼ်းၶႃႈၼႃႇ တၢင်းၸၢၼ်းၼႆႉ ၼႃႈၵၢၼ်ၵေႃႈလီ လၢပ်ႈၵေႃႈလီၶႃႈ။ သျႄးယဝ်ႉၶႃႈ။ ပိူၼ်ႈႁဵတ်းၼႆၶႃႈ။ ၶွပ်ႈၸႂ်ယႂ်ႇၼမ်ၶႃႈ ၵျေးၸူးယႂ်ႇၶႃႈ။ เกิดวันอาทิตย์ อายุ 31 ၼႆႉၼႃႇ။ ၼမ်ႇပၢတ်ႈၽူင်းသမ်ႉ 0943717135။ ဢၼ်ၼႆႉ ၼမ်ႇပၢတ်ႈၽူင်းၼႆႉ ႁႃမႂ်ႇၼႃႇ ဢၼ်ၼႆႉမၼ်းလီ။ ယဝ်ႉၵေႃႈ ဢသၢၵ်ႈ 31 ၼႃႇ 31 วันอาทิตย์ 8 3 24 မီးၸဵတ်းၼေႃႈ မီးၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ၼႃႇ။ ပီၼႆႉ ၸူဝ်ႈဢမ်ႇလီၶႃႈ ပီၼႆႉ ၸူဝ်ႈဢမ်ႇလီ။ ၼင်ႇႁိုဝ်တေလီၵေႃႈ တဵၵ်းၶမ်းၽြႃး ဢသၢၵ်ႈၸေႇ ပွႆႇပႃ ဢသၢၵ်ႈၸေႇ ႁဵတ်းၶဝ်ႈယႃႇၵူႉ လူႇတၢၼ်းႁႂ်ႈၼႃႇ ႁဵတ်းသၢမ်မဵဝ်းလႄႈ ပေႃးဝႃႈ ၸူဝ်ႈဢမ်ႇလီၼႃႇ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 31 ၼႆႉၼႃႇ လူႇတၢၼ်းမိူၼ်လုင်းၸႃႇဝႃႈၼႆႉ လီ။ သျႄးယဝ်ႉၶႃႈ သျႄးယဝ်ႉၶႃႈ။ ဢႃႇယု 26 ၵိူတ်ႇဝၼ်းၽတ်းၼႆၶႃႈၼေႃႈ။ ဢႃႇယု 26 ၵိူတ်ႇဝၼ်းၽတ်း 8 3 24 4 5 6 မီးသွင်။ လီ ပီၼႆႉၼႆႉ ၵူၼ်းဝၼ်းၽတ်း ဢသၢၵ်ႈ 26 ပီၼႆႉၼႆႉ ပွႆႇပႃ ဢသၢၵ်ႈၸေႇ တဵၵ်းၶမ်းၽြႃး ဢသၢၵ်ႈၸေႇ ယဝ်ႉၵေႃႈ ႁဵတ်းၶဝ်ႈယႃႇၵူႉလူႇႁႂ်ႈၼႃႇ ၸႂ်လႆႈယူႇလီၵိၼ်ဝၢၼ် တူဝ်ၵျေႃႇၸႂ်ၵျေႃႇ မီးၸူၵ်ႈမီးလၢပ်ႈ မီးငိုၼ်းမီးၶမ်း မီးတၢင်းႁၵ်ႉတီႈလီၼေႃႈ။ ႁဵတ်းသၢမ်မဵဝ်းၼႃႇ။ သျႄးလႅဝ်ႉ ဢသၢၵ်ႈ 19 ၵိူတ်ႇဝၼ်းသုၵ်းၼႆၶႃႈၼေႃႈ။ ဝၼ်းသုၵ်းၼႆႉ မီးသၢမ်ၼေႃႈ မီးသၢမ် ၼိုင်ႈ သွင် သၢမ်။ ပီၼႆႉ လႆႈၸူဝ်ႈလီထူၼ်ႈၼေႃႈ။ ၸူဝ်ႈၵေႃႈလီ လၢပ်ႈၵေႃႈလီ တၢင်းႁၵ်ႉၵေႃႈလီၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 19 ၵူၼ်းဝၼ်းသုၵ်းၼႃႇ ၸူဝ်ႈၵေႃႈလီ လၢပ်ႈၵေႃႈလီ တၢင်းႁၵ်ႉၵေႃႈလီၶႃႈ။ လႆႈၵေႃႉႁၵ်ႉဢႃႉၼႃႇ။ ၵေႃႉႁၵ်ႉ ၵေႃႉႁၵ်ႉ သျႄးယဝ်ႉၶႃႈ သၼ်လွႆလူင် ယိၼ်းၸူမ်းၶႃႈ။ သျႄးယဝ်ႉၶႃႈ လူင်ၶမ်းႁွမ်ၼႆႉၼေႃႈ ယိၼ်းၸူမ်းၶႃႈ။ သျႄးယဝ်ႉၶႃႈ ၵတ်ႉၵႃႇလႃႇၼႃႇ သျႄးယဝ်ႉၶႃႈ ၶွပ်ႈၶုၼ်းၶႃႈ ၶွပ်ႈၸႂ်ၶႃႈ ယိၼ်းၸူမ်းၶႃႈ။ လူဝ်ႇႁဵတ်းၼႆၵႃႈ လူဝ်ႇသျႄးတိၵ်းတိၵ်းၼႃႇ သျႄးတိၵ်းတိၵ်း ႁႂ်ႈမီးၽွၼ်းလီ။ သၼ်လွႆလူင် 0859256241 ဢၼ်ၼႆႉလီၶႃႈ ဢၼ်ၼႆႉလီတႄႉတႄႉၶႃႈ လီတႄႉတႄႉၶႃႈ လီတႄႉတႄႉၶႃႈ။ တႅမ်ႈၸွမ်းၵၼ်ၶႃႈၼႃႇ ပေႃႈမႄႈပီႈၼွင်ႉႁဝ်း တီႈဢၼ်ၶႂ်ႈထၢမ်လုင်းသြႃႇဢၼ်ၼၼ်ႉ တႅမ်ႈၸွမ်းၵၼ် သၢမ်ၶေႃႈ သၢမ်ၶေႃႈၼႃႇ။ သျႄးယဝ်ႉၶႃႈ ဢသၢၵ်ႈၵႃႈၼႆႉၼိုင်ႈ ၵိူတ်ႇဝၼ်းၼႆႉ ႁဵတ်းၼႆၼႃႇ။ မႂ်ႇသုင်ၶႃႈ ဢဝ် ဢသၢၵ်ႈၵႃႈၶႃႈ။ ဢၼ်ၼႆႉ ဢမ်ႇလီၵူၺ်းလုၵ်ႈဢိူၺ်း၊ 37 ၼႆႉ ဢမ်ႇလီလႃးလႃး ပႅတ်ႈႁဵတ်းလႃႈ ႁႃသိုဝ်ႉမႂ်ႇၼႃႇ။ ၸႂ်ႈၼၼ်ႉၼႃႇ ၼၼ်ႉၸႂ်ႈလႄႈၼႃႇ ၸႂ်ႈၼၼ်ႉၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ၶႃႈ မႂ်ႇသုင်ၶႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ယုၵ်ႉမွၵ်ႇယိုင်ႈပၼ်ၼႃႈၵမ်းၼႆႉတႄႉၼႃႇ လႆႈၶူဝ်မွၵ်ႇဢဝ်ႁႄႉၵမ်းၼႆႉတႄႉ။ ၸူမ်းၶႃႈ ၸူမ်းၶႃႈ ၸူမ်း လႄႈ လုင်းသြႃႇပေႃးယုမ်ႉမႃးၼႄႈၼႄႈ လႆႈၶူဝ်မွၵ်ႇဢဝ်ႁႄႉ။ သဝၢတ်ႇတီႇၶႃႈ ယိၼ်းၸူမ်းၶႃႈ။ ဝႃႈႁိုဝ်ၼႆ သျႄးလႅဝ်ႉၶႃႈ။ เกิด วันอาทิตย์ ၼႆႉၼေႃႈ เกิด วันอาทิตย์ သၢၵ်ႈ 24 8 3 24 ဢသၢၵ်ႈမူတ်းယဝ်ႉၶႃႈ။ 8 1 8 8 2 16 8 3 24 ဢသၢၵ်ႈမူတ်း။ ဢသၢၵ်ႈ ၵိုတ်းတူင်ႇၺႃႉၵႄႈ ၵိုတ်းသုၼ်ၵႄႈ။ ပေႃးၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ ဢသၢၵ်ႈသုင်းၼႆဝႃႈ ဢသၢၵ်ႈသုင်း ၵွပ်ႈပိူဝ်ႈဝႃႈ ၵိၼ်မူတ်းဢႃႈ 8 1 8၊ 8 2 16၊ 8 3 24 ဢသၢၵ်ႈသုင်း။ ပေႃးဢသၢၵ်ႈသုင်းၼႆၼႃႇ သူၸဝ်ႈယႃႇပေလိုမ်းလႃးလႃး တၢင်ႇသွမ်းတေႃႇဢသၢၵ်ႈၸေႈၼႃႇ တၢင်ႇႁင်းၵူၺ်း။ ၵႂႃႇသိုဝ်ႉၶဝ်ႈၼဵဝ်မႃး 20 ဝၢတ်ႇ မႃးပၼ်ႈႁဵတ်းၵွၼ်ႈ ႁဵတ်းၵွၼ်ႈ ႁဵတ်းၵွၼ်ႈ 26 ၵွၼ်ႈၼႃႇ လိူဝ်သွင်ၵွၼ်ႈၼႃႇ လိူဝ်သွင်ၵွၼ်ႈ။ ဢသၢၵ်ႈ 24 ၼႆႉ လိူဝ် ဢသၢၵ်ႈ 25 ၼႆႉ လိူဝ်ၵွၼ်ႈၵူၺ်း လူဝ်ႇသႂ်ႇ 26 ၵွၼ်ႈ။ ႁႅင်းလႆႈသႂ်ႇ 26 ၼႆၼႆႉ သြႃႇႁဝ်းသွၼ်ဝႃႈ မိူဝ်ႈႁဝ်းယူႇၼႂ်းတွင်ႉမႄႈႁဝ်းၼၼ်ႉ ႁဝ်းမီး 9 လိူၼ်ၼႃႇ ဢသၢၵ်ႈယူႇၼႂ်းတွင်ႉမႄႈၼႆႉ 9 လိူၼ် 10 လိူၼ် ႁဝ်းတဵၼ်ႈလုၵ်ႉတဵၼ်ႈလၵ်း တဵၼ်ႈလုၵ်ႉတဵၼ်ႈလၵ်း မီးဢႃႇယုဢႃႈ မိူဝ်ႈၼၼ်ႉ တႄႇပေႃႈမႄႈႁဝ်းဢမ်ႇပႆႇၼပ်ႉဝႃႈ ႁဝ်းဢမ်ႇပႆႇၵိူတ်ႇ ဢမ်ႇၼပ်ႉ ဢသၢၵ်ႈႁဝ်းမီးတင်ႈတႄႇမိူဝ်ႈၼၼ်ႉၼႃႇ။ ၸင်ႇဝႃႈႁဝ်းၼပ်ႉဢသၢၵ်ႈ ပေႃးဢသၢၵ်ႈ 24 ၼႆႉ လူဝ်ႇ 26 ၼႃႇ ၶဝ်ႈၼဵဝ် 26 ၵွၼ်ႈ မၢၵ်ႇၸွၵ်းၼႆႉၵေႃႈ ပွၵ်ႇႁႂ်ႈဢဝ်ႁဵတ်းပဵၼ်ၵိပ်ႇ ပဵၼ်ၵိပ်ႇၼႆႉ 26 ၵိပ်ႇ မီးၶဝ်ႈၼဵဝ် 26 ၵွၼ်ႈ မၢၵ်ႇၸွၵ်း 26 ပွတ်း မၢၵ်ႇမႆႉသင်ၵေႃႈလႆႈ ပေႃးပဵၼ်မၢၵ်ႇမႆႉ ပဵၼ်လုၵ်ႈ ပဵၼ်လုၵ်ႈၵေႃႈ မိူၼ်ၼင်ႇဢငုၼ်ႇၸိူဝ်းၼၼ်ႉၼႃႇ ၵႂၢမ်းတႆးပိူၼ်ႈဝႃႈ ႁၢင်ႈဢငုၼ်ႇၼႃႇ မၢၵ်ႇသပိတ်ႈၼၼ်ႉၼႃႇ မၢၵ်ႇသပိတ်ႈ 26 လုၵ်ႈ ပေႃးပဵၼ်ၵူၺ်ႈၵေႃႈ မႃးပွၵ်ႇႁေၵေႃႈ မီးၵႅတ်ႇႁဵတ်းပွတ်း ႁဵတ်းပွတ်းၼႆႉ 26 ပွတ်း မီးၶဝ်ႈႁေ မၢၵ်ႇမႆႉႁေ ၼမ်ႉႁေ မီးသၢမ်မဵဝ်းၵူၺ်း။ ၼမ်ႉၼႆႉၵေႃႈ ဢဝ်ၵႅဝ်ႈၼိုင်ႈဢၼ် ဢဝ်ၸေႃႉတၵ်း ၼိုင်ႈၸေႃႉ သွင်ၸေႃႉ သၢမ်ၸေႃႉ သီႇၸေႃႉ ႁႃႈၸေႃႉ ႁူၵ်းၸေႃႉ ႁႂ်ႈလႆႈ 26 ၸေႃႉမိူၼ်ၵၼ်ၼႃႇ။ မီးၼမ်ႉ မီးၶဝ်ႈ မီးမၢၵ်ႇမႆႉၼႃႇ သၢမ်မဵဝ်း။ ပေႃးသူၸဝ်ႈႁဵတ်းၸေးသၢမ်မဵဝ်းၵေႃႈ ၵၢင်ၼႂ်ၸဝ်ႉၸဝ်ႉၼႃႇ တၼ်းဝၼ်းလႂ်ၵေႃႈယဝ်ႉ လူႇၸဝ်ႉၸဝ်ႉ ၵၢင်ၼႂ်ၸဝ်ႉၸဝ်ႉ လူႇႁေ သူးတွင်းႁေ ၶႃႈယွၼ်းသူးႁႂ်ႈလႆႈယူႇလီၵိၼ်ဝၢၼ်ၶႃႈၼႃႇ။ ၵႂၢမ်းတၢင်ႇသွမ်းတေႃႇၼႆႉ ပေႃးသြႃႇသွၼ်သူၼႃႇ ဝႃႈၸိူင်ႉၼႆ ၼုင်ႈသြႃႇဝႃႈၸိူင်ႉၼၼ်ၼႆႉ။ သႃႇထုၸဝ်ႈ သႃႇထု သႃႇထု။ ပုတ်ႉထံ ပူႇၸေႇမိ၊ ထမ်ႇမံ ပူႇၸေႇမိ၊ သင်ႇၶံ ပူႇၸေႇမိ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၶႃႈတၢင်ႇသွမ်းတေႃႇ ၽြႃးပဵၼ်ၸဝ်ႈမျၢတ်ႈ၊ တၢင်ႇသွမ်းတေႃႇတြႃးတေႃႇၸဝ်ႈ၊ တၢင်ႇသွမ်းတေႃႇသင်ႇၶႃႇတေႃႇၸဝ်ႈ၊ တၢင်ႇသွမ်းတေႃႇသြႃႇသမႃးၸဝ်ႈၵျေးၸူး၊ တၢင်ႇသွမ်းတေႃႇၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး ၶူးဝႃးၸၢၼ်း၊ တၢင်ႇသွမ်းတေႃႇၸဝ်ႈဢုပၵုတ်ႈ ၸဝ်ႈသီႇဝလီး ၸဝ်ႈသင်ႇၵေႇၸေးၶႃႈ။ ႁပ်ႉဢဝ်တႃႇၼသွမ်းတေႃႇၶႃႈသေၵမ်း။ ပၸ်ႉၸေၵပုတ်ႉထ ရႁၼ်းတႃႇၸဝ်ႈၵူႈၸဝ်ႈၵူႈပႃးၶႃႈ လူႇတၢၼ်းသွမ်းတေႃႇၶႃႈ။ ႁပ်ႉဢဝ်တၢင်းလီၶႃႈသေၵမ်းၶႃႈ။ ၶႃႈယွၼ်းသူးႁႂ်ႈလႆႈယူႇလီၵိၼ်ဝၢၼ်ၶႃႈ။ သႃႇထု သႃႇထုၼႆႉ။ ယဝ်ႉၵေႃႈ ၽႄႈမဵတ်ႉတႃႇ ဢၼ်ၵမ်းဝူၺ်ႇမဵတ်ႉတႃႇ ၸဝ်ႈဝုၼ်းၸုမ်ႉၼၼ်ႉ ၵူႈသူမီးတီႈၼႆႈ မီးယႂ်ႇမီးၼမ်ၼႃႇ ၼုင်ႈသႃႇဝႃႈၼၼ်ၵူၺ်းၼႃႇ ငၢႆႈငၢႆႈၼႃႇ ၽိုၵ်းဝႃႈၸိူင်ႉၼႆၼႃႇ ငၢႆႈငၢႆႈ ၽႄႈမဵတ်ႉတႃႇ ၸဝ်ႈဝုၼ်းၸုမ်ႉႁေ ဢၼ်ဝႃႈ ၵူႈသူမီးတီႈၼႆႈ မီးယႂ်ႇမီးၼမ် ဢၼ်ဝႃႈၼၼ်ႉ ယၢတ်ႇၼမ်ႉႁေ ႁဵတ်းၼၼ်ၼႃႇ တၢင်ႇသွမ်းတေႃႇႁင်းၵူၺ်း ဝႃႈႁင်းၵူၺ်းၼႃႇ ၼႃႇ။ ၵႂၢမ်းပိူၼ်ႈမီး ဢၼ်ၶႅမ်ႉၶႅမ်ႉ ဢၼ်ယၢဝ်းယၢဝ်းၼႆႉ တႄႉလုင်းသြႃႇဝႃႈၸိူင်ႉၼႆၵူၺ်း လုင်းသြႃႇတႄႉၼႃႇ ဝႃႈႁိုဝ်ၵေႃႈ မၼ်းၽိတ်းဢႃႉၼႃႇ။ ႁဝ်းမၢင်ပွၵ်ႈ ႁဝ်းလူဝ်ႇၼႅတ်ႈၼႃႇ ႁဝ်းလူဝ်ႇၼႅတ်ႈ လူဝ်ႇၵႂႃႇႁဵတ်းၵၢၼ်ၼၼ်ႉၼႃႇ ႁဝ်းၵေႃႈလုၵ်ႉၸဝ်ႉၸဝ်ႉ လုၵ်ႉတၢင်ႇသွမ်းတေႃႇဝႃႈၼႆၵေႃႈ သႃႇထု သႃႇထု သူးတွင်းႁႂ်ႈယၢတ်ႇၼမ်ႉႁႂ်ႈ ပေႃးၶႂ်ႈဝႃႈၶႅမ်ႉၶႅမ်ႉ ဢၼ်ၵႂၢမ်းပိူၼ်ႈၵေႃႈမီး ၵႂၢမ်းပႃႇလိၵေႃႈမီး ၵႂၢမ်းတႆးၵေႃႈမီးၼႃႇ ၵႂၢမ်းတၢင်ႇသွမ်းတေႃႇသၢၵ်ႈၸေႈၼႃႇ။ ၵေႃႉလႂ်သျႄးၶႃႈ ၵေႃႉလႂ်သျႄးယဝ်ႉၶႃႈ လွမ်တူၺ်းပီႈၼွင်ႉသျႄးဢွၼ်တၢင်းၼႃႇ။ သျႄးယဝ်ႉၶႃႈ ၵူၺ်းၵႃႈ လိၵ်ႈဢၢၼ်ႇဢွၵ်ႇၶႃႈ ပဵၼ်လိၵ်ႈတႆး လိၵ်ႈတႆးဢၼ်တူဝ်ၸပ်းၵၼ် ဝၼ်းၸိူင်ႉၼၼ်ၼႃႇ ၸပ်းၵၼ်ၵူႈတူဝ်ၶႃႈၼေႃႈ။ ႁဝ်းၶႃႈမီးၽွၼ်းၶႃႈ မဵဝ်းၼႆႉတႄႉ။ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ ၶွပ်ႈၶုၼ်းၶပ်ႉ ၼႆၶႃႈဝႃႈ။ ဢေႃႈ ယိၼ်းၸူမ်းၶႃႈ။ ၵမ်းၼႆႉ လုင်းၶမ်းၼႆၼေႃႈ ၸိုဝ်ႈဝႃႈၼၼ် ၼွၼ်း ၵၼ်တေႃႇၶႃႈ ပေႃးဢၢၼ်ႇၽိတ်းၵေႃႈၼႃႇ ဢၢၼ်ႇလုင်းၶမ်းတႄႉ ဢၢၼ်ႇလႆႈၶႃႈ။ ၵမ်း 062-061-2597 ဢမ်ႇပႆႇလီၶႃႈ ႁႃမႂ်ႇၼႃႇ။ ဢၼ်တီႈလုင်းသြႃႇဝႃႈဢမ်ႇလီၼႆႉ 06 ၵေႃႈဢမ်ႇလီ 02 ၵေႃႈဢမ်ႇလီ 12 ၵေႃႈဢမ်ႇလီၶႃႈ။ ဢၼ်သုၼ်ငဝ်ႈၼႆႉ ပိူၼ်ႈဢမ်ႇသွၼ်ႇ ဢၼ်ၼၼ်ႉတႄႉ ပိူၼ်ႈဝႃႈႁင်းၶႃႈ 06 08 ပိူၼ်ႈဝႃႈႁင်းၵၼ်ၼႆတႄႉ မၼ်းတိုၼ်းမီးၵူႈၵေႃႉ ပိူၼ်ႈဝႃႈႁင်းၶႃႈ။ ဢၼ်ၶႃႈဝႃႈၼႆႉ 06 ဢၼ်ၼႂ်းၵၢင်ၼၼ်ႉၶႃႈ တင်ႈတႄႇ 7 တူဝ်ၵႂႃႇတၢင်းၼႃႈၼၼ်ႉ ယႃႇႁႂ်ႈမီးသုၼ်ထႅင်ႈဢႃႉၼႃႇ။ သုၼ်ၼႆႉ ႁႂ်ႈမီးတူဝ်လဵဝ်ၵူၺ်း၊ သုၼ်ႁႂ်ႈမီးငဝ်ႈၵူၺ်း။ ပေႃးတင်ႈတႄႇၼၼ်ႉၵေႃႈ ယႃႇႁႂ်ႈမီးသုၼ်ထႅင်ႈဢႃႉၼႃႇ။ ပေႃးမီးသုၼ်ၼႆတႄႉ လူဝ်ႇပႅတ်ႈတိၵ်းတိၵ်းၵူၺ်းၼႃႇ။ ဝၼ်းၸၼ် ဢသၢၵ်ႈ 27 ၼႆႉၼေႃႈ၊ ဝၼ်းၸၼ် ဢသၢၵ်ႈ 27 ၼႆႉ 8 3 24 ၵိုတ်း 3 1 2 3။ ၵူၼ်းဝၼ်းၸၼ် ဢသၢၵ်ႈ 27 ၼႆႉ ပီၼႆႉ လႆႈၵျူဝ်ႇၵေႃႈလီ လၢပ်ႈၵေႃႈလီ မဵတ်ႉတႃႇၵေႃႈလီ တၢင်းႁၵ်ႉၵေႃႈလီ ၵႂႃႇတၢင်းလႂ်ၵေႃႈ လွတ်ႈၽေးၶႃႈ၊ ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး။ ပီၼႆႉၼႃႇ ပေႃးမေႃႁဵတ်းမေႃႁႃ ပေႃးႁႃငိုၼ်းၵႆႉ တေလႆႈသိုဝ်ႉၵႃး လူတ်ႉယူၼ်ႉၼၼ်ႉၼႃႇ ၵႃးလူင်ၼႃႇ။ ပီၼႆႉၼႆႉ တေလႆႈသိုဝ်ႉၵႃးၼႃႇ၊ မၼ်းႁွင်ႉၵႃး ၵႂၢမ်းတႆးဝႃႈ လူတ်ႉယူၼ်ႉၼၼ်ႉၼႃႇ၊ တေလႆႈသိုဝ်ႉလူတ်ႉလူင်ဢႃႉ ၵႃးလူင်ဢႃႉ ပီၼႆႉ။ တၢင်းႁၵ်ႉၵေႃႈလီ ၵၢၼ်ငိုၼ်းၵေႃႈလီ ၵၢၼ်ငၢၼ်းၵေႃႈလီ ၵႂႃႇတၢင်းလႂ်ၵေႃႈ ဢမ်ႇမီးၽေးၶႃႈၼႃႇ။ ဝႆႉၸႂ်ၵျေႃႇၵျေႃႇ လူဝ်ႇၶတ်းၸႂ်ႁဵတ်းၵၢၼ်ႁဵတ်းငၢၼ်းၼေႃႈ။ ပေႃးၵျူဝ်ႇႁဝ်းလီၼႆ လူဝ်ႇၵႆႉၶႃႈ လူဝ်ႇၵႆႉၵႆႉ လူဝ်ႇၵႆႉႁဵတ်းၵၢၼ်။ ပေႃးၵျူဝ်ႇႁဝ်းဢမ်ႇလီၼႆ ယႃႇပေၵႆႉ၊ ထိုင်ၵႆႉၵႆႉၵေႃႈယဝ်ႉ ႁိူဝ်ႉၵႄႈၼႃႇ။ ပေႃးၵျူဝ်ႇလီၼႆ လူဝ်ႇၵႆႉ ၵႆႉလိူဝ်သၢမ်ပုၼ်ႈၼႃႇ ၼႃႇ။ ၵႂၢမ်းတႆးၼႆႉ ပိူၼ်ႈဝႃႈ ပေႃးၽူၼ်တူၵ်း ဢဝ်ပုင်းတုင်းၼမ်ႉဝႆႉလႄႈၼႃႇ၊ ပေႃးၽူၼ်ႁိူတ်ႇ ႁဝ်းတေလႆႈၵိၼ်ၼမ်ႉမိူဝ်း တေလႆႈၸႂ်ႉၼမ်ႉမိူဝ်းၼႃႇ။ ၵမ်းၼႆႉ ပိူၼ်ႈၶႂ်ႈဝႃႈတႄႉ ၵူၼ်းၼႆႉ ပေႃးၵျူဝ်ႇလီၼႆ လူဝ်ႇႁဵတ်းၵၢၼ်ၼမ်ၼမ်ဢိူဝ်ႈ၊ ၼွၼ်းဢိတ်းၵႄႈ ၼွၼ်းဢိတ်းၵႄႈ ၼွၼ်းလိုၵ်ႉလိုၵ်ႉ လုၵ်ႉၸဝ်ႉၸဝ်ႉ ၼွၼ်းလိုၵ်ႉလိုၵ်ႉ လုၵ်ႉၸဝ်ႉၸဝ်ႉ ႁဵတ်းၵၢၼ်ၼမ်ၼမ် မဵဝ်းလႂ်လႆႈငိုၼ်း ႁဵတ်းတိၵ်းတိၵ်းၼႃႇ။ ပေႃးၵူၼ်းၵျူဝ်ႇလီၼႆႉ ၵွပ်ႈပိူဝ်ႈဝႃႈ ၵႂၢမ်းတႆးပိူၼ်ႈႁွင်ႉဝႃႈ ၸတႃႇၶိုၼ်ႈ ၵျူဝ်ႇၶိုၼ်ႈ မၢၵ်ႇဢိုၼ်ႈလႅၵ်ႈၶမ်းၶူင်းၼၼ်ႉၼႃႇ၊ မၢၵ်ႇဢိုၼ်ႈၵေႃႈလႅၵ်ႈၶမ်းၶူင်းၼၼ်ႉၼႃႇ။ ပေႃးၸတႃႇလူင်း ၶမ်းၶူင်းလႅၵ်ႈမၢၵ်ႇဢိုၼ်ႈၼႃႇ၊ ပေႃးၸတႃႇလူင်းၼႆ ဢဝ်ၶမ်းၶူင်းၵႂႃႇလႅၵ်ႈလႆႈမၢၵ်ႇဢိုၼ်ႈမႃး။ မိူၼ်ႁင်ဢႃႈ မၢင်ပွၵ်ႈႁဝ်း ပႃးငိုၼ်းၵႂႃႇသိုဝ်ႉ ႁိူဝ်ႉ ဢမ်ႇတၼ်းသိုဝ်ႉၵေႃႈသိုဝ်ႉ သိုဝ်ႉမႃး ၸႂ်ႉႁင်ၵေႃႈဢမ်ႇလႆႈႁေမဵဝ်းဢႃႈ မီးၽွၼ်းလီႁႃႉ သိုဝ်ႉမႃး မၢင်ပွၵ်ႈသိုဝ်ႉမႃးပႅတ်ႈၼႆႉၼႃႇ ဢဝ်ငိုၼ်းၵႂႃႇသိုဝ်ႉပႅတ်ႈလၢႆလၢႆဢႃႈ သိုဝ်ႉမႃး မီးၽွၼ်းလီၼႃႇ ပေႃးၵူၼ်းၵျူဝ်ႇတူၵ်းၼႆႉၼႃႇ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ၸတႃႇလူင်းၶမ်းၶူင်း ၸတႃႇၶိုၼ်ႈ မၢၵ်ႇဢိုၼ်ႈလႅၵ်ႈၶမ်းၶူင်း၊ ၸတႃႇလူင်း ၶမ်းၶူင်းလႅၵ်ႈမၢၵ်ႇဢိုၼ်ႈ။ ပေႃးၵူၼ်းၵျူဝ်ႇတူၵ်းၼႆႉ ပၼ်ငိုၼ်းၵႂႃႇပွႆးၵေႃႈ ၵႂႃႇသိုဝ်ႉမၢၵ်ႇႁူဝ်မၢၵ်ႇႁၢင်မႃး သိုဝ်ႉမၢၵ်ႇတုပ်ႉမၢၵ်ႇတပ်းမႃးၼႃႇ ၼၼ်ႉၼႃႇ ၸဵၼ်ႇၸႃႇတူၺ်းလီလီ။ ပေႃးၵျူဝ်ႇႁဝ်းလီၼႆႉ ႁဝ်းလူဝ်ႇၵႆႉဢိူဝ်ႈၼႃႇ ႁဵတ်းသင်ၵေႃႈလႆႈငိုၼ်း ႁဵတ်းသင်ၵေႃႈဢွင်ႇၼႃႇ လူဝ်ႇၵႆႉၵႆႉဢႃႈ လူဝ်ႇၶတ်းၸႂ်သႂ်ႇႁႅင်းတႄႉတႄႉဝႃႈၼႃႇ။ ၵူၼ်းဝၼ်းၸၼ် ဢသၢၵ်ႈ 27 ၼႃႇ ယိၼ်းလီတူၺ်းၼႃႇ ယိၼ်းလီၸွမ်းၶႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈၼႃႇ။ လုၵ်ႈဝၼ်းၸၼ် ဢႃႇယု 48 မၢႆၽူၼ်း 0815576345 ဢမ်ႇလီၶႃႈ။ ဢၼ်ၼႆႉဢဝ်ပႅတ်ႈႁႂ်ႈလႃႈ 76 ၼႆႉ ယႃႇပေၸႂ်ႉ 76 ၵေႃႈဢမ်ႇလီၸႂ်ႉ 81 ၵေႃႈဢမ်ႇလီၸႂ်ႉၶႃႈ။ မၼ်းတုၵ်ႉၶၶႃႈ ပေႃးၸႂ်ႉၸိူင်ႉၼႆတႄႉ တုၵ်ႉၶမၼ်းပူၼ်ႉႁႂ်ႈပွၵ်ႈၼေႃႈ။ ၵူၼ်းဝၼ်းၸၼ် ဢသၢၵ်ႈ 48 သိတ်ႉငၢႆႈလီသႄႇသိတ်ႉ ၶႅဝ်ႈလီသႄႇသိတ်ႉ ပီၼႆႉၵျူဝ်ႇလၢပ်ႈမၼ်းလီ ပိူၼ်ႈႁွင်ႉဝႃႈ ဢသၢၵ်ႈမူတ်း ဢသၢၵ်ႈသုင်း ဢသၢၵ်ႈသဵင်ႈ လူႇသွမ်းတေႃႇသၢၵ်ႈၸေႈႁေၼႃႇ။ သွမ်းတေႃႇသၢၵ်ႈၸေႈ မၼ်းပေႃးသြႃႇဝႃႈမိူဝ်ႈၵႆႈၼၼ်ႉၼႃႇ မီးၶဝ်ႈႁေ ၵူၺ်ႈႁေ ၼမ်ႉႁေ လူႇၵၼ်လႄႈၸဝ်ႈၸဝ်ႈ လူႇႁင်းၵူၺ်း ႁဵတ်းႁင်းၵူၺ်း တေလႆႈလီၼႃႇ။ ဢသၢၵ်ႈ 48 ၼႆႉ လူႇ 50 ၵမ်းၼႃႇ လူႇ 50 လူႇလိူဝ်သွင်ၵမ်းဢႃႈ တေလႆႈၵျူဝ်ႇလီလၢပ်ႈလီဢႃႈၼႃႇ။ သျႄးယဝ်ႉၶႃႈ ပႃႈၼုၼႆႉဝႃႈ ၵမ်းၼႆႉမႃးထၢမ်ဢဝ်ဝႃႈ 0951983966 ၼႃႇ ၶႅမ်ႉၵႅၼ်ႇၼေႃႈ မၢႆၽူၼ်းၵေႃႈၶႅမ်ႉၵႅၼ်ႇ ၶႅမ်ႉတႄႉတႄႉ လီတႄႉတႄႉၶႃႈ။ သျႄးယဝ်ႉၶႃႈ 0634652225 ဢၼ်ၼႆႉၵေႃႈလီၶႃႈ လီတႄႉတႄႉၶႃႈ။ သျႄးယဝ်ႉၶႃႈ ၼႆႉၵေႃႈယိၼ်းၸူမ်းၶႃႈ သျႄးယဝ်ႉၶႃႈ။ ပိူဝ်းလုင်းသြႃႇၼႆႉ ၶၢႆၵႃႈႁိုဝ်ၶႃႈၼႆႉၼႃႇ ဢမ်ႇၵႃးၶႃႈ ဢမ်ႇၵႃးၶႃႈ။ ပေႃးၶႂ်ႈလႆႈၵေႃႈထၢမ်မႃးၼႃႇ။ ၼႆႉ ၵပ်းသိုပ်ႇပိူဝ်းလုင်းသြႃႇ ဢၼ်မီးတီႈၵေႃႉၶူဝ်လုင်းသြႃႇၼႆႉ 0887896916 ၼႃႇ 0887896916 ၼႃႇ ၵပ်းသိုပ်ႇမႃးၼႃႇ။ ပေႃးၶႂ်ႈလႆႈၵေႃႈထၢမ်တူၺ်း ဢမ်ႇၵႃးၶႃႈ ဢမ်ႇၶၢႆၵႃး။ ပိူဝ်းလီ ပိူဝ်းမူင်းၶူၼ်း ပိူဝ်းမီးငိုၼ်းမီးၶမ်း ယိၼ်းၸူမ်းၶႃႈ ၸၢႆးမိူင်း သျႄးယဝ်ႉၶႃႈ 061 9715366 ၼႃႇ လီၶႃႈ လီၶႃႈ ယိၼ်းၸူမ်းတႄႉတႄႉၶႃႈ။ ယဝ်ႉၵေႃႈ တႆးယၢၼ်မိူင်းၼႃႇ တႆးယၢၼ်မိူင်း လၢတ်ႈဢသၢၵ်ႈမႃးၼႃႇ ပေႃးၶႂ်ႈထၢမ်ၵေႃႈ ၵူတ်းသျႄး ၵူတ်းသျႄးၵေႃႈ လၢတ်ႈဢသၢၵ်ႈမႃး သျႄးယဝ်ႉၶႃႈ ယိၼ်းၸူမ်းၶႃႈ။ ဝၼ်းၽတ်း ဢသၢၵ်ႈ 26၊ 83 24 မီးသွင် ဢၼ်ၼႆႉၼႆႉ ၸူဝ်ႈပီၼႆႉၼႆႉ သုၵ်ႉသၵ်ႉဢႃႈ ယေႃးၵႃႇ ပိူၼ်ႈႁွင်ႉပၢႆးယူႇလီဢႃႈ ပၢႆးယူႇလီၵေႃႈ ဢမ်ႇၶႅမ်ႉၼႃႇ ၸူဝ်ႈၵေႃႈ ဢမ်ႇၶႅမ်ႉ ၵႂႃႇႁဵတ်းၶဝ်ႈယႃႇၵုလူႇႁေ တိုၵ်းၶမ်းၽြႃးႁေ ပွႆႇပႃယဵၼ်ႁေၼႆၼႃႇ ႁဵတ်းသၢမ်မဵဝ်းၼႃႇ သၼ်လွႆလူင် ဝၼ်းၽတ်း ဢသၢၵ်ႈ 26 ၼႆႉၼႃႇ။ ၵႃႈၼႆႉၵွၼ်ႇၼႃႇ ၸိူင်ႉၼႆ မႃးႁူဝ် ပေႃႈမႄႈပီႈၼွင်ႉၶဝ်ၶႃႈ မိူဝ်ႈၽုၵ်ႈႁူပ်ႉၵၼ်ထႅင်ႈၶႃႈ ၼႃႇ မိူဝ်ႈၽုၵ်ႈႁူပ်ႉၵၼ်ထႅင်ႈၶႃႈ။ ယွၼ်းသူး ၵူႈၵေႃႉၵူႈၵူၼ်းၶႃႈ ၶွပ်ႈၸႂ်ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင်ၶႃႈ ယွၼ်းႁႂ်ႈၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈၸူၵ်ႈလီလၢပ်ႈလီ မီးငိုၼ်းမီးၶမ်းၼမ်ၼမ် ၵူႈၵေႃႉၶႃႈ။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။